မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈတီႈၵူႈတၢင်းၼႆႉၼေႃႈ၊ ပီႈၼွင်ႉၶဝ် ၵူႈၸဝ်ႈၶိူဝ်းၶႃႈ။ ၸိုဝ်ႈၶႃႈႁွင်ႉဝႃႈ ၸၢႆးဢူးၼႆႉၼေႃႈ၊ ပဵၼ်ၸႃႇတိၵူၼ်းလႃႈသဵဝ်ႈၼႆႉၼေႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ ၼႃႈၵၢၼ်ဢၼ်ၶႃႈႁဵတ်းယူႇၼႆႉ မၼ်းပဵၼ်ၼႃႈၵၢၼ်ၸိူင်ႉႁိုဝ်ၼႆၼႃႇ သေလႄႈ ႁဵတ်းသင်လႆႈသႂ်ႇၶူဝ်းတႆးသေလႄႈ လႆႈၵႂႃႇၶဝ်ႈငၢၼ်းၶဝ်ႈပွႆး တီႈသႅၼ်ႇထရႄႇၾႅတ်ႉသတီႇဝႄႇ တီႈႁၢတ်ႇယႂ်ႇၼႆႉၼေႃႈ။ ယွၼ်ႉပိူဝ်ႈၶႂ်ႈႁူႉ ၶႂ်ႈႁၼ်သေလႄႈ ၶႂ်ႈမၢၵ်ႈမီးလီပဵၼ် ၶႂ်ႈလႆႈပၢႆးယူႇလီတဵမ်ထူၼ်ႈသေလႄႈ ၸင်ႇမႃးၶဝ်ႈႁူမ်ႈၸွမ်းၼႃႈၵၢၼ်ၼႆႉၼႆၼႃႇ။ ၵွၼ်ႇတေၶဝ်ႈမႃးႁဵတ်းၼႃႈၵၢၼ်ၼႆႉ ပေႃးဢမ်ႇမီးၵူၼ်းႁူႉၸၵ်းၼႆ မႃးဢူၺ်းသေလႄႈ မႃးႁွင်ႉႁဵတ်းၸွမ်းၼႆ တေဢမ်ႇလႆႈႁူႉၸၵ်းၶႃႈ။ ယွၼ်ႉပိူဝ်ႈၼၼ်သေလႄႈ ၶႃႈလႆႈမႃးႁူႉၸၵ်းၼႃႈၵၢၼ်ၼႆႉ ယွၼ်ႉပိူဝ်ႈၼွင်ႉၼိူၺ်းပဵၼ်ၵူၼ်းႁွင်ႉၶႃႈၶဝ်ႈၼႃႈၵၢၼ်ၼႆႉ။ ၶႃႈတေၶွပ်ႈၸႂ်ၼမ် တွၼ်ႈတႃႇပီႈၼွင်ႉတႆးႁဝ်း တီႈၵဵင်းမႆႇ ၼွင်ႉၼိူၺ်းၼႆႉၼေႃႈ၊ ၶွပ်ႈၸႂ်ယႂ်ႇၼမ် ထိုင်ၼွင်ႉၼိူၺ်းထႅင်ႈၵမ်းၼိုင်ႈၼႆႉၼေႃႈ။ ဢဝ်ၶႃႈ ထႅင်ႈၵေႃႉၼိုင်ႈၶႃႈ ထႅင်ႈပႃးၼိုင်ႈၼႆႉၼေႃႈ၊ ဢၼ်တီႈၶႃႈ ပဵၼ်တင်းမိူၼ်ပီႈဢၢႆႈၵေႃႈဝႃႈ ပဵၼ်တင်း ပဵၼ်ၶူးသွၼ်ၼႃႈၵၢၼ်ၼႆႉၵေႃႈဝႃႈၼႆႉၼေႃႈ၊ ၸိုဝ်ႈႁွင်ႉဝႃႈ ပီႈဢေႇၵၸႆး သူမ်ၵိၼ်ႇၼႆႉၼေႃႈ၊ ပဵၼ်ပီႈၼွင်ႉၵူၼ်းထႆးၶႃႈ။ ဢၼ်ၶႃႈႁဵတ်းၼႃႈၵၢၼ်ယူႇၵူႈမိူဝ်ႈၵူႈဝၼ်းၼႆႉ ယွၼ်ႉပိူဝ်ႈဝႃႈ ၶႃႈလႆႈလွၵ်းလၢႆး တွၼ်ႈတႃႇႁဵတ်းၼႃႈၵၢၼ် ယူႇတီႈပီႈဢေႇၵၸႆး သူမ်ၵိၼ်ႇ ပဵၼ်ၵူၼ်းသွၼ် ပၢႆးၸိူဝ်းၼႆႉပၼ်ၶႃႈၼႆႉၼေႃႈ။ ဢေႃႈၶႃႈ ထႅင်ႈၸဝ်ႈၼိုင်ႈၶႃႈ ပဵၼ်ၸဝ်ႈၶွင်ၵုင်ႇၼီႇၵမ်းလဵဝ်ၶႃႈ၊ ၸိုဝ်ႈႁွင်ႉဝႃႈ ၶုၼ်တီၼႆႉၼေႃႈ၊ ပဵၼ်ၸိုဝ်ႈထႆး ၸိုဝ်ႈႁွင်ႉဝႃႈ ၶုၼ်ဝိထၸႆး ၼမ်ႉသပ်းၸရိူၼ်းၼႆႉၼေႃႈ၊ ပဵၼ်ၸဝ်ႈၶွင်ၵုင်ႇၼီႇသေလႄႈ လႆႈႁႂ်ႈဢူဝ်းၵၢတ်ႇၼႆႉပၼ်ၶႃႈမႃးတႃႇသေႇ၊ ယွၼ်ႉပိူဝ်ႈဝႃႈ ၶႂ်ႈႁႂ်ႈပီႈၼွင်ႉၸဝ်ႈၶိူဝ်းတႆးႁဝ်း လႆႈမၢၵ်ႈမီးလီပဵၼ်သေလႄႈ လႆႈမႃးႁူမ်ႈၸွမ်းၼႃႈၵၢၼ်ၼႆႉၼႆႉၼေႃႈ။ ဢေႃႈၶႃႈ ၼႆႉၶႃႈ ဢၼ်တီႈၶႃႈလႆႈႁဵတ်းၼႃႈၵၢၼ်ၼႆႉၸွမ်းယဝ်ႉသေလႄႈ လႆႈၵႂႃႇပိုၼ်ၽႄႈၼႃႈၵၢၼ်ၼႆႉ တၢင်းလႃႈသဵဝ်ႈၼႆႉၼေႃႈ။ ပဵၼ်ၶူးထႅင်ႈၵေႃႉၼိုင်ႈၶႃႈ ဢၼ်ပဵၼ်ၶူးသွၼ်ၽႃႇသႃႇၸိၼ်းၼႆႉၼေႃႈ၊ ပဵၼ်ၶူးသွၼ်ၽႃႇသႃႇၶႄႇတၢင်းၵဵင်းမႆႇသေလႄႈ ပဵၼ်ပီႈၼွင်ႉၸဝ်ႈၶိူဝ်းတၢင်းလႃႈသဵဝ်ႈမိူၼ်ၵၼ်ၶႃႈ၊ ပီႈၼွင်ႉၶႄႇၸဝ်ႈၶိူဝ်းတၢင်းမိူင်းလႃႈသဵဝ်ႈ။ ယွၼ်ႉပိူဝ်ႈၼႃႈၵၢၼ်ၼႆႉသေလႄႈ လႆႈၵႂႃႇပိုၼ်ၽႄႈၼႃႈၵၢၼ်ၼႆႉ ထိုင်တၢင်းဝဵင်းလႃႈသဵဝ်ႈ တီႈမိူင်းတႆးႁဝ်းၼႆႉၼေႃႈ၊ လႆႈဢဝ်ၶူဝ်းၶွင်သေလႄႈ လႆႈဢဝ်ပၢႆးယူႇလီၼႆႉ လႆႈၵႂႃႇပိုၼ်ၽႄႈတၢင်းဝဵင်းလႃႈသဵဝ်ႈၶႃႈ။ မီးပီႈၼွင်ႉၸဝ်ႈၶႄႇ ၶဝ်ႈမႃးႁဵတ်းၼႃႈၵၢၼ်ၼႆႉ ပဵၼ်လၢႆပၢၵ်ႇၵေႃႉသေလႄႈ ဢၢၼ်ႇႁူဝ်ပွင်းငိုၼ်းမၼ်းၼႆႉ ပဵၼ်ငိုၼ်းမၢၼ်ႈၼႆႉ ပဵၼ်ႁူဝ်ပၢၵ်ႇမၼ်းၼႆႉၼေႃႈ၊ တွၼ်ႈတႃႇၶဝ်ႈမႃးႁဵတ်းၸိူဝ်းၼႃႈၵၢၼ်ၼႆႉၸွမ်းၵၼ်ၼႆႉၼေႃႈ၊ လွႆးငိုၼ်းၶဝ်ႈငိုၼ်းဢွၵ်ႇၼႆႉ ၵူႈမိူဝ်ႈၵူႈဝၼ်းၼႆႉၼေႃႈ၊ ဢၼ်ပူၼ်ႉမႃးၼၼ်ႉသေ ယွၼ်ႉပိူဝ်ႈၼႃႈၵၢၼ်ၼႆႉ မၼ်းလီႁဵတ်းၸိူင်ႉႁိုဝ်ၼႆ ၶႃႈတေသပ်းလႅင်းႁႂ်ႈပီႈၼွင်ႉၶဝ်ပွင်ႇၸႂ်ၶႃႈ။ ၼႆႉၶႃႈ ပီႈၼွင်ႉၸဝ်ႈၶိူဝ်းၶႄႇ တၢင်းမိူင်းလႃႈသဵဝ်ႈလႄႈ မီးပီႈၼွင်ႉတႆးလၢႆၵေႃႉၼႆႉၼေႃႈ လႆႈၶဝ်ႈမႃးႁူမ်ႈပွင်းၼႃႈၵၢၼ်ၼႆႉ လႆႈပိုၼ်ၽႄႈၼႃႈၵၢၼ်ၼႆႉ တီႈလႃႈသဵဝ်ႈသေလႄႈ လႆႈပိုၼ်ၽႄႈၵႂႃႇတၢင်းမိူင်းၶႄႇပႃးၼႆႉၼေႃႈ။ ဝၼ်းၼၼ်ႉၵေႃႈ မီးပီႈၼွင်ႉတၢင်းလႃႈသဵဝ်ႈ ၶဝ်ႈမႃးလဵပ်ႈႁဵၼ်းၼႃႈၵၢၼ်ၼႆႉပႃးသေလႄႈ လႆႈၶဝ်ႈမႃးၶဝ်ႈပွႆးတီႈၵုင်ႇၼီႇႁဝ်းပႃးၼႆႉၼေႃႈ။ သေလႄႈ မီးပီႈဢေႇၵၸႆး သူမ်ၵိၼ်ႇသေလႄႈ မီးတင်းၼွင်ႉၼိူၺ်း မီးတင်းၼွင်ႉဢွၼ်းၶဝ် တၢင်းၵဵင်းမႆႇ လႆႈလူင်းမႃးႁပ်ႉတွၼ်ႈပီႈၼွင်ႉၸဝ်ႈၶိူဝ်းၶႄႇ တၢင်းမိူင်းလႃႈသဵဝ်ႈသေလႄႈ လႆႈၶဝ်ႈမႃးၵိၼ်ၶဝ်ႈၵိၼ်မူႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ၼႆႉၶႃႈ ဢၼ်တီႈပဵၼ်ဝၼ်းပွႆး ဢၼ်ပူၼ်ႉမႃးၼၼ်ႉသေလႄႈ လႆႈႁွင်ႉပႃး ၽိတ်ႈပႃး ပီႈၼွင်ႉၸဝ်ႈၶိူဝ်းတႆးသေလႄႈ ပီႈၼွင်ႉၸဝ်ႈၶိူဝ်းၶႄႇ ပီႈၼွင်ႉၸဝ်ႈၶိူဝ်းတၢင်းမိူင်းမၢၼ်ႈ ၶဝ်ႈမႃးႁူမ်ႈပွင်းၼႃႈၵၢၼ်ၵၼ်သေလႄႈ လႆႈထၢႆႇႁုပ်ႈၵိုၵ်း ယုၵ်ႉသဵၼ်ႈမႅၼ်ႇတမီး ဢၼ်တီႈမီးၸိုဝ်ႈသဵင်လိုဝ်းလင် ၸိုဝ်ႈႁွင်ႉဝႃႈ ၽီႈၵူပ်ႉသူၼၼ်ႉ ၵပ်းၽီႈပလုၵ်ႉ ၸတုၽွၼ်း လႄႈၵေႃႈ ၽီႈပုမ်ႇပၼ်ႇတႃႇ ဝူင်ႇၽူႈလီ ၼႆႉၼေႃႈ။ ပေႃးပဵၼ်တၢင်းမိူင်းႁဝ်းၼႆႉၵေႃႈ ပဵၼ်ယုၵ်ႉသဵၼ်ႈမႅၼ်ႇတမီး ဢၼ်တီႈမီးၸိုဝ်ႈသဵင် ၼႆႉၼေႃႈ ၸိုဝ်ႈႁွင်ႉဝႃႈ ၶဵဝ်ယုမ်ႉပိုၼ်းမိူင်း ဢၼ်တီႈႁဝ်းႁူႉၸၵ်းၵၼ်ၼၼ်ႉ ပီႈၼွင်ႉၸဝ်ႈၶိူဝ်းတႆးႁဝ်း ႁူႉၸၵ်းၵၼ်လီတီႈသုတ်း ၼႆႉၼေႃႈ။ သေလႄႈ လႆႈထၢႆႇႁုပ်ႈၵိုၵ်းၵၼ် ပဵၼ်ဢၼ်မၢႆတွင်းထႅင်ႈဢၼ်ၼိုင်ႈ ၼႆႉၼေႃႈ။ မီးတင်းဢလၢမ်ႇမိူင်းမၢၼ်ႈ မီးတင်းဢလၢမ်ႇၸဝ်ႈၶိူဝ်းတႆး တွၼ်ႈတႃႇမႃးလႆႈထၢႆႇႁုပ်ႈၵိုၵ်းၵၼ် ၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ပီႈဢေႇၵၸႆး သူမ်ၵိၼ်ႇ တီႈလႆႈၵႂႃႇထၢႆႇထမ်း လွင်ႈၶၢဝ်ႇငၢဝ်း လွင်ႈၼႃႈၵၢၼ်ၼႆႉ ဝႃႈမၼ်းမီးၽွၼ်းလီၸိူင်ႉႁိုဝ်သေလႄႈ လႆႈဢွၵ်ႇသိုဝ်ႇ လႆႈဢွၵ်ႇၶၢဝ်ႇပၼ်ပီႈၼွင်ႉၶဝ် လႆႈႁၼ်ၵၼ် ၼႆႉၼေႃႈ။ ဢေႃႈၶႃႈ ၸိုဝ်ႈၵုင်ႇၼီႇႁဝ်း ၸိုဝ်ႈႁွင်ႉဝႃႈ ဢႅမ်ႇဝိတ်ႉ ယူႇၼီႇထႅၵ်ႉ ၼႆႉၼေႃႈ။ ၸဝ်ႈၶွင်မၼ်းပဵၼ်ၵူၼ်းထႆးၶႃႈ၊ ၸဝ်ႈၶွင်မၼ်းပဵၼ်ၵူၼ်းထႆး ၼႆႉၼေႃႈ။ ဢေႃႈၶႃႈ ၼႆႉၶႃႈ ၸဝ်ႈၶွင်ၵုင်ႇၼီႇ ၸိုဝ်ႈႁွင်ႉဝႃႈ ၶုၼ်တီ ၶုၼ်ဢုၺ်ႇ ၼႆႉၼေႃႈ။ ပေႃးၸိုဝ်ႈထႆး ၸိုဝ်ႈႁွင်ႉဝႃႈ ၶုၼ်ဝိထၸႆး ၼမ်ႉသပ်းၸရိူၼ်း ၼႆႉၼေႃႈ။ ပေႃးၸိုဝ်ႈႁွင်ႉ ၸိုဝ်ႈၶုၼ်တီ ၼႆႉၼေႃႈ။ ပေႃးၸိုဝ်ႈၶုၼ်ဢုၺ်ႇ ႁၢမ်ႈၸိုဝ်ႈႁွင်ႉဝႃႈ ၸၼ်ယလိၼ်ႇ ၵေႇတိသူမ်ၽွၼ်းဝုတ်ႉ ၼႆႉၼေႃႈ။ တင်းသွင်ၸဝ်ႈသွင်ပႃးၼႆႉ ၽုၺ်ႇၵုင်ႇၼီႇမႃးၼႆႉ ပၢႆးဝူၼ်ႉတင်းသွင်ၸဝ်ႈသွင်ပႃး မီးၸိူင်ႉၼႆၶႃႈ။ ၽုၺ်ႇၵုင်ႇၼီႇမႃး ယွၼ်ႉၶႂ်ႈမၢၵ်ႈမီးလီပဵၼ်သေလႄႈ ၽုၺ်ႇၼႆဝႃႇ။ ယွၼ်ႉပိူဝ်ႈၶႂ်ႈပီႈၼွင်ႉတႆးၵေႃႉတႆးသႄႈ ပီႈၼွင်ႉၸၢဝ်းၶိူဝ်းၼႂ်းလုမ်ႈၾႃႉတင်းမူတ်းၼႆႉ လႆႈၶဝ်ႈမႃးႁူမ်ႈပွင်ၼႃႈၵၢၼ်သေလႄႈ လႆႈမၢၵ်ႈမီးလီပဵၼ်ၸွမ်းၵၼ်ၵႂႃႇ။ ယွၼ်ႉပိူဝ်ႈၶုၼ်တီ ၶုၼ်ဢုၺ်ႇ မီးပၢႆးဝူၼ်ႉၸိူင်ႉၼႆသေလႄႈ ၶႃႈၸင်ႇလႆႈလူင်းမိုဝ်းသေလႄႈ လႆႈမႃးႁဵတ်းၼႃႈၵၢၼ်ၸွမ်းၶႃႈ။ ယွၼ်ႉပိူဝ်ႈမီးဝိသႆထၢတ်ႈ ႁိုဝ် ပၢႆးဝူၼ်ႉၸဝ်ႈၶွင်ၵုမ်ႇပၼီႇႁဝ်းၼႆႉ ပဵၼ်ၸိူင်ႉၼႆသေလႄႈ ၶႃႈၸင်ႇၶိုၼ်းၶဝ်ႈမႃးႁဵတ်းၼႃႈၵၢၼ်ၸွမ်း ၼႃႈၵၢၼ်ပွင်ၵၼ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ၶုၼ်တီ ၶုၼ်ဢုၺ်ႇၼႆႉၵေႃႈ လႆႈႁပ်ႉသူးရၢင်းဝၼ်း ဢၼ်မီးၸိုဝ်ႈသဵင်လိုဝ်းလင်ယူႇၼႂ်းမိူင်းထႆးၼႆႉသေလႄႈ လႆႈႁပ်ႉရၢင်းဝၼ်း တီႈၶုၼ်ႁေႃၶမ်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းတီႈမိူင်းထႆးပႃးၼႆၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၶႃႈ ဢၼ်ၸဝ်ႈၶွင်ၵုမ်ႇပၼီႇလႆႈႁပ်ႉရၢင်းဝၼ်း မီးသင်ၽွင်ႈၼႆၼေႃႈ။ ဢေႃႈၶႃႈ မီးလႆႈႁပ်ႉရၢင်းဝၼ်း The Crown Essence Plus Award ပီ 2017 ၼႆၼေႃႈ၊ လႆႈႁပ်ႉရၢင်းဝၼ်း Thailand Smart Award ပီ 2018 ပႃး၊ လႆႈႁပ်ႉရၢင်းဝၼ်းၵူႈပီပီ လႆႈႁပ်ႉသူးလၢပ်ႈၵူႈပီပီၼႆၼေႃႈ။ တွၼ်ႈတႃႇၼႃႈၵၢၼ် ဢႅမ်ႇဝိတ်ႉ ယူႇၼီႇထႅၵ်ႉ ႁဝ်းၼႆႉၼႆၼေႃႈ ပဵၼ်ၸဝ်ႈၶွင်တီႈဢၼ်မီးၸိုဝ်ႈသဵင်လိုဝ်းလင်ယူႇၼႂ်းမိူင်းထႆးၼႆၼေႃႈ၊ ပတ်းပိုၼ်ႉၼႂ်းမိူင်းထႆးသေလႄႈ လႆႈႁပ်ႉႁွင်း ဝႂ်ႁပ်ႉႁွင်းၼႆႉၵေႃႈ ပဵၼ်ဢၼ်တီႈမၢၼ်ႇမႅၼ်ႈ ထုၵ်ႇၸွမ်းပၵ်းပိူင်ၼႂ်းမိူင်းထႆး 100% ၶႃႈ။ ဢမ်ႇပႆႇၵႃးၶႃႈ ၵုမ်ႇပၼီႇႁဝ်းၼႆႉ တင်ႈယူႇတီႈပၢၵ်ႇတၢင်း 101 တီႈမိူင်းလၢတ်ႈၽၢဝ်းၼႆၼေႃႈ၊ တီႈဢိူင်ႇလၢတ်ႈၽၢဝ်းၼႆၼေႃႈ၊ ပဵၼ်မိူင်းၼႂ်းၵုင်းထဵပ်ႈၶႃႈ။ မီးတီႈၼႆႈတီႈလဵဝ်ၵူၺ်းၶႃႈ၊ ဢမ်ႇမီးသႅင်ႇဢွၼ်ႇတီႈပိူၼ်ႈၽႄၵေႃႈ ၵူႈတီႈၵူႈတၢင်း။ ယွၼ်ႉပိူဝ်ႈဝႃႈ ဢႅမ်ႇဝိတ်ႉ ယူႇၼီႇထႅၵ်ႉ ၼႆႉ ပိုတ်ႇမႃးပဵၼ်ဢွၼ်ႊလၢႆႊ 100% ၶႃႈ။ တွၼ်ႈတႃႇပီႈၼွင်ႉၶဝ်ႁဵတ်းၼႆႉ ယူႇတီႈမိူင်းလႂ်ၵေႃႈ ႁဵတ်းၼႃႈၵၢၼ်လႆႈ လႆႈၵမ်းလဵဝ်ၼႆၶႃႈ။ ဢမ်ႇပႆႇပေႃးၶႃႈ ယင်းမီး ယုၵ်ႉသိၼ်ႇမင်းသမီး ဢၼ်တီႈဝႃႈ ၸၢႆးငၢမ်းၼၢင်းငၢမ်း ၸိုဝ်ႈၶဵဝ်ယုမ်ႉပုၼ်ႉမိူင်း ႁိုဝ် ၽီႈၵူပ်ႉသုၼၼ်ႇ ၵပ်းၽီႈပလုၵ်ႉ ၸတုၽွၼ်းၼႆႉ လႆႈမႃးသဵၼ်းသၼ်ယႃသေလႄႈ လႆႈမႃးၸူင်ႇယႃပၼ်ၶူဝ်းၶွင်ပၼ်ႁဝ်းသေလႄႈ လႆႈမႃးႁူမ်ႈၼႃႈၵၢၼ်ၸွမ်းၼႆၼေႃႈ။ ၼႆၶႃႈ ပေႃးမၼ်းဢမ်ႇလီတႄႉၼႆ ဢၼ်ၸိုဝ်ႈၼၢင်းငၢမ်းၸၢႆးငၢမ်းၶဝ်ၼႆႉ တေဢမ်ႇဢဝ်သဵၼ်ႈမၢႆ တူဝ်ၸဝ်ႈၵဝ်ႇ မႃးသိူမ်ႇသေၸွမ်းၼႃႈၵၢၼ်ၼႆႉၼႆၼေႃႈ။ ႁႂ်ႈပီႈၼွင်ႉၶဝ် တမ်းၸႂ်သေလႄႈ ပွႆႇဝၢင်းၸႂ် ႁဵတ်းၼႃႈၵၢၼ်ၸွမ်းလႆႈ 100% ၼႆၶႃႈ။ ၼႆၶႃႈ မီးဝႂ်ႁပ်ႉႁွင်း တွၼ်ႈတႃႇပီႈၼွင်ႉၶဝ် ဝႂ်ၵႃႉၶၢႆ ဝႂ်သိုဝ်ႉၶၢႆ ဝႂ်ႁပ်ႉႁွင်းၵုမ်ႇပၼီႇ မီးၵူႈၸိူဝ်ႉၵူႈမဵဝ်း ဢၼ်တီႈမၢၼ်ႇမႅၼ်ႈၸွမ်း မၢႆမီႈ တီႈၼႂ်းမိူင်းထႆး တီႈဢသူဝ်းယႃႉၶဝ် လူဝ်ႇၸႂ်ႉ လူဝ်ႇတိုဝ်းမၼ်းၼႆၼေႃႈ။ ဢေႃႈၶႃႈ ၼႆၶႃႈ ပဵၼ်ဝႂ်ဢၼ်လႆႈမၢတ်ႈပုင်ႇတိၼ်ႇသေလႄႈ ပေႃးတၢင်းမိူင်းႁဝ်းတေႁွင်ႉဝႃႈ ဝႂ်လႆႈမၢတ်ႈပုင်ႇတိၼ်ႇ တွၼ်ႈတႃႇၵႃႉၶၢႆ တွၼ်ႈတႃႇပိုတ်ႇၵုမ်ႇပၼီႇ တွၼ်ႈတႃႇသိုဝ်ႉၶၢႆ တွၼ်ႈတႃႇႁဵတ်းၼႃႈၵၢၼ်ယႂ်ႇလူင် ၼႂ်းမိူင်းထႆးၼႆႉ လႆႈႁပ်ႉႁွင်းၸိူင်ႉၼႆၶႃႈ။ ပေႃးပီႈၼွင်ႉၶဝ်ဢမ်ႇယုမ်ႇၼႆၵေႃႈ ႁႂ်ႈဢဝ်မၢႆလဵၵ်ႈၼႆႉ ၵႂႃႇသိူတ်ႉႁႃၼႂ်းၵူးၵိူဝ်ႇသေလႄႈ မၼ်းတေၶိုၼ်ႈမႃးဝႃႈ လႆႈႁပ်ႉႁွင်းမၢၼ်ႇမႅၼ်ႈတႄႉယဝ်ႉႁႃႉၼႆ ႁႂ်ႈပီႈၼွင်ႉၶဝ်ၸၢမ်းတူၺ်းၶႃႈ။ ၸဝ်ႈၶွင်ၵုမ်ႇပၼီႇၼႆႉ ႁမ်ႉဢဝ်ၼႃႈၵၢၼ်ၸိူင်ႉႁိုဝ်သေလႄႈ မႃးၽေႃႇပွင်ၵၼ်ႁဵတ်းၼႃႈၵၢၼ်ၼႆႉ ဢဝ်မူဝ်ႇတႄႇသၢမ်ယႂ်ႇယႂ်ႇၶႃႈ ပိူင်ယႂ်ႇသၢမ်ယႂ်ႇယႂ်ႇ မႃးပွင်ၵၼ်သေလႄႈ ႁဵတ်းၼႃႈၵၢၼ်ဢွၵ်ႇမႃးပဵၼ် ဢႅမ်ႇဝိတ်ႉ ယူႇၼီႇထႅၵ်ႉ ၼႆႉ မၼ်းမီးဢီႈသင်ၶႃႈ။ ၼိုင်ႈ SLM ၼႆႉ သိုဝ်ႉမႃးၶၢႆၵႂႃႇ သိုဝ်ႉမႃးၶၢႆပႆၼႆႉ ပဵၼ်သိင်ႇၵိူဝ်ႇ သိုဝ်ႉမႃးၶၢႆၵႂႃႇ ဢဝ်ၼမ်ႉတွၼ်းၵမ်းလဵဝ် လႆႈငိုၼ်းၵမ်းလဵဝ် မီးဝႆႉၼႂ်းပိူင်ၼႆႉပႃးၶႃႈ။ သေဢမ်ႇၵႃးၶႃႈ ပိူင်ထီႉသွင်ၼႆႉ ႁွင်ႉဝႃႈ MLM ပဵၼ်ၶၼ်ၽွၼ်းလႅင်းၼႆဝႃႈ တၢင်းမိူင်းထႆးၼႆႉ ပဵၼ် passive income ၼႆဝႃႈ။ Passive income ၼႆႉ ပဵၼ်ၸိူင်ႉႁိုဝ် ပဵၼ်ထုၵ်ႉၵိတ်ႉၶိူဝ်းယႂ်ႇ ၶိူဝ်းယႂ်ႇၶိူဝ်းယႂ်ႇ တွၼ်ႈတႃႇပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ပဵၼ်တူဝ်ႁဝ်းၵေႃႉလဵဝ် ပေႃးႁဝ်းဢမ်ႇၵိုတ်းလိုဝ်ႈသေလႄႈ ႁဵတ်းၼႃႈၵၢၼ်ပိုၼ်ၽႄႈၵႂႃႇတိၵ်းတိၵ်းၼႆႉ မၼ်းပဵၼ်ၼႃႈၵၢၼ်ၶိူဝ်းယႂ်ႇၶိူဝ်းယႂ်ႇ တွၼ်ႈတႃႇပီႈၼွင်ႉၶဝ်ၵူႈၵေႃႉၼႆၼေႃႈ။ လႆႈငိုၼ်းၵၼ်ၵူႈၵေႃႉသေလႄႈ ပေႃးႁဝ်းဝၼ်းၼိုင်ႈမႃး ႁဝ်းႁိူဝ်ႉ ႁဝ်းယုတ်း ႁဝ်းလိုဝ်ႈႁဵတ်းၼႆၵေႃႈ လၢႆးလႆႈဢမ်ႇႁိူဝ်ႉ ဢမ်ႇၵိုတ်း လၢႆးလႆႈဢမ်ႇၵိုတ်းၼႆၼေႃႈ။ လၢႆးလႆႈမၼ်းတေလႆၸွမ်း မိူၼ်သၢႆၼမ်ႉ။ ယွၼ်ႉပိူဝ်ႈၼၼ်သေလႄႈ လႆႈမီးပိူင်ၼႆႉထႅင်ႈၵမ်းၼိုင်ႈၶႃႈ ႁွင်ႉဝႃႈ MLM ၼႆၼႃႇ။ ၵမ်းၼႆႉမႃးတူၺ်းၶႃႈ ဢၼ်ပိူင်ယႂ်ႇတီႈသုတ်းၼႆႉ ယၢမ်းၼႆႉ ၶဝ်ႈမႃးၼႆႉ မီးထုရၵိတ်ႉ ဢီႇၶွမ်းမိူတ်ႉ ၼႆၼေႃႈ။ ၼႃႈၵၢၼ် ဢီႇၶွမ်းမိူတ်ႉ ၼႆႉ မၼ်းပဵၼ်ၼႃႈၵၢၼ်ၸိူင်ႉႁိုဝ်ၼႆ ၵူႈၸိူဝ်ႉၵူႈလွင်ႈ ၼႂ်းလူင်ၾႃႉယၢမ်းၼႆႉ ၵူႈၵေႃႉမီးၾူၼ်းၸႃႉ ၵူႈၵေႃႉမီးဢိၼ်ႇထႃႇၼႅတ်ႉ။ ပေႃးမီးၾူၼ်း မီးဢိၼ်ႇထႃႇၼႅတ်ႉသေ ၼႃႈၵၢၼ်ၼႆႉ ယူႇတီႈလႂ်ၵေႃႈ ႁဵတ်းၼႃႈၵၢၼ်ၼႆႉ လႆႈၵမ်းလဵဝ် ယွၼ်ႉပိူဝ်ႈဝႃႈ ႁဝ်းမီး ဢႅပ်ႉပလီႇၶေးသျိၼ်း တူဝ်ၼႆႉ တွၼ်ႈတႃႇၶဝ်ႈမႃးၸွႆႈၼႃႈၵၢၼ်ၼႆႉပႃး မီးသၢမ်ၽႃႇသႃႇၶႃႈ၊ မီးတင်းထႆး မီးတင်းၶႄႇ မီးတင်းဢင်းၵိတ်ႉ၊ သၢမ်ၽႃႇသႃႇမႃးႁူမ်ႈပွင်ၵၼ်သေ တွၼ်ႈတႃႇပီႈၼွင်ႉၶဝ် ၵူႈၸၢဝ်းၶိူဝ်း ၵူႈမိူင်းမိူင်း လႆႈၶဝ်ႈမႃးႁူမ်ႈၼႃႈၵၢၼ်ၼႆႉသေလႄႈ ဢဝ်မူဝ်ႇတႄႇသၢမ်ပိူင်ယႂ်ႇယႂ်ႇၼႆႉသေ မႃးႁူမ်ႈပွင်ၵၼ်ပဵၼ်ၼႃႈၵၢၼ် ၸိုဝ်ႈႁွင်ႉဝႃႈ ဢႅမ်ႇဝိတ်ႉ ယူႇၼီႇထႅၵ်ႉ ၼႆၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၶႃႈ ၼႆႉၶႃႈ ႁဝ်းမီးဢႅပ်ႉပလီႇၶေးသျိၼ်းၼႆႉ ပေႃးႁဝ်းလူတ်ႇ တၢဝ်းလူတ်ႇမႃးၸႂ်ႉသေလႄႈ ႁဝ်းတေလႆႈဢဝ်မႃးၸႂ်ႉတွၼ်ႈတႃႇၼႃႈၵၢၼ်ႁဝ်းၵမ်းလဵဝ်ၶႃႈ။ မီးၸိူင်ႉႁိုဝ်ၶႃႈ ၼႂ်းၼႆႉတင်းမူတ်းတင်းသဵင်ႈၼႆႉ မီးဝႆႉ ၶႂ်ႈတူၺ်းလူသၢႆငၢၼ်းႁိုဝ် ၶႂ်ႈတူၺ်းငိုၼ်းၶဝ်ႈငိုၼ်းဢွၵ်ႇႁိုဝ် ယွၼ်ႉပိူဝ်ႈဝႃႈ ၼႂ်းဢႅပ်ႉပလီႇၶေးသျိၼ်းတူဝ်ၼႆႉ မၼ်းလိင်ႉၵႂႃႇႁႃပၢၼ်ႇ ၸိုဝ်ႈပၢၼ်ႇႁွင်ႉဝႃႈ ၵသိၵွၼ်းၼၼ်ႉ။ မၼ်းပဵၼ်ပၢၼ်ႇဢၼ်တီႈယႂ်ႇသုတ်းၼႂ်းမိူင်းထႆးၼႆႉ ယွၼ်ႉပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈ မၼ်းယူႇၼႂ်းၾူၼ်းႁဝ်းသေလႄႈ ယူႇၼႂ်းဢႅပ်ႉပလီႇၶေးသျိၼ်းတူဝ်ၼႆႉ ႁဵတ်းငိုၼ်းလႆႈၵမ်းလဵဝ်ၶႃႈ ပီႈၼွင်ႉၶဝ်။ ဢမ်ႇဝႃႈၸႂ်ႉဢၢႆႇၾူၼ်း ဢမ်ႇဝႃႈၸႂ်ႉ ရပူပ်ႇ iOS ၼႆလႄႈ ရပူပ်ႇ ဢႅၼ်ႇတရွႆႉၼႆ ၸႂ်ႉလႆႈၵူႈၸိူဝ်ႉၵူႈလွင်ႈ တၢဝ်းလူတ်ႇမႃးၸႂ်ႉလႆႈၵမ်းလဵဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ၽွၼ်းလီပၼ်ပီႈၼွင်ႉၶဝ် ယူႇမိူင်းလႂ် ယူႇတီႈလႂ် ယူႇၸွၵ်းလႂ် ယူႇၸဵင်ႇလႂ်ၵေႃႈ ႁဵတ်းၼႃႈၵၢၼ်လႆႈၵမ်းလဵဝ်ၶႃႈ။ လူဝ်ႇႁႂ်ႈမီးဢိၼ်ႇထႃႇၼႅတ်ႉသေလႄႈ မီးၾူၼ်းၶႃႈ ပီႈၼွင်ႉၶဝ်ၶႃႈ။ ၼႆၶႃႈ မႃႇၵႅတ်ႉတိင်ႇႁဝ်းၼႆႉ မီးၽီႈၵူပ်ႉ သုဝၼၼ်ႇ ၵပ်းၽီႈပုၵ်ႉ ၸႃႇတုၽွၼ်းၼႆႉ မႃးသဵၼ်းသၼ်ယႃး တွၼ်ႈတႃႇတေႁဵတ်းၼႃႈၵၢၼ်ၸွမ်းၵႂႃႇ ၵူႈပီၵူႈပီ ၶၢဝ်းတၢင်း ၶၢဝ်းၼႃႈႁိုင်ႁိုင် ၶၢဝ်းၼႃႈႁိုင်ႁိုင် တွၼ်ႈတႃႇၼႃႈၵၢၼ်ၼႆႉသေလႄႈ လႆႈမႃးလူင်းလၢႆးမိုဝ်းသဵၼ်းသၼ်ယႃးပၼ် ၵူႈပီၵူႈပီ ၸိူင်ႉၼႆၶႃႈ။ ယွၼ်ႉပိူဝ်ႈဝႃႈ လႆႈမႃးသဵၼ်းႁပ်ႉ ဝႂ်ႁပ်ႉႁွင်းသၼ်ယႃး ၶူဝ်းၶွင် ၸိုဝ်ႈႁွင်ႉဝႃႈ သူဝ်းၸၢင်း ၼမ်ႉမၼ်းမၢၵ်ႇပႅၵ်ႇ ႁိုဝ် ၼမ်ႉမၼ်းသူၼ်ၶဵမ်လႅင်ၼႆႉ ပဵၼ်ၶူဝ်းၶွင်ဢၼ်တီႈၸိုဝ်ႈသဵင်လိုဝ်းလင်ယူႇၼႂ်းမိူင်းၵူဝ်းရီးယႃး ပဵၼ်ၶူဝ်းၶွင်ၵိုၵ်းဝၢၼ်ႈၵိုၵ်းမိူင်း တၢင်းၵူဝ်းရီးယႃးသေလႄႈ ပဵၼ်ၶူဝ်းၶွင်တွၼ်ႈတႃႇဢသူဝ်းယႃႉတၢင်းၵူဝ်းရီးယႃးသေလႄႈ တွၼ်ႈတႃႇတီႈပိူၼ်ႈၽႄႈဢွၵ်ႇမႃးပၼ်ႁဝ်းၼႆႉ ပေႃးဢမ်ႇၸႂ်ႈၵူၼ်းမီးၸိုဝ်ႈမီးသဵင် ဢမ်ႇလႆႈၵႂႃႇႁပ်ႉႁွင်းဝႂ်ၼႆႉမႃးၶၢႆၼႂ်းမိူင်းထႆးပႃးၶႃႈ။ ဢမ်ႇလႆႈၵႂႃႇႁပ်ႉႁွင်းဝႂ် ၼမ်ႉမၼ်းသူၼ်ၶဵမ်လႅင်သေ ဢဝ်မႃးပၼ်ပီႈၼွင်ႉၶဝ်လႆႈၵိၼ်လႆႈၸႂ်ႉၵၼ်ၶႃႈ။ ယွၼ်ႉပိူဝ်ႈဝႃႈပဵၼ်ၵူၼ်းဢၼ်မီးၸိုဝ်ႈမီးသဵင်သေလႄႈ လႆႈၵႂႃႇလႆႈဝႂ်ႁပ်ႉႁွင်းၼႆႉမႃး တွၼ်ႈတႃႇပီႈၼွင်ႉၶဝ် ပဵၼ်ၸဝ်ႈလႅၵ်ႈၸဝ်ႈလဵဝ်ၼႂ်းမိူင်းထႆးၼႆႉၶႃႈ။ ၸဝ်ႈလႅၵ်ႈၸဝ်ႈလဵဝ်ၼႂ်းမိူင်းထႆးၼႆႉၶႃႈ တွၼ်ႈတႃႇတေၶၢႆၼမ်ႉမၼ်းမၢၵ်ႇပႅၵ်ႇဢေႃႈၶႃႈ။ ႁဝ်းမႃးတူၺ်းၶႃႈ ဢမ်ႇပႆႇပေႃးၸိူင်ႉၼၼ်ၶႃႈ ယင်းလႆႈမႃးၸူင်ႇယႃယူႇၼႂ်းၵွင်းသၼၢမ်မိၼ် 14 သၼၢမ်မိၼ် ၼႂ်းထူဝ်ႈမိူင်းထႆးၼႆႉ ၼႂ်းလူင်ၾႃႉၼႂ်းမိူင်းထႆးၼႆႉ ၵူႈတီႈၵူႈဝၢၼ်ႈၵူႈမိူင်းၵူႈဢိူင်ႇၼႆႉ မီးဝႆႉၵွင်းသၼၢမ်မိၼ် 14 သၼၢမ်မိၼ်ဝႃႈ 32 ၸေႃး LCD ၼႆႉ ၼႂ်းမၢၼ်ႇယႂ်ႇယႂ်ႇ ဢၼ်ပဵၼ်ဝီႇတီႇဢူဝ်ႇ တီႈသူင်ႇၶၢဝ်ႇၵူႈမိူဝ်ႈၵူႈဝၼ်းၼႆႉ မီးယူႇ 32 ၸေႃးၶႃႈ။ တီႈၵွင်းသၼၢမ်မိၼ် ၵူႈဝဵင်းဝဵင်း ၵူႈဢိူင်ႇဢိူင်ႇ ၼႂ်းမိူင်းထႆးၼႆႉသေလႄႈ လႆႈယိုၼ်ႈၶူဝ်းသၼႃးၼႆႉ လႆႈယိုၼ်ႈၸူင်ႇယႃၼႆႉ ပၼ်ပီႈၼွင်ႉၶဝ်လႆႈတူၺ်းၵၼ် ယၢဝ်းမႃးပူၼ်ႉမႃး 6 လိူၼ်ၶႃႈ။ ၶၢဝ်းတၢင်း 6 လိူၼ်ၶႃႈ ႁႂ်ႈပီႈၼွင်ႉၶဝ်လႆႈႁူႉလႆႈႁၼ်သေလႄႈ ၼမ်ႉမၼ်းသူၼ်ၶဵမ်လႅင် ႁိုဝ် ၼမ်ႉမၼ်းမၢၵ်ႇပႅၵ်ႇ ဢၼ်ၵူဝ်းရီးယႃး ဢၼ်တီႈၶဝ်လႆႈဝႂ်ႁပ်ႉႁွင်းမႃး တွၼ်ႈတႃႇမႃးၶၢႆယူႇၼႂ်းမိူင်းထႆးသေလႄႈ ပၼ်ပီႈၼွင်ႉၶဝ်လႆႈၸႂ်ႉလႆႈၵိၼ်ၵၼ်ၼႆႉ ၸဝ်ႈလႅၵ်ႈၸဝ်ႈလဵဝ်ၼႂ်းမိူင်းထႆးၼႆႉသေလႄႈ လႆႈမီးၸိုဝ်ႈသဵင် တွၼ်ႈတႃႇတေဢဝ်ၵႂႃႇပိုၼ်ၽႄႈၼႂ်းၵွင်းသၼၢမ်မိၼ်ၶႃႈ။ ပေႃးၶူဝ်းၶွင်မၼ်းဢမ်ႇလီတႄႉၼႆ တၢင်းဢသူဝ်းယႃႉၶဝ် ဢမ်ႇပၼ်ဢၶႂၢင်ႉသေလႄႈ ဢဝ်ၵႂႃႇၸူင်ႇယႃၼႂ်းသၼၢမ်မိၼ်ၶႃႈၼႃႇ ၼႂ်းၵွင်းသၼၢမ်မိၼ်ၼႆႉ ယွၼ်ႉပိူဝ်ႈဝႃႈ ပဵၼ်ယုၵ်ႉသိၼ်ႇမႄႈၼမ်ႉမီး ဢၼ်မီးၸိုဝ်ႈမီးသဵင်သေလႄႈ ၸဝ်ႈၶွင်ၵုမ်ႇပၼီႇၵေႃႈ ပဵၼ်ဢၼ်ၵူၼ်းဢၼ်ပဵၼ်မီးၸိုဝ်ႈမီးသဵင်သေလႄႈ ဢမ်ႇပႆႇၵႃးၶႃႈ ယင်းလႆႈဢၶႂၢင်ႉဢသူဝ်းယႃႉသေလႄႈ လႆႈၵႂႃႇပိုၼ်ၽႄႈ တွၼ်ႈတႃႇပဵၼ်ၼႃႈပဵၼ်တႃ ၼႂ်းမိူင်းထႆးပႃးၶႃႈ။ ပေႃးၵူၼ်းၵူႈမိူင်းမိူင်းမႃးလူင်းတီႈၵွင်းသၼၢမ်မိၼ် မိူင်းလႂ်ၵေႃႈယဝ်ႉ ဝဵင်းလႂ်ၵေႃႈယဝ်ႉ ဢိူင်ႇလႂ်ၵေႃႈယဝ်ႉ ၼႂ်းမိူင်းထႆးၼႆႉ တေႁၼ်ၸူင်ႇယႃၼႆႉၶႃႈ။ ပေႃးႁၼ်သေလႄႈ ယွၼ်ႉပိူဝ်ႈဝႃႈ ၶူဝ်းၶွင်မၼ်းလီတႄႉသေလႄႈ ၸင်ႇလႆႈဢဝ်ၶဝ်ႈၵႂႃႇၸူင်ႇယႃၼႂ်းၵွင်းသၼၢမ်မိၼ်ၶႃႈ ပီႈၼွင်ႉၶဝ် ႁႂ်ႈမၼ်ႈၸႂ်လႆႈၶႃႈ။ ၼႆႉၶႃႈ သမ်ႉမီးထႅင်ႈၶူဝ်းၶွင်ဢၼ်ၼိုင်ႈ ၸိုဝ်ႈႁွင်ႉဝႃႈ မီးထိင်းထႆးလႅၼ်း ပီ 2019 ၼႆႉၵေႃႈ ဢၼ်ပီပူၼ်ႉမႃးၼႆႉၵူၺ်းၶႃႈ ၸိုဝ်ႈႁွင်ႉဝႃႈ ႁႄႇလူဝ်ႇ။ ႁႄႇလူဝ်ႇၼႆႉ မၼ်းမီးထၢတ်ႈ ၸိုဝ်ႈႁွင်ႉဝႃႈ ႁဵတ်ႉၽူဝ်ႇရူဝ်ႇတိၼ်းၼႆႉ မၼ်းတွၼ်ႈတႃႇ ပီႈၼွင်ႉၶဝ် ပၢႆးယူႇလီ ပၢႆးၶၢဝ်သႂ် ပၢႆးႁၢင်ႈလီပႃးသေလႄႈ ဢၼ်လမ်ႇလွင်ႈတီႈသုတ်းၼႆႉ မၼ်းမီးထၢတ်ႈ တွၼ်ႈတႃႇမႃးႁႄႉၵင်ႈပၼ် ပၢႆးယူႇလီ ဢၼ်ပဵၼ်တၢင်းပဵၼ်ႁၢဝ်ႈႁႅင်း ၸိုဝ်ႈႁွင်ႉဝႃႈ ၵိၼ်ႇသႃႇ မၼ်းမႃးယူတ်းယႃပၼ်သေလႄႈ မႃးၸွႆႈလုမ်းလႃးပၼ်ပႃး တွၼ်ႈတႃႇပီႈၼွင်ႉၶဝ်ၶႃႈ ၸိုဝ်ႈႁွင်ႉဝႃႈ ႁႄႇလူဝ်ႇ ႁဵတ်ႉၽူဝ်ႇရူဝ်ႇတိၼ်း ၼႆႉၶႃႈ။ ၼႆႉၶႃႈ ပဵၼ်မီးထိင်းထႆးလႅၼ်း ပီ 2019 ၼႆႉ ပဵၼ်ၼၢင်းငၢမ်း ၼႂ်းမိူင်းထႆးသေလႄႈ လႆႈမႃးပဵၼ် ၸူင်ႇယႃပၼ်ၶူဝ်းၶွင်ႁဝ်းပၼ် ၸိူင်ႉၼႆၶႃႈ။ ၼႆႉၶႃႈ ၵႂႃႇတီႈၵုမ်ႇၼီႇသေလႄႈ လႆႈပေႃႉႁၢင်ႈၵိုၵ်း ၸွမ်းၽီႈၵႃႈၸၢႆးသူမ်ၵိၼ်ၶဝ်ပႃးၼႆၼေႃႈ။ ဢေႃႈၶႃႈ ၼႆႉၶႃႈ ၸိုဝ်ႈႁွင်ႉဝႃႈ ႁႄႇလူဝ်ႇၼႆႉ ယႃႇပေလိုမ်းၵိၼ်ၵၼ်ၶႃႈ ပီႈၼွင်ႉၶဝ်။ ပၢႆးယူႇလီၼႆႉ 1 ဝၼ်း 1 ၵႅဝ်ႈ 1 ဝၼ်း 1 ပွၵ်ႈ ႁႂ်ႈၵိၼ်ပၼ်ၶႃႈ 1 ဝၼ်း 1 ထုင်ႉ ၵိၼ်သေလႄႈ မၼ်းသႃႇၸႂ်ၼႃႇၶႃႈ။ ၵိၼ်သေလႄႈ မၼ်းလႆႈၽွၼ်းလီ တွၼ်ႈတႃႇပၢႆးယူႇလီႁဝ်းၶႃႈ။ ၼႆႉၸိုဝ်ႈႁွင်ႉဝႃႈ ႁႄႇလူဝ်ႇၶႃႈ။ လႆႈပၢႆးႁၢင်ႈလီပႃး လႆႈပၢႆးယူႇလီပႃး လႆႈငိုၼ်းပႃးၶႃႈၼႃႇ ပီႈၼွင်ႉၶဝ်ၶႃႈ။ ၼႆႉၶႃႈ ဢၼ်တီႈဝႃႈ ၶူႈၵိုၵ်း ဢၼ်တီႈလိုဝ်းလင် ၸိုဝ်ႈသဵင်လိုဝ်းလင်ယူႇ ၼႂ်းလူင်ၾႃႉ ၼႆႉၸိုဝ်ႈႁွင်ႉဝႃႈ သႅၼ်းပၢႆႇဢူဝ်ႇထႅၵ်ႉၶႃႈ။ ပဵၼ်ဢီႈသင်ၶႃႈ ပဵၼ်ႁူင်းငၢၼ်း ၽလိတ်ႉသိၼ်ၶႃး ၽလိတ်ႉၶူဝ်းၶွင်ပၼ်ႁဝ်းၶႃႈ။ ၽလိတ်ႉသိၼ်ၶႃး ၽလိတ်ႉၶူဝ်းၶွင်ပၼ်ႁဝ်း။ ယွၼ်ႉပိူဝ်ႈဝႃႈ ၶုၼ်တီႈၼႆႉ ဢမ်ႇၶႂ်ႈႁဵတ်းသေလႄႈ ဢမ်ႇၶႂ်ႈႁဵတ်းၵုမ်ႇၼီႇၵူၺ်း တွၼ်ႈတႃႇတေပိုၼ်ၽႄႈၶူဝ်းၶွင်ဢွၵ်ႇမႃးၼႆ လႆႈၵႂႃႇတိတ်းတေႃႇတီႈ သႅၼ်းပၢႆႇဢူဝ်ႇထႅၵ်ႉၼႆႉ ပဵၼ်ဢၼ်တီႈၸိုဝ်ႈသဵင်လိုဝ်းလင် ၼႂ်းလူင်ၾႃႉ ဢၼ်တီႈၵူၼ်းႁူႉၸၵ်းယူႇ ၵူႈမိူင်းမိူင်းၶႃႈ။ ပဵၼ်ဢၼ်ၸိုဝ်ႈသဵင်လိုဝ်းလင်ယူႇ မၢႆထီႉႁႃႈၶႃႈ သဵၼ်ႈပၢႆႇဢူဝ်ႇထႅၵ်ႉၼႆႉ။ ဢိတ်ႇၶူဝ်းၶွင်ၸိူင်ႉႁိုဝ် ဢိတ်ႇၶူဝ်းၶွင်တၢင်းႁၢင်ႈလီ ပၢႆးယူႇလီပႃး သေလႄႈ ဢွၵ်ႇမႃးပၼ်ႁဝ်း ၸိုဝ်ႈႁွင်ႉဝႃႈ သတႅမ်ႇသႄး ၾၢႆႇတူဝ်ႇဢႅတ်ႉသ်သီႇ တင်း ႁႄႇလူဝ်ႇၶႃႈ။ သဵၼ်ႈၵေႃႈယင်းၸွႆႈတွၼ်ႈတႃႇ ၵႂႃႇၵပ်းသိုပ်ႇပၼ် ဢၼ်ပီႈၼွင်ႉ ႁိုဝ် ဢၸူဝ်းယႃႉတၢင်းၵူဝ်းရီးယႃး လႆႈဢဝ်ၼမ်ႉမၼ်းသူၼ်ၶဵမ်လႅင်ၶဝ်ႈမႃးပႃးၶႃႈ။ ယွၼ်ႉပိူဝ်ႈသဵၼ်ႈၼႆႉၶႃႈ ယွၼ်ႉပိူဝ်ႈသဵၼ်ႈသေလႄႈ ယွၼ်ႉပိူဝ်ႈဢၼ်ယုၵ်ႉသိၼ်ႇမီးၼမ်ႉမီးပႃးၶႃႈ လၢႆၸိူဝ်ႉလၢႆလွင်ႈ ပေႃးမီးၸိုဝ်ႈမီးသဵင်သေလႄႈ တႃႇတေႁဵတ်းၼႃႈၵၢၼ်ယႂ်ႇလႆႈ မၼ်းပဵၼ်လွင်ႈငၢႆႈၵူၺ်းၶႃႈ ၼႆပီႈၼွင်ႉၶဝ်ၶႃႈ။ ႁဝ်းမႃးတူၺ်းၶႃႈ ဢၼ်ၼႆႉၶႃႈ ပဵၼ်ပီႈၼွင်ႉၶဝ်လႆႈၵႂႃႇၶဝ်ႈတူၺ်း ၼႂ်းသဵၼ်ႈပၢႆႇဢူဝ်ႇထႅၵ်ႉၼႆႉ မိူၼ်ဝႃႈၶဝ်ႁဵတ်းၶူဝ်းၶွင်ဢွၵ်ႇမႃး မီးဢီႈသင်ၽွင်ႈၼႆ ၶႃႈၵေႃႈလႆႈၵႂႃႇမႃးယဝ်ႉၼႆ ၶႃႈၵေႃႈလႆႈဝႆႈႁပ်ႉႁွင်းၼႆႉ ၼႆႉပဵၼ်ၶွင်ပီႈၵၸၢႆးသူမ်ၵိၼ်ႇ ၶႃႈၵေႃႈလႆႈဝႆႈႁပ်ႉႁွင်းၼႆႉမႃး တွၼ်ႈတႃႇဝႃႈ ပဵၼ်ၼၵ်ႉၽူဝ်ႇၶျၼႃးၵၢၼ်ၼႆႉ ၼိဝ်ႇထရီႇသျိၼ်ႇၼိတ်ႉ ဢၼ်ၶႃႈလၢတ်ႈယူႇၵူႈမိူဝ်ႈၵူႈဝၼ်းၼၼ်ႉ ယွၼ်ႉပိူဝ်ႈဝႃႈလႆႈၶဝ်ႈၸႂ်သေ ပွင်ႇၸႂ်လွင်ႈၶူဝ်းၶွင်ၼႃႈၵၢၼ်ၼႂ်းၵုမ်ႇပၼီႇတင်းမူတ်းၶႃႈ။ ဢမ်ႇဝႃႈပၢႆးယူႇလီၵေႃႈယဝ်ႉ ပၢႆးမၢၵ်ႈမီးၵေႃႈယဝ်ႉ လႆႈႁူႉၸွမ်းၸိူင်ႉၼၼ်သေလႄႈ လႆႈသဵၼ်ႈမၢႆ တွၼ်ႈတႃႇပီႈၼွင်ႉၵူၼ်းတႆးႁဝ်းၼႆႉ ၶႃႈပဵၼ်ၵေႃႉဢွၼ်တၢင်းသုတ်းၶႃႈၼႃႇ။ ၼႂ်းၵူၼ်းတႆးႁဝ်းဢမ်ႇၵႃး ယင်းပဵၼ်ၸၢဝ်းၶိူဝ်းဢၼ်တီႈဝႃႈယူႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ၶႃႈပဵၼ်ၵေႃႉလႅၵ်ႈၶႃႈ ဢၼ်တီႈၶဝ်ႈၵႂႃႇသေလႄႈ လႆႈဝႆႈႁပ်ႉႁွင်းၼႆႉမႃးပၼ်ပီႈၼွင်ႉၶဝ် လႆႈၵိုၵ်းယူႇ ယူႇတီႈၶႃႈၶႃႈၼႃႇ။ ၼႆႉၶႃႈ ၸိုဝ်ႈႁွင်ႉဝႃႈ ၼမ်ႉမၼ်းသူၼ်ၶဵမ်လႅင်ၼႆႉ ပဵၼ်ၼမ်ႉမၼ်းမၢၵ်ႇပႅၵ်ႇၶႃႈ။ ၼႆႉၶႃႈ ပဵၼ်ၶွင် ဢၸူဝ်းယႃႉတီႈၵူဝ်းရီးယႃးၼၼ်ႉ ပဵၼ်ၶွင်ၵိုၵ်းဝၢၼ်ႈၵိုၵ်းမိူင်း တီႈဢၸူဝ်းယႃႉၶွင်ၵူဝ်းရီးယႃး ဢမ်ႇၸႂ်ႈဝႃႈၶူဝ်းၶွင်ယူႇလီလီသေ ၶႂ်ႈၶၢႆၵႂႃႇတၢင်းလႂ်ၵေႃႈလႆႈ။ ယွၼ်ႉပိူဝ်ႈဝႃႈ သဵၼ်ႈပၢႆႇဢူဝ်ႇထႅၵ်ႉၼႆႉ ပဵၼ်ၵူၼ်းၶဝ်ႈၵႂႃႇတိတ်းတေႃႇသေလႄႈ တင်းယုၵ်ႉသိၼ်ႇမီးၼမ်ႉမီး ၸွႆႈၵၼ်သေလႄႈ လႆႈဢဝ်လိၵ်ႉၶသိတ်ႉၼႆႉမႃး ပဵၼ်ၸဝ်ႈလႅၵ်ႈၸဝ်ႈလဵဝ် ၼႂ်းမိူင်းထႆးၼႆႉသေလႄႈ မိူဝ်ႈမၼ်းၶဝ်ႈမႃးၼၼ်ႉ မိူဝ်ႈၼမ်ႉမၢၵ်ႇပႅၵ်ႇၼႆႉၶဝ်ႈမႃး မၼ်းၶဝ်ႈမႃးပဵၼ်မဵတ်ႉၶႃႈ။ မၼ်းဢမ်ႇပႆႇမီးဢႅပ်ႇ ဢမ်ႇပႆႇမီးသင်ၶႃႈ။ ၶဝ်သူင်ႇမႃးပဵၼ်မဵတ်ႉမဵတ်ႉသေလႄႈ တင်းသဵၼ်ႈပၢႆႇဢူဝ်ႇထႅၵ်ႉၼႆႉ သဵၼ်ႈဢၼ်တီႈႁူင်းဢိတ်ႇၶူဝ်းၶွင်ပၼ်ႁဝ်းၼႆႉသေလႄႈ ၸင်ႇၶိုၼ်းလႆႈမႃးသႂ်ႇထုၵ်ႇပၼ်ႁဝ်း သႂ်ႇဢႅပ်ႇၸိူင်ႉၼႆသေလႄႈ လႆႈမႃးတတ်းတသဵၵ်ႉ ပဵၼ်ႁွင်ႈဢႅမ်ႇဝိတ်ႉပႃးၶႃႈ။ ယွၼ်ႉပိူဝ်ႈၼၼ်သေလႄႈ မိူဝ်ႈၶဝ်ႈမႃးမႂ်ႇ မၼ်းတေပဵၼ်မဵတ်ႉၸိူင်ႉၼႆၶႃႈၼႃႇ ပီႈၼွင်ႉၶဝ်ၶႃႈ။ မၼ်းၽွၼ်းလီမၼ်းလႆႈၸိူင်ႉႁိုဝ် ၽွၼ်းလီမၼ်းလႆႈ တွၼ်ႈတႃႇၵူၼ်းပဵၼ်ၶႆမၼ်းသုင်ၶႃႈ၊ ၶႆမၼ်းၼႂ်းလိူတ်ႈသုင်ၶႃႈ။ ၶႆမၼ်းၼႂ်းလိူတ်ႈသုင်ၸိူင်ႉႁိုဝ်ၼႆ ပဵၼ်တူၺ်းတူဝ်ၸိူင်ႉၼႆ ပဵၼ်ၶႆမၼ်းၵႂႃႇပိၵ်ႉလူၵ်ႈ ပဵၼ်ပိၵ်ႉသၢႆလိူတ်ႈၸိူင်ႉၼႆ ပိၵ်ႉမေႃႇလိူတ်ႈၸိူင်ႉၼႆ ပိၵ်ႉတီႈႁူဝ်ၸႂ်ၼႆၵေႃႈ ပဵၼ်တၢင်းပဵၼ်ႁူဝ်ၸႂ် ဢမ်ႇၸႂ်ႈႁႃႉ။ ပေႃးၶႆမၼ်းၵႂႃႇပိၵ်ႉ ပေႃးၵႂႃႇပိၵ်ႉတီႈဢွၵ်းဢေႃၼႆၵေႃႈ ပဵၼ်ဢွၵ်းဢေႃတီႈဝႃႈ ၵႆႉလူင်လူင်လိုမ်းလိုမ်း ႁိုဝ် တွင်းၵူၼ်းဢမ်ႇလႆႈသေလႄႈ ပဵၼ် တၢင်းမိူင်းထႆးတီႈႁွင်ႉဝႃႈ ဢမၽိုၵ်းဢမၽၢတ်ႈၼၼ်ႉ ပဵၼ်တၢႆၽၢၵ်ႇၸိူဝ်းၼႆႉပႃး။ ယွၼ်ႉပိူဝ်ႈဝႃႈ ၶႆမၼ်းၼႆႉ မၼ်းမီးၶႆမၼ်းၸႃႉ တွၼ်ႈတႃႇတီႈၵႂႃႇပိၵ်ႉသဵၼ်ႈလိူတ်ႈပၼ်ၵူၼ်းႁဝ်း ၵူၼ်းၼႂ်းမိူင်းထႆးၵေႃႈယဝ်ႉ ယူႇယူႇ ပဵၼ်တၢင်းပဵၼ်တီႈဝႃႈ ဢမ်ႇႁူႉတီႈပွင်ႇသေလႄႈ လႆႈတၢႆသဵင်ႈၵႂႃႇၼၼ်ႉတင်းၼမ်။ ယွၼ်ႉပိူဝ်ႈဝႃႈ ၶႆမၼ်းၵႂႃႇပိၵ်ႉ တၢင်းသဵၼ်ႈလိူတ်ႈၼႆၼေႃႈ။ ပေႃးလႆႈၵိၼ်ၼမ်ႉမၼ်းသူၼ်ၶဵမ်လႅင်သေလႄႈ မၼ်းၵႂႃႇတီႈၵႂႃႇလၢင်ႉပၼ်သေလႄႈ ၸွႆႈႁၵ်ႉသႃပၼ်သေလႄႈ ၸွႆႈပွင်ႉၵၼ်ပၼ် တွၼ်ႈတႃႇပၢႆးယူႇလီတဵမ်ထူၼ်ႈ ၼႆၶႃႈ ပီႈၼွင်ႉၶဝ်ၶႃႈ။ ပေႃးၵေႃႉလႂ်ယင်းၵိၼ် ဢၼ်ပိင်ႈ ဢၼ်ၸီႇ ဢၼ်ယၢင်ႈ ဢၼ်ၽဝ်ယူႇၼႆ ႁႂ်ႈပီႈၼွင်ႉၶဝ်လႆႈၵိၼ်ၼမ်ႉမၼ်းသူၼ်ၶဵမ်လႅင်ၼႆႉ ပဵၼ်ၽွၼ်းပၢႆးယူႇလီပၼ်ပီႈၼွင်ႉၶဝ် 1 ဝၼ်း 1 မဵတ်ႉ ယႃႇပေလိုမ်းၶႃႈ ပီႈၼွင်ႉၶဝ်ၶႃႈ။ ၼႆၶႃႈ တွၼ်ႈတႃႇပီႈၼွင်ႉၶဝ် ဢမ်ႇဝႃႈသၢဝ်သၢဝ်ႁိုဝ် မၢဝ်မၢဝ်ႁိုဝ်ၼႆ ၵူၼ်းၼုမ်ႇႁိုဝ် ၵူၼ်းထဝ်ႈႁိုဝ်ၼႆ လႆႈၵိၼ်ႁႄႇလူဝ်ႇၼႆႉသေလႄႈ တေလႆႈၽွၼ်းလီမၼ်းၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ႁဝ်းတူၺ်းတႄႉ ၽွၼ်းလီမၼ်းတေလႆႈဝႃႈ ပၢႆးယူႇလီႁႃႉ ပၢႆးႁၢင်ႈလီႁႃႉၼႆ တီႈတႄႉမၼ်းၼႆႉ မၼ်းမီးထၢတ်ႈ ၸိုဝ်ႈႁွင်ႉဝႃႈ ႁဵတ်ႉၽလႄႇတိၼ်ႇၼႆႉ မၼ်းႁဵတ်းဢွၵ်ႇမႃးတွၼ်ႈတႃႇ ႁႄႉၵင်ႈပၼ် တၢင်းပဵၼ်ဢၼ်ႁၢဝ်ႈႁႅင်း ၸိုဝ်ႈႁွင်ႉဝႃႈ ၵိၼ်ႇသႃႇ။ မၼ်းယူတ်းယႃပၼ်ၵိၼ်ႇသႃႇသေ ႁၵ်ႉသႃပၼ်ၵိၼ်ႇသႃႇသေလႄႈ ဢၼ်တၢင်းပဵၼ်ဢၼ်ႁၢဝ်ႈႁႅင်း ဢၼ်တီႈယႃဢမ်ႇလႆႈသေလႄႈ ႁႄႇလူဝ်ႇၼႆႉၶႃႈ ၸွႆႈလႆႈပၼ်ပီႈၼွင်ႉၶဝ်ၶႃႈ။ ႁႂ်ႈမၼ်ႈၸႂ်လႆႈၶႃႈ။ ပေႃးပီႈၼွင်ႉၶဝ်လႆႈၵိၼ်ၼႆ တေလႆႈၶဝ်ႈၸႂ်ပွင်ႇၸႂ်ၶႃႈ ပီႈၼွင်ႉၶဝ်ၶႃႈ။ ၼႆႉၸိုဝ်ႈႁွင်ႉဝႃႈ ႁႄႇလူဝ်ႇ ႁႄႇလူဝ်ႇၶႃႈပီႈ။ ၼႆႉၶႃႈ ထႅင်ႈဢၼ်ၼိုင်ႈၶႃႈ ၸိုဝ်ႈႁွင်ႉဝႃႈ ၾၢႆႇတူဝ်ႇဢႅတ်ႉသီႇ ႁိုဝ် သတႅမ်ႇသႄး ဢၼ်တီႈႁဝ်းႁူႉၸၵ်းၵၼ်ၶႃႈ။ သတႅမ်ႇသႄးၼႆႉ မၼ်းပဵၼ်ထၢတ်ႈၶႃႈၼႃႇ၊ မၼ်းပဵၼ်ထၢတ်ႈ ထၢတ်ႈၸိူင်ႉႁိုဝ် ထၢတ်ႈၵူၼ်းၶႃႈ။ ဢၼ်တီႈၶႃႈလၢတ်ႈဝႃႈ မၼ်းပဵၼ်ထၢတ်ႈ သႄးသွမ်ႈသႄးၼႆႉ ထၢတ်ႈသွမ်ႈၶိုၼ်း ထၢတ်ႈၵူၼ်းသွမ်ႈၶိုၼ်းထၢတ်ႈၵူၼ်းၼႆဝႃႈ။ ၼႆႉၵေႃႈမိူၼ်ၵၼ်ၶႃႈ၊ မၼ်းပဵၼ်ထၢတ်ႈတင်းမၢၵ်ႇမႆႉမၢၵ်ႇတွၵ်ႇၶႃႈၼႃႇ။ ထၢတ်ႈမၢၵ်ႇမႆႉမၢၵ်ႇတွၵ်ႇ မၼ်းၸွႆႈလႆႈၸိူင်ႉႁိုဝ်၊ မၼ်းၸွႆႈလႆႈၽွၼ်းလီတွၼ်ႈတႃႇ တၢင်းပဵၼ်ဢၼ်ႁၢဝ်ႈႁႅင်း ၵေႃႉဢၼ်ဢမ်ႇၶႂ်ႈထဝ်ႈ ဢမ်ႇၶႂ်ႈၵႄႇ ၵေႃႉလႂ်မီးႁွႆးႁဵဝ်ႇၶွပ်ႇတႃၸိူဝ်းၼႆႉ ႁႂ်ႈၵိၼ်သတႅမ်ႇသႄးၶႃႈ။ မၼ်းတေၸွႆႈလႆႈ လွင်ႈသိဝ်ဢမ်ႇဝႃႈ လွင်ႈၾႃႉဢမ်ႇဝႃႈ လွင်ႈသင်ၵေႃႈဢမ်ႇဝႃႈ။ ၽွၼ်းလီ ပၢႆးယူႇလီတဵမ်ထူၼ်ႈ မၼ်းယူႇတီႈ သတဵမ်သႄးၶႃႈ။ ၵူၼ်းႁဝ်းၼႆႉ ပေႃးဢသၢၵ်ႈမွၵ်ႈ 25 ၶိုၼ်ႈၵႂႃႇၼႆ သတဵမ်သႄးၼႂ်းတူဝ်ၼႂ်းၶိင်းႁဝ်းၼႆႉ တေဢမ်ႇသၢင်ႈၶိုၼ်းမႂ်ႇလႆႈ၊ မၼ်းတေတၢႆၵႂႃႇၵူႈမိူဝ်ႈၵူႈဝၼ်းၶႃႈ သတဵမ်သႄးထၢတ်ႈၵူၼ်းၶႃႈၼႃႇ။ ပေႃးႁဝ်းမီးသတဵမ်သႄးတူဝ်ၼႆႉ ၶဝ်ႈမႃးၸွႆႈပၼ်ၼႆ မၼ်းတေၸွႆႈပၼ် ႁႂ်ႈႁဝ်းမီးထၢတ်ႈမႂ်ႇၶိုၼ်ႈမႃး၊ ႁႂ်ႈႁဝ်းမီးထၢတ်ႈဢၼ်ၵဝ်ႇၼၼ်ႉၵေႃႈ ႁႂ်ႈၶႅင်ႁႅင်းၼႆ ႁႂ်ႈယူႇၸွမ်းၵၼ်ၵႂႃႇႁိုင်ႁိုင်ၼႆ ႁဝ်းတေလႆႈပၢႆးယူႇလီတဵမ်ထူၼ်ႈၶႃႈ။ ၼႆႉပဵၼ်သတဵမ်သႄးၶႃႈ။ ဢၼ်လိုၵ်ႉလိုၵ်ႉမၼ်းတင်းသၢမ်မဵဝ်းၼႆႉ ၶႃႈတေဢမ်ႇလၢတ်ႈထိုင်ၶႃႈၼႃႇ။ ၶႂ်ႈႁႂ်ႈပီႈၼွင်ႉၶဝ် ၶဝ်ႈၵႂႃႇလဵပ်ႈႁဵၼ်းတူၺ်းၼႆ ၶႃႈတေလၢတ်ႈဝႃႈ မၼ်းၸွႆႈလႆႈယၢင်ႇၽွင်ႈ ၸိူင်ႉၼၼ်ၵူၺ်းၶႃႈ ပီႈၼွင်ႉၶဝ်ၶႃႈ။ ၼႆႉႁွင်ႉဝႃႈ ၾၢႆႇတူဝ်ႇဢႅတ်ႉသ်သီႇ ၶူဝ်းၶွင်ႁဝ်းမီးယူႇ သၢမ်ၸိူဝ်ႉသၢမ်မဵဝ်းၶႃႈၼႃႇ။ ပၢႆးယူႇလီၼႆႉ တဵမ်ထူၼ်ႈ 100% ၶႃႈ ပီႈၼွင်ႉၶဝ်ၶႃႈ။ ယွၼ်ႉပိူဝ်ႈၼၼ်သေလႄႈ ၸင်ႇလႆႈႁပ်ႉသူးရၢင်းဝၼ်း။ သူးရၢင်းဝၼ်းၼႆႉ ၸိုဝ်ႈႁွင်ႉဝႃႈ Best Ingredient ၵပ်း Best Innovation။ Best Ingredient ၼႆႉ ယွၼ်ႉပိူဝ်ႈႁပ်ႉသူးရၢင်းဝၼ်းၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၶူဝ်းၶွင်ဢၼ်ၼႂ်း သႅၼ်းပၢႆႇဢူဝ်ႇထႅၵ်ႉၼၼ်ႉ ႁႃမႃးတွၼ်ႈတႃႇတေမႃးၽေႃႇပွင်ၵၼ်ၼႆႉ မၼ်းပဵၼ်ၶူဝ်းၶွင်ဢၼ်တီႈၵႃႈၶၼ်ယႂ်ႇ ၶူဝ်းၶွင်ဢၼ်တီႈမီးၸိုဝ်ႈမီးသဵင် ၶူဝ်းၶွင်ဢၼ်တီႈဢဝ်မႃးယူတ်းယႃပၼ်တၢင်းပဵၼ်ၵူၼ်းလႆႈတႄႉတႄႉသေလႄႈ ၸင်ႇလႆႈႁပ်ႉသူးရၢင်းဝၼ်း ၸိုဝ်ႈႁွင်ႉဝႃႈ Best Ingredient။ Best Innovation ၼႆႉ ယွၼ်ႉပိူဝ်ႈသင်သေလႄႈ လႆႈႁပ်ႉသူးရၢင်းဝၼ်းၼႆႉ ယွၼ်ႉပိူဝ်ႈဝႃႈ ၶူဝ်းၶွင်ၼႂ်း သႅၼ်းပၢႆႇဢူဝ်ႇထႅၵ်ႉၼႆႉ ၶဝ်ၽလိတ်ႉႁႂ်ႈၼႆႉ ၶဝ်ႁဵတ်းဢွၵ်ႇမႃးပၼ်ပီႈၼွင်ႉၼႆႉ လၢႆၵုမ်ႇၼႆႉၼႃႇ သေလႄႈ မၼ်းမီးယူႇ 1,500 မဵဝ်းၼႆဝႃႈ တွၼ်ႈတႃႇၶူဝ်းၶွင်ဢွၵ်ႇမႃးၼႆႉ။ တႄႉၶွင်ႁဝ်းၼႆႉ ၸိုဝ်ႈ ၾၢႆႇတူဝ်ႇဢႅတ်ႉသ်သီႇ သူဝ်ႇၸၢင်ႇ ႁႄႇလူဝ်ႇၼႆႉ တင်းသၢမ်မဵဝ်းၼႆႉ လႆႈႁပ်ႉသူးရၢင်းဝၼ်းၼႆႉၶႃႈ Best Ingredient Best Innovation။ ၼႂ်း 1,500 မဵဝ်းၼႆႉ ယွၼ်ႉပိူဝ်ႈဝႃႈ ဢဝ်ၵွပ်ႇပႅင်ႇၵၼ်သေလႄႈ ႁဝ်းလႆႈသူးဢၼ်တီႈၼိုင်ႈၶႃႈ ၸိုဝ်ႈႁွင်ႉဝႃႈ Best Innovation။ ယွၼ်ႉပိူဝ်ႈၶူဝ်းၶွင်လီသေလႄႈ ႁဝ်းလႆႈဝႂ်ႁပ်ႉႁွင်း လႆႈႁပ်ႉသူးရၢင်းဝၼ်းၸိူင်ႉၼႆၶႃႈ ပီႈၼွင်ႉၶဝ် မၼ်ႈၸႂ်လႆႈၶႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်သေ တေဢမ်ႇလႆႈသူးရၢင်းဝၼ်းၼႆႉမႃးၶႃႈ။ ယွၼ်ႉပိူဝ်ႈဝႃႈ ၶွင်ႁဝ်းၼႆႉ ပဵၼ်ၶွင်ဢၼ်လီ ဢၼ်မၼ်းတႄႉ လီတႄႉသေလႄႈ လႆႈႁပ်ႉသူးရၢင်းဝၼ်းၸိူင်ႉၼႆ မႃးတွၼ်ႈတႃႇပီႈၼွင်ႉၶဝ်ၶႃႈ။ Best Ingredient ၵပ်း Best Innovation ဢမ်ႇပႆႇပေႃးၶႃႈ ပီႈၼွင်ႉၶဝ်ၶႃႈ။ ယင်းလႆႈႁပ်ႉႁွင်းဝႂ်ၼႆႉၶႃႈ ၸိုဝ်ႈႁွင်ႉဝႃႈ ပေႃးတၢင်းမိူင်းထႆး တေႁွင်ႉဝႃႈ ဝႂ်ႁပ်ႉႁွင်းၶူဝ်းၶွင် တွၼ်ႈတႃႇႁဝ်းၵိၼ်သေလႄႈ ပဵၼ်ဢီႈသင်ၵႂႃႇ ဢမ်ႇၸႂ်ႈႁႃႉ။ ပဵၼ်ဢီႈသင်ၵႂႃႇမဵဝ်းမဵဝ်းၼႆႉ ပေႃးၵိၼ်ၶူဝ်းၶွင်ၼႂ်း ဢႅမ်ႇဝိတ်ႉ တင်းသၢမ်မဵဝ်းၼႆႉသေလႄႈ ပဵၼ်ဢီႈသင်ၵႂႃႇၼႆ တၢင်းသႅၼ်းပၢႆႇဢူဝ်ႇထႅၵ်ႉၼႆႉ တေပဵၼ်ၵူၼ်းဢဝ်တႃႇဝုၼ်ႇ ဢဝ်ပုၼ်ႈၽွၼ်းမၼ်း။ ပေႃးၵိၼ်တၢႆ ၸၢႆႇ 3 လၢၼ်ႉၶႃႈ ပီႈၼွင်ႉၶဝ်။ တႄႉဢမ်ႇမီးၽႂ်ၶႃႈ မႃးၵိၼ်တၢႆသေ လႆႈဝႂ်ႁပ်ႉႁွင်းၼႆႉၵႂႃႇ လႆႈငိုၼ်းၼႆႉၵႂႃႇ။ ၶႃႈၵေႃႈဢမ်ႇၶႂ်ႈပီႈၼွင်ႉၶဝ်လႆႈဝႂ်ႁပ်ႉႁွင်းၼႆႉၵႂႃႇၸႂ်ႉၶႃႈၼႃႇ။ တႄႉသႅၼ်းၵႃႈၵႃႇရၼ်ႇတီႇဝႃႈ ၶူဝ်းၶွင်ပေႃးဢမ်ႇလီတႄႉ ၶဝ်ၵေႃႈဢမ်ႇမီးဝႂ်ႁပ်ႉႁွင်းၸိူင်ႉၼႆပၼ် ၸွင်ႇၸႂ်ႈၶႃႈ။ ၼႆႉမီးဝႂ်ႁပ်ႉႁွင်းပႃးၶႃႈ ပီႈၼွင်ႉၶဝ်။ ဝႂ်ႁပ်ႉႁွင်းတွၼ်ႈတႃႇၵူၼ်းၵိၼ်ၶူဝ်းၶွင် ပဵၼ်ၽိတ်ႉ ပဵၼ်ၽႆး ပဵၼ်ၵွင်ႈသေလႄႈ ပဵၼ်ဢၼ်မဵဝ်းမဵဝ်းၵႂႃႇသေလႄႈ တၢင်းသႅၼ်းပၢႆႇဢူဝ်ႇထႅၵ်ႉ တေယွမ်းၸၢႆႇၶိုၼ်းၵႂႃႇ 3 လၢၼ်ႉ။ ဢေႃႈၶႃႈ ၼႆၶႃႈ။ ၵမ်းၼႆႉ ဢၼ်ၶႃႈလၢတ်ႈမႃးတင်းမူတ်းၼၼ်ႉ မီးၸဝ်ႈၶွင်ၵုမ်ႇၼီႇ မီးတင်းၶူးၵိုၵ်း မီးတင်းမႃႇၵႅတ်ႉတိင်ႉၼႆႉၼေႃႈ မီးၵူႈၸိူဝ်ႉၵူႈမဵဝ်း တွၼ်ႈတႃႇပီႈၼွင်ႉၶဝ် ႁႂ်ႈမၼ်ႈၸႂ်လႆႈ 100% ၶႃႈ။ သေလႄႈ ၵမ်းၼႆႉ ႁဝ်းမႃးတူၺ်းဝႃႈ ၼႃႈၵၢၼ်တွၼ်ႈတႃႇႁဝ်းတေႁဵတ်းၼႆႉ ႁဝ်းႁဵတ်းဢီႈသင်ၼႆႉၼေႃႈ ႁဝ်းတေလႆႈလူင်းၸလိၵ်ႈၸိူင်ႉႁိုဝ်ၼႆၶႃႈ ပီႈၼွင်ႉၶဝ်ၶႃႈ။ ၵၢၼ်လူင်းၽႅၵ်ႉၵဵတ်ႉၼႆႉၼေႃႈ ၽႅၵ်ႉၵဵတ်ႉၼႆႉ မၼ်းတေလူင်းပဵၼ်ၸိူင်ႉႁိုဝ်ၶႃႈ ၵၢၼ်လူင်းတိုၼ်းၶႃႈ ၵၢၼ်ႁဵတ်းၼႃႈၵၢၼ်ၸွမ်း။ ပေႃးလူင်းဢႅတ်ႉ ႁဝ်းတေလႆႈလူင်း 2,660 လူင်းပွၵ်ႈလဵဝ် ႁဝ်းတေလႆႈၶူဝ်းၶွင်ယူႇသွင်ဢႅပ်ႇၶႃႈ။ ပေႃးၶႂ်ႈလူင်းထႅင်ႈၵမ်းၶႃႈလူး ပဵၼ်ၵူဝ်း ၸၼ်ႉၵူဝ်းၼႆႉ ႁဝ်းတေလႆႈလူင်း 16,000 လႆႈ 12 ဢႅပ်ႇၶႃႈ။ ပေႃးၶႂ်ႈလူင်းၸၼ်ႉ ဢႅမ်ႇတီႇ ၶႃႈလူး 46,000 တေလႆႈၶူဝ်းၶွင်ယူႇ 36 ဢႅပ်ႇ ပဵၼ်သတဵမ်သႄးၵေႃႈလႆႈ ပဵၼ်ၼမ်ႉမၼ်းသူၼ်ၵေႃႈလႆႈ ပေႃးဢမ်ႇၼၼ်ၵေႃႈ ပဵၼ်ႁႄႇလူဝ်ႇၵေႃႈလႆႈၶႃႈ ယူႇတီႈၶူဝ်းၶွင်တီႈႁဝ်းလိူၵ်ႈၶႃႈၼႃႇ။ ပေႃးလူင်းၸၼ်ႉသုင်သုတ်းၼႆႉ ပဵၼ် ဢႅမ်ႇတီႇ ဢႅၵ်ႉသ် ၼႆႉတေလႆႈၶူဝ်းၶွင်ယူႇ 120 ဢႅပ်ႇၶႃႈ။ ယူႇတီႈပီႈၼွင်ႉၶဝ် ၶႂ်ႈလိူၵ်ႈၸိူင်ႉႁိုဝ်ၶႃႈ။ တင်းသီႇမဵဝ်းၼႆႉ ပီႈၼွင်ႉၶဝ် ၶႂ်ႈလိူၵ်ႈၸၼ်ႉလႂ်ၵေႃႈယဝ်ႉ ယူႇတီႈၶွမ်းၽွမ်ႉၼႆ တွၼ်ႈတႃႇပီႈၼွင်ႉၶဝ်ၽွမ်ႉ ၶႂ်ႈလိူၵ်ႈၸၼ်ႉလႂ်ၵေႃႈ ယူႇတီႈပီႈၼွင်ႉၶဝ်ၶႃႈ။ ပေႃးႁဝ်းယူႇၸၼ်ႉ ဢႅတ်ႉသ် ၵေႃႈယဝ်ႉ ၸၼ်ႉ ၵျီႇ ၵေႃႈယဝ်ႉ ၸၼ်ႉ ဢႅမ်ႇတီႇ ၵေႃႈယဝ်ႉ ၸၼ်ႉ ဢႅမ်ႇတီႇ ၵေႃႈယဝ်ႉ ႁဝ်းတေလႆႈၵမ်းလဵဝ်ၶႃႈ။ လၢႆးလႆႈမၼ်းၸိူင်ႉႁိုဝ်ၶႃႈၼႆ ၶေႃႈထီႉၼိုင်ႈၼႆဝႃႈ လၢႆးလႆႈၶေႃႈထီႉၼိုင်ႈ ၵႃႈၼႄႉၼမ်းၶႃႈ ၵႃႈၵပ်းသိုပ်ႇ ၵႃႈဢူၺ်းၵူၼ်း ၸၢႆႇပဵၼ်ၵမ်းလဵဝ်ၶႃႈ ပဵၼ်မိၼိတ်ႉမၼ်းၵမ်းလဵဝ်ၶႃႈ။ ဝၼ်းၼႆႉ ႁဝ်းလူင်းၸလိၵ်ႈ 2,660 ႁဝ်းလႆႈၶူဝ်းၶွင်ၵႂႃႇၵိၼ်သွင်ဢႅပ်ႇ ၸွင်ႇၸႂ်ႈၶႃႈ။ မီးတႆးၵေႃႉၵေႃႈ ၶႂ်ႈၵိၼ်ၸွမ်းႁဝ်း ၼိုင်ႈဢႅတ်ႉသ် ႁဝ်းတေလႆႈ တၢင်းၵုမ်ႇၼီႇ တေၸၢႆႇၶႃႈၶွမ်ႇမိသျိၼ်ႇပၼ်ႁဝ်းၵမ်းလဵဝ် 600 ၶႃႈ 600 ငိုၼ်းထႆးၶႃႈၼႃႇ။ ပေႃးမီးၵျီးမႃးၵိၼ်ၸွမ်းႁဝ်း ၼိုင်ႈၵျီးၼႆႉ ႁဝ်းတေလႆႈ 2,000။ ပေႃးမီး ဢႅမ်ႇတီႇ ၶဝ်ႈမႃး ၼိုင်ႈ ဢႅမ်ႇတီႇ မႃးၵိၼ်ၶူဝ်းၶွင်ၸွမ်းႁဝ်း ႁဝ်းတေလႆႈ 3,600။ ပေႃး 10 ၵေႃႉၶႃႈလူး ၸွင်ႇၸႂ်ႈ 36,000 ၶႃႈ။ ႁဝ်းလူင်း 2,600 ႁဝ်းလႆႈၶူဝ်းၶွင်ၵႂႃႇၵိၼ်ၵူၺ်း။ တႆးၵေႃႉလူင်း 46,000 ၶဝ်ၵေႃႈလႆႈၶူဝ်းၶွင်ၵႂႃႇၵိၼ်။ တႄႉၵုမ်ႇၼီႇၸၢႆႇၶႃႈၶွမ်ႇမိသျိၼ်ႇ ႁိုဝ်ၸၢႆႇငိုၼ်းပၼ်ႁဝ်း 3,600 ပေႃး 10 ၵေႃႉၵေႃႈ 36,000 ၶႃႈ။ ၼမ်ႉတွၼ်းမၼ်းလႆႈၵမ်းလဵဝ်ၶႃႈ။ ပေႃးပဵၼ် G ၶႃႈလူး လူင်း 16,000 ႁဝ်းလႆႈၶူဝ်းၶွင်ဢွၵ်ႇၵိၼ် 12 ဢႅတ်ႇ ၸွင်ႇၸႂ်ႈၶႃႈ။ မီး S ၶဝ်ႈမႃး ၶဝ်ၵေႃႈလႆႈၶူဝ်းၶွင်ဢွၵ်ႇၵိၼ် တႄႉ တၢင်းၵုမ်ႇၼီႇ ၸၢႆႇၶႃႈၶွမ်ႇမိတ်ႉသျိၼ်ႇပၼ်ႁဝ်း 600။ ပေႃး G ၶဝ်ႈမႃး 1 G ၼႆႉ ႁဝ်းတေလႆႈ 4,000 ၶႃႈ 4,000။ ပေႃး MT ၶဝ်ႈမႃး မိူဝ်ႈႁဝ်းပဵၼ်ၸၼ်ႉ G ၼႆႉ ႁဝ်းတေလႆႈ 8,000 ၶႃႈ။ ပေႃး 10 ၵေႃႉၶႃႈလူး 80,000 ၸွင်ႇၸႂ်ႈၶႃႈ။ ဝၼ်းၼၼ်ႉၶႃႈ ပေႃး 10 ၵေႃႉ လႆႈၵမ်းလဵဝ်ၶႃႈ 80,000။ ပေႃးပဵၼ် MT ၶႃႈလူး MT လူင်း 46,000 လႆႈၶူဝ်းၶွင်ၵႂႃႇ 36 ဢႅပ်ႇ။ တႄႉ ပေႃးမီး S မႃးၼိုင်ႈၵေႃႉ ႁဝ်းတေလႆႈ 600၊ ပေႃးမီး G မႃး ႁဝ်းတေလႆႈ 4,000၊ ပေႃးမီး MT မႃး 1 MT ၼႆႉ ႁဝ်းတေလႆႈ 12,000၊ ပေႃးမီး MTX မႃး 1 MT ႁဝ်းၵေႃႈတေလႆႈ 12,000 မိူၼ်ၵၼ်ၶႃႈ။ ၼႆၶႃႈ ပေႃးယူႇၸၼ်ႉ MT။ တႄႉ ပေႃးႁဝ်းယူႇၸၼ်ႉ MTX ၶႃႈလူး 1 S ၶဝ်ႈမႃး ႁဝ်းတေလႆႈ 600၊ 1 ၵူဝ်း ႁဝ်းတေလႆႈၶဝ်ႈမႃးၼႆႉ ႁဝ်းတေလႆႈ 4,000၊ 1 MT ၶဝ်ႈမႃးၼႆႉ ႁဝ်းတေလႆႈ 12,000 မိူၼ်ၵၼ်ၶႃႈ။ ပေႃး 1 MTX ၶဝ်ႈမႃး ႁဝ်းတေလႆႈ 35,000။ ဢၼ်ၼႆႉ ၶေႃႈထီႉၼိုင်ႈ ၵႃႈၵပ်းသိုပ်ႇ ႁဝ်းပဵၼ်ၸၼ်ႉလႂ်ၵေႃႈလႆႈ ယူႇတီႈႁဝ်းၶႃႈ ယူႇတီႈႁဝ်း။ ၵမ်းၼႆႉ ၶႃႈတေမႃးလၢတ်ႈတေႃႇ ၶေႃႈထီႉသွင်ၼႆႉ။ ဢေႃႈ ၶႃႈတေမႃးလၢတ်ႈတေႃႇတီႈၼႆႈၵွၼ်ႇၶႃႈ။ တီႈၼႆႈ ဝႃႈ ပေႃးႁဝ်းပဵၼ် MT ၼႆႉ ႁဝ်းတေလႆႈၸိူင်ႉႁိုဝ်။ MT ၼႆႉ 1 MT ၶဝ်ၸၢႆႇယူႇ 12,000၊ ပေႃး 10 MT ၶႃႈလူး 120,000 ၸွင်ႇၸႂ်ႈၶႃႈ။ ပေႃးလိူၼ်ၼၼ်ႉ ႁဝ်းလႆႈပဵၼ် 100 MT ၶႃႈလူး ႁဝ်းလႆႈ 1,200,000 ၶႃႈ။ ႁဝ်းမႃးတူၺ်းၶႃႈ ပေႃးပဵၼ် MTX ၶႃႈလူး 1 MTX ၶဝ်ၸၢႆႇယူႇ 35,000၊ ပေႃး 10 MTX ႁဝ်းလႆႈ 350,000၊ ပေႃး 100 MTX ၶႃႈလူး ႁဝ်းလႆႈ 3,500,000။ ဢၼ်ၼႆႉၵေႃႈ ယူႇတီႈဝႃႈ ႁဝ်းၶႂ်ႈပဵၼ်ၸၼ်ႉလႂ်ၶႃႈၼႃႇ။ ဢၼ်ၼႆႉ ၵႃႈၵပ်းသိုပ်ႇမၼ်း လႆႈၵမ်းလဵဝ် ၵႃႈဢူၺ်းမၼ်း လႆႈၵမ်းလဵဝ်ၶႃႈ။ တႃႇတေငိုၼ်း တေၶဝ်ႈၼႂ်းပၢၼ်ႁဝ်းသေ မႃးၸႂ်ႉၸၢႆႇလႆႈၵမ်းလဵဝ်ၶႃႈ။ ၼႆႉၶႃႈ ၶႃႈတေမႃးလၢတ်ႈၶေႃႈသွင်ၶႃႈ။ โบนัสส่วนต่าง จากค่าแนะนำ เฉพาะ MD หรือ MDX เท่านั้น ၼႆ။ ဢၼ်ၼႆႉပဵၼ်ၵႃႈၵပ်းသိုပ်ႇတီႈမၼ်းလၢၵ်ႇလၢႆး ဢၼ်တီႈၶႃႈဝႃႈ လၢၵ်ႇလၢႆးၼႆႉ မၼ်းလၢၵ်ႇလၢႆးၸိူင်ႉႁိုဝ်ၼႆ ၵေႃႉဢၼ်ပဵၼ် MD ၵေႃႉဢၼ်ပဵၼ် MDX ၵေႃႈတေလႆႈၶႃႈ ၶေႃႈၼႆႉ။ ၵေႃႉလႂ်ပဵၼ် S တင်း G ၼႆႉ တေဢမ်ႇလႆႈၶေႃႈသွင်ၼႆႉၶႃႈ။ ယွၼ်ႉပိူဝ်ႈၼၼ်ၼႆ မၼ်းလႆႈၸိူင်ႉႁိုဝ် ပေႃးၼွင်ႉပဵၼ် MD ၼွင်ႉမႃးႁႃလႆႈ ပီႈပဵၼ် S ၼွင်ႉၵေႃႈတေလႆႈၵႂႃႇ ၵႃႈႁိုဝ်ၶႃႈ 600 ၵမ်းလဵဝ်ၶႃႈ ၸွင်ႇၸႂ်ႈၶႃႈ။ ဝၼ်းၼႆႉ ၶႃႈၵေႃႈတေမီးတႆးၵေႃႉၶႃႈလူး ပီႈၵေႃႈတေမီးတႆးၵေႃႉ ပီႈၵႂႃႇႁႃလႆႈၵူဝ်းမႃးၼိုင်ႈၵေႃႉၼႆ ၼိုင်ႈၵေႃႉၶဝ်ႈမႃးႁဵတ်းၸွမ်းၶႃႈၼႆ ၶႃႈပဵၼ် S ၶႃႈလူး ၶႃႈတေလႆႈ 2,000 ၶႃႈ။ တႄႉၵုမ်ႇၼီႇဝႃႈ ပေႃးၼိုင်ႈၵေႃႉ 1 G ၶဝ်ႈမႃးၼႆ ၶဝ်ၸၢႆႇတဵမ်တီႈ ၵႃႈႁိုဝ်ၶႃႈ 4,000 ၸၢႆႇႁႂ်ႈၶႃႈ 2,000 တီႈၵိုတ်းယူႇ 2,000 ၶိုၼ်ႈၵႂႃႇႁႃၵေႃႉပဵၼ် MD ၶႃႈ မၼ်းတေဢမ်ႇၶိုၼ်ႈၵႂႃႇႁႃၸူးၵုမ်ႇၼီႇၶႃႈၼႃႇ။ ၼႆၶႃႈ ၵၢၼ်ၽဵင်ႇပဵင်းတွၼ်ႈတႃႇၵူၼ်းႁဵတ်းၼႃႈၵၢၼ်ၼႆႉ ယွၼ်ႉပိူဝ်ႈသင် ၶဝ်ၶိုၼ်းၸၢႆႇၶိုၼ်းႁႂ်ႈ MD ယွၼ်ႉပိူဝ်ႈ MD လူင်းၸရိၵ်ႈၼမ် ၽွၼ်းလီၵေႃႉပဵၼ် MD မၼ်းတေလႆႈၸိူင်ႉၼႆၶႃႈ ၵုမ်ႇၼီႇဢမ်ႇလႆႈဢဝ်ၶႃႈၼႃႇ ၼႆ။ ပေႃးၶႃႈပဵၼ် S ၶႃႈၵေႃႈလႆႈ MD မႃး 1 MD S ၵပ်းသိုပ်ႇ MD မႃးလႆႈ 3,600 ၸွင်ႇၸႂ်ႈၶႃႈ။ ၵမ်းၼႆႉ ပေႃး MD ၶဝ်ႈမႃး 1 MD ၼႆ ၵုမ်ႇၼီႇဝႃႈ ၶဝ်ၸၢႆႇတဵမ်တီႈၵႃႈႁိုဝ် 12,000 12,000 ၸၢႆႇၶႃႈ 3,600 တီႈၵိုတ်းယူႇ 8,400 ၶိုၼ်းၶဝ်ႈမႃးၸူးၵေႃႉပဵၼ် MD ၶႃႈ။ ၼႆႉပဵၼ်ၽွၼ်းလီၵေႃႉပဵၼ် MD ၶႃႈ။ ႁဵတ်းသင်ၵေႃႉလႂ်ဢမ်ႇၶႂ်ႈပဵၼ် MD ဢမ်ႇမီးၶႃႈ ၸွင်ႇၸႂ်ႈၶႃႈ။ ယွၼ်ႉပိူဝ်ႈ MD ၼႆႉ လႆႈၽွၼ်းလီၶေႃႈၼႆႉၶႃႈ။ ႁဝ်းမႃးတူၺ်းၶႃႈ ၶႃႈပဵၼ် S ၶႃႈၵပ်းသိုပ်ႇလႆႈ G မႃးၵေႃႉၼိုင်ႈ MD မႃးၵေႃႉၼိုင်ႈ ၶႃႈလႆႈယူႇသွင်ၵေႃႉ လႆႈ 5,600 ၶႃႈ။ တႄႉ MD ဢမ်ႇလႆႈဢူၺ်းၽႂ်ၶႃႈ ဢူၺ်းၶႃႈမႃးၵေႃႉလဵဝ်ၵူၺ်း ၶဝ်လႆႈၸိူင်ႉႁိုဝ်ၶႃႈ ၶဝ်လႆႈၵေႃႉၼိုင်ႈ 2,000 ၵေႃႉၼိုင်ႈ 8,400 ပွင်းၵၼ်ပဵၼ် 10,400 ၸွင်ႇၸႂ်ႈၶႃႈ။ ၼႆၶႃႈ ၵေႃႉလႂ်လူင်းၸရိၵ်ႈၼမ် ၵေႃႉၼၼ်ႉတေလႆႈ ၵေႃႉလႂ်ပဵၼ် MD ၶေႃႈၼႆႉၶႃႈ ၵေႃႉလႂ်ပဵၼ် MD ၵေႃႉၼၼ်ႉလႆႈၶေႃႈလီ ၼႂ်းၶေႃႈၼႆႉၶႃႈ။ ၵမ်းၼႆႉ ႁဝ်းမႃးတူၺ်းၽင်ႇၼႆႉၶႃႈ ၵေႃႉလႂ်ပဵၼ် MDX ၼႆၼႃႇ။ MDX ၵေႃႈမိူၼ်ၵၼ်ၶႃႈ ၵပ်းသိုပ်ႇမႃး 1 MDX MD ၼႆႉတေလႆႈ 12,000 ၸွင်ႇၸႂ်ႈၶႃႈ။ ၵမ်းၼႆႉ ပေႃး MD ၼႆႉ ၵႂႃႇၵပ်းသိုပ်ႇလႆႈမႃး 1 ၵူဝ်းၼႆႉ ၶဝ်တေလႆႈ 4,000 ၸႃႉ။ 4,000 ၼႆႉ 1 G ၼႆႉ မၼ်းမီးၵႃႈၵိုတ်းမၼ်းယဝ်ႉၼႆ MDX ၼႆႉတေဢမ်ႇလႆႈၶႃႈ။ တႄႉပေႃးၵေႃႉပဵၼ် MD လႆႈၵေႃႈမႃး MDX ၼိုင်ႈ MD ၵပ်းသိုပ်ႇ MDX ၼႆႉလႆႈ 12,000 ၸႃႉ။ တႄႉပေႃး MDX ၶဝ်ႈမႃးတဵမ်တဵမ်ၼႆႉ ၶဝ်ၸၢႆႇၵႃႈႁိုဝ် 35,000 ၸွင်ႇၸႂ်ႈ။ ၸၢႆႇႁႂ်ႈၵေႃႉပဵၼ် MD 12,000 ယဝ်ႉ တေၵိုတ်းဝႆႉ ၵႃႈႁိုဝ်ၶႃႈ 23,000 ၼႆႉ ၶိုၼ်ႈမႃးႁႃၵေႃႉပဵၼ် MDX ၶႃႈ။ ၼႆႉၵေႃႈပဵၼ်ၽွၼ်းလီတွၼ်ႈတႃႇပဵၼ် MDX ၶႃႈၼႃႇ။ ပဵၼ် MD ၵေႃႈယဝ်ႉ ပဵၼ် MDX ၵေႃႈယဝ်ႉ ၶေႃႈၼႆႉတေလႆႈၵမ်းလဵဝ်ၶႃႈ။ ယွၼ်ႉပိူဝ်ႈၼၼ် ပီႈၼွင်ႉၶဝ် ၶႂ်ႈပဵၼ် MD ႁႃႉ ၶႂ်ႈပဵၼ် MDX ႁႃႉ ၶႂ်ႈပဵၼ် S ႁႃႉ ၶႂ်ႈပဵၼ် G ႁႃႉ ယူႇတီႈပီႈၼွင်ႉၶဝ်လိူၵ်ႈၶႃႈ။ ၶေႃႈသွင်ၼႆႉ ၵေႃႉပဵၼ် MD တင်း MDX တေလႆႈၶႃႈၼၼ်ႉၵူၺ်းၶႃႈ။ ၵမ်းၼႆႉ ႁဝ်းမႃးတူၺ်းၶေႃႈသၢမ်ၶႃႈ။ ค่าบริหารทีม หรือ ค่าจับคู่ ၼႆႉ ၵႃႈၸပ်းၵူႈၼႆႉ မၼ်းၸပ်းၵူႈၸိူင်ႉႁိုဝ် คำนวณ ပဵၼ် หลัง เที่ยงคืน ၼႆဝႃႈ။ ၼႆႉတေၸၢႆႇပဵၼ်လၢႆးဝၼ်းၶႃႈ။ หลัง เที่ยงคืน 15 မိนิต တေၸၢႆႇပၼ်ငိုၼ်းႁဝ်းၵမ်းလဵဝ်ၶႃႈ။ 1 S ၶဝ်ႁွင်ႉဝႃႈ ၼိုင်ႈၵူႈ ၼိုင်ႈၵူႈၼႆႉလႆႈ 300 ၸၢႆႇဢမ်ႇပူၼ်ႉ 1 ဝၼ်း 5,000 ၶႃႈ တေႃႇဝၼ်း 5,000 ငိုၼ်းထႆး။ 1 ၸီႇၼႆႉ ႁူၵ်းၵူႈဢႃႈ၊ ၼိုင်ႈၵူႈၼႆႉ 300 မိူၼ်ၵၼ်ဝႃႈ ၸၢႆႇဢမ်ႇပူၼ်ႉ 40,000 ဝႃႈ။ မႃး 100,000 ၵေႃႈ ၸၢႆႇ 40,000 တေႃႇဝၼ်းၶႃႈ။ ပေႃးပဵၼ် MT ၶႃႈလူး 1 MT ၼႆႉ ၶဝ်တေပၼ် 18 ၵူႈဢႃႈ၊ 18 ၵူႈၼႆႉ ၼိုင်ႈၵူႈထိုင် 30 ၼႆႉ ၶဝ်ၸၢႆႇ 340 ဝၢတ်ႇၼႆဝႃႈ။ ပေႃး 31 ၶိုၼ်ႈၵႂႃႇၼႆႉ ဢမ်ႇဝႃႈပဵၼ် ႁဵင်ၵူႈၵေႃႈယဝ်ႉ မိုၼ်ႇၵူႈၵေႃႈယဝ်ႉ သႅၼ်ၵူႈၵေႃႈယဝ်ႉ ၶဝ်တေၸၢႆႇ ၼိုင်ႈၵူႈၼႆႉ 145 ဝၢတ်ႇၼႆဝႃႈ။ ၼႆႉၸၢႆႇပႅပ်ႇ ဢိၼ်ႇၾိၼီႇတီႇဢႃႈ၊ ၸၢႆႇလိုၵ်ႉၵႃႈႁိုဝ်ၸၢႆႇ ၸၢႆႇလူင်းၵႃႈႁိုဝ်ၸၢႆႇ ၸၢႆႇယၢဝ်းၵႃႈႁိုဝ်ၸၢႆႇ ဢမ်ႇဝႃႈၸၼ်ႉလႂ်ၵေႃႈယဝ်ႉ ၶဝ်ၸၢႆႇမူတ်းၶႃႈ ၵေႃႈပဵၼ် MT။ တႄႇပေႃးပဵၼ် MTX ၵေႃႈမိူၼ်ၵၼ်ၶႃႈ။ ၶူႈမၼ်းၼႆႉ ၶဝ်တေပၼ် 54 ၵူႈၶႃႈ။ ၶူႈထီႉ 1 ထိုင် 50 ၵူႈၼႆႉ ၶဝ်တေၸၢႆႇ 340 ၶႃႈ။ ပေႃးၶူႈထီႉ 51 ၶိုၼ်ႈၵႂႃႇၼႆႉ 1000 ၵူႈ 10,000 ၵူႈ 100,000 ၵူႈ လိုၵ်ႉၵႂႃႇ လိုၵ်ႉယၢဝ်းၵႃႈႁိုဝ် လူင်းၵႂႃႇ လိုၵ်ႉၵႃႈႁိုဝ်ၵေႃႈယဝ်ႉ ၶဝ်တေၸၢႆႇယူႇ 145 ဝၢတ်ႇ တေႃႇၼိုင်ႈၵူႈၶႃႈ။ ၼႆႉၵေႃႈပဵၼ်လၢႆးလႆႈ ဢိၼ်ႇၾိၼီႇတီႇၶႃႈ။ ၵေႃႈလႆႈပဵၼ် MT တင်း MTX ၼႆႉ ၼႆႉၵေႃႈတေၶေႃႈလီတီႈသုင်သုတ်းၼႆႉ တေပဵၼ်သွင်ၸၼ်ႉၼႆႉၶႃႈ။ တႄႇပေႃးပဵၼ် S ပဵၼ်ၵူဝ်း ၵေႃႈလႆႈၶႃႈ။ မၼ်းၸၢႆႇပဵၼ်ၵူႈၸိူင်ႉႁိုဝ်ၼႆ S သၢႆႉ S ၶႂႃၼႆႉ ၶဝ်ဝႃႈၼိုင်ႈၵူႈ၊ ၶူဝ်းၶွင်ၼိုင်ႈၾၢႆႇ 2 ဢႅမ်ႇၼႆႉ ၶဝ်ဝႃႈၼိုင်ႈၵူႈ။ ၵူဝ်းသၢႆႉ ၵူဝ်းၶႂႃၼႆႉ ၶဝ်ပၼ်ႁူၵ်းၵူႈၶႃႈ။ ၶူဝ်းၶွင်ၼိုင်ႈၵူဝ်းၼႆႉ လႆႈ 6 ဢႅမ်ႇ ၸွင်ႇၸႂ်ႈ။ 6 ဢႅမ်ႇသၢႆႉ 6 ဢႅမ်ႇၶႂႃၼႆႉ ၶဝ်မႃးဝူၼ်ႉပၼ် ၶိတ်းပၼ်ႁူၵ်းၵူႈၶႃႈ။ ႁူၵ်းၵူႈသေလႄႈ MT သၢႆႉ MT ၶႂႃၼႆႉ 36 ဢႅမ်ႇ ၵေႃႈပဵၼ် 18 ၵူႈ။ MTX ၶဝ်ၶိတ်းပၼ် 54 ၵူႈၶႃႈ။ ၸိူင်ႉၼႆၶႃႈ။ ၼိုင်ႈၵူႈ ႁူၵ်းၵူႈ 18 ၵူႈ 14 ၵူႈ 54 ၵူႈ ၶဝ်ၸၢႆႇၸိူင်ႉႁိုဝ်ၶႃႈ။ ပေႃးပဵၼ် S ၵေႃႈယဝ်ႉ ပဵၼ် G ၵေႃႈယဝ်ႉ ပဵၼ် MT ၵေႃႈယဝ်ႉ ပဵၼ် MTX ၵေႃႈယဝ်ႉ တေလႆႈၶႃႈ ၵႃႈၸပ်းၵူႈၼႆႉ။ ၶႃႈတေမႃးလၢတ်ႈၼႄဝႃႈ ပေႃးႁဝ်းယူႇ MTX 1 S သၢႆႉ 1 S ၶႂႃ ႁဝ်းတေလႆႈ ၼိုင်ႈၵူႈ 340 ၸွင်ႇၸႂ်ႈၶႃႈ။ ပေႃးပဵၼ် S သၢႆႉ S ၶႂႃ ႁဝ်းပဵၼ် ၸၼ်ႉႁဝ်းပဵၼ် S ၶႃႈလူး ႁဝ်းၸွင်ႇလႆႈၶႃႈ လႆႈ 300 ၶႃႈလူး ၼိုင်ႈၵူႈ ၸွင်ႇၸႂ်ႈ။ ပဵၼ် G ၵေႃႈ ႁဝ်းတေလႆႈ ၼိုင်ႈၵူႈ 300 ၶႃႈလူး ၾင်ႇသၢႆႉၾင်ႇၶႂႃမႃး 1 S ၸိူင်ႉၼႆ။ ၵမ်းၼႆႉ လင်ထဵင်ႈၶိုၼ်း 15 မိၼိတ်ႉၼႆဝႃႈ ငိုၼ်းၶဝ်ႈၶႃႈ။ ပေႃးၵူဝ်းသၢႆႉၵူဝ်းၶႂႃ ၶဝ်ႈမႃးၸိူင်ႉၼႆ ပဵၼ် S ပဵၼ်ၵူၼ်းႁွင်ႉၵေႃႈယဝ်ႉ ၽႂ်ပဵၼ်ၵူၼ်းႁွင်ႉၵေႃႈယဝ်ႉ ၵူၼ်းတၢင်းၼိူဝ်ပဵၼ်ၵူၼ်းႁွင်ႉၵေႃႈယဝ်ႉ ၽႂ်သႂ်ႇမႃးပၼ်ႁဝ်းၵေႃႈယဝ်ႉ မၼ်းတေၶိတ်ႉပၼ်ၵႃႈၸပ်းၵူႈၵမ်းလဵဝ်ၶႃႈ ပဵၼ်ႁူၵ်းၵူႈ။ ႁူၵ်းၵူႈ မဵဝ်းပၼ် 340 ၵေႃႈတေလႆႈ 2040 ၶႃႈ။ MT သၢႆႉ MT ၶႂႃမႃးၸိူင်ႉၼႆ ဢမ်ႇဝႃႈၽႂ်သႂ်ႇမႃး ၸီႉႁွင်ႉမႃး ႁဝ်းႁွင်ႉမႃး ၽႂ်ႁွင်ႉမႃးၵေႃႈယဝ်ႉ ဢမ်ႇႁူႉဝႃႈၽႂ်ႁွင်ႉမႃးၵေႃႈယဝ်ႉ ပေႃးမၼ်းမႃးယူႇၼႂ်းသၢႆငၢၼ်းႁဝ်း ႁဝ်းတေလႆႈၼိုင်ႈ 18 ၵူႈ 18 ၵူႈ မဵဝ်းၵႂႃႇ 340 ၼႆႉ ႁဝ်းတေလႆႈ 6,120 ၶႃႈ ၸိူင်ႉၼႆၶႃႈ။ ၵမ်းၼႆႉ ပေႃး MTX သၢႆႉ MTX ၶႂႃၼႆႉ ၶဝ်တေၶိတ်ႉပၼ် 54 ၵူႈၶႃႈ။ 50 ၵူႈလႅၵ်ႈၼႆႉ ၶဝ်တေပၼ် 340 ၸွင်ႇၸႂ်ႈၶႃႈ။ ပွင်ႈထႅင်ႈသီႇၵူႈ ဢၼ်တေၵိုတ်းၼၼ်ႉ 145 မႃးပွင်ႈၵၼ်ၼႆ သွင်ဢၼ်ၼႆႉ တေလႆႈယူႇ 17,580 ဝၢတ်ႇ။ ၼႆႉၶႃႈ ၶေႃႈလီၶွင် MWIN ၼႆႉ ၶေႃႈလီၶွင်ၵႃႈၸပ်းၶူႈၼႆႉ ဢမ်ႇဝႃႈၽႂ်ႁွင်ႉမႃး ဢမ်ႇဝႃႈၽႂ်သႂ်ႇမႃး လိုၵ်ႉၵႃႈႁိုဝ်လိုၵ်ႉ ယၢဝ်းၵႃႈႁိုဝ်ယၢဝ်း ယူႇတီႈလႂ်ၵေႃႈယဝ်ႉ ပေႃးမၼ်းမႃးယူႇၾင်ႇသၢႆႉၾင်ႇၶႂႃႁဝ်းၼႆႉ ႁဝ်းလႆႈၵမ်းလဵဝ်ၶႃႈ။ ႁဝ်းပဵၼ်ၵူၼ်းႁွင်ႉၵေႃႈယဝ်ႉ ဢမ်ႇၸႂ်ႈၵူၼ်းႁွင်ႉၵေႃႈယဝ်ႉ ၽႂ်ပဵၼ်ၵူၼ်းႁွင်ႉၵေႃႈယဝ်ႉ ႁဝ်းတေလႆႈမူတ်း။ ၼႆႉၶႃႈ ၶေႃႈလီၼႆႉၶႃႈ ၵဵတ်ႉသီႇပိူၼ်ႈၼႆႉ ၶေႃႈၼႆႉၶႃႈ ဢမ်ႇပႆႇၵႃႈၶႃႈ။ ၼႆႉၶႃႈ ပေႃးဝႃႈၵူႈမၼ်းမႃး ဢမ်ႇၽဵင်ႇပဵင်းၵၼ်လူး ၸွင်ႇတေၸၢႆႇၶႃႈ။ ၽင်ႇၼႆႉမႃး MTX ၽင်ႇၼႆႉမႃး MT ၸွင်ႇတေၸၢႆႇၶႃႈ။ ပီႈၼွင်ႉၶဝ် မႆႈၸႂ်ဝႃႈ ၵူဝ်ဢမ်ႇၸၢႆႇ မၼ်းၶူႈမၼ်းဢမ်ႇၽဵင်ႇပဵင်းၵၼ်ၶႃႈလူးၼႆ ၸၢႆႇၶႃႈ ပီႈၼွင်ႉၶဝ် ၸၢႆႇၽင်ႇၵႄႇၵွၼ်ႇၶႃႈၼႃႈ။ MT ၸၢႆႇၵွၼ်ႇၶႃႈ 18 ၵူႈ ပဵၼ် မႅဝ်ႉၵႂႃႇ 340 ၼႆႉ ငိုၼ်းတေၶိုၼ်ႈမႃး 6,120 ၵမ်းလဵဝ်ၶႃႈ။ တေၵိုတ်းယူႇ 54 ၼႆႉ တတ်းဢွၵ်ႇၵႂႃႇ 18 ၵူႈၼႆႉ ၵိုတ်းၵႃႈႁိုဝ်ၶႃႈ 36 ၵူႈ ၸွင်ႇၸႂ်ႈ တေၵိုတ်းဝႆႉယူႇ ၶိုၼ်းပႂ်ႉၽင်ႇ MT ၶိုၼ်ႈမႃးမိူဝ်ႈလႂ် ၶိုၼ်ႈမႃးၸပ်းၵူႈပၼ် ၼိုင်ႈၵူႈၵေႃႈၸပ်း သွင်ၵူႈၵေႃႈၸပ်း သၢမ်ၵူႈၵေႃႈ ၶိုၼ်းမႃးပၼ်ငိုၼ်းႁဝ်းထႅင်ႈၵမ်းၶႃႈ။ ၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ၼႆႉၶႃႈ ၶႃႈၸပ်းၵူႈ ဢမ်ႇပႆႇပေႃးၶႃႈ။ ၶေႃႈသီႇၼႆႉ ပဵၼ်ၶေႃႈသုတ်းထၢႆႉၶႃႈ ပဵၼ်ၶေႃႈလိုၼ်းသုတ်း တီႈၼႂ်းၵုမ်ႇၼႆႉၶႃႈ။ โบนัสค่าคีย์ออนไลน์เฉพาะ MT หรือ MTX ၼႆႉၵေႃႈမိူၼ်ၵၼ်ၶႃႈ။ ၵေႃႉလႂ်ပဵၼ် MT ႁိုဝ် MTX ၼႆႉ တေလႆႈၶေႃႈၼႆႉၶႃႈ။ ယွၼ်ႉပိူဝ်ႈဝႃႈ ၽွၼ်းလီ MT တင်း MTX ၼႆႉ မၼ်းလႆႈထိုင်ၶေႃႈၼိုင်ႈ ၶေႃႈသွင် ၶေႃႈသၢမ် ၶေႃႈသီႇ မၼ်းလႆႈၸိူင်ႉႁိုဝ်ၶႃႈ။ 1 S ၶဝ်ႈမႃးၼႆႉ ႁဝ်းတေလႆႈ 80၊ 1 ၵူဝ်း ၶဝ်ႈမႃးၼႆႉ ႁဝ်းတေလႆႈ 500 ႁဝ်းဢဝ်ၵူၼ်းၶဝ်ႈၸုမ်းၶႃႈ။ 1 MT ၶဝ်ႈမႃးၼႆႉ ႁဝ်းတေလႆႈ 1,500၊ ပေႃး 1 MTX ၶဝ်ႈမႃးၼႆႉ ႁဝ်းလႆႈ 4,400 ဝၢတ်ႇ။ ပေႃး S တင်း G ၼႆႉ ႁွင်ႉၵူၼ်းမႃး ၶဝ်ၶီး ၶဝ်ဢဝ်ၵူၼ်းၶဝ်ႈဢမ်ႇလႆႈၶႃႈလူး ၼွင်ႉၸႃႉ။ ၶဝ်မႃးပၼ်ၵေႃႉပဵၼ် MT ပဵၼ်ၵူၼ်းၶီး 10 S ၼႆႉ ႁဝ်းတေလႆႈၵႃႈႁိုဝ် 800။ ပေႃး G ၼႆႉ ႁွင်ႉ G မႃး 10 ၵေႃႉ ၶဝ်ၵေႃႈၶီးဢမ်ႇလႆႈၶႃႈလူး ၶဝ်ဢဝ်ၵူၼ်းၶဝ်ႈၸုမ်းဢမ်ႇလႆႈၶႃႈလူး ၶဝ်ၵေႃႈသူင်ႇမၢတ်ႈပုင်ႇတိၼ်ႇၶဝ်မႃးပၼ် MT ပဵၼ်ၵူၼ်းၶီးၼႆႉ 10 ၵေႃႉၵေႃႈ 500 ၵေႃႈပဵၼ် 5,000 ၸွင်ႇၸႂ်ႈၶႃႈ။ ပေႃး MT တေၶီး MT ၶဝ်ႈၼႆႉ တႃႇတေဢဝ် MT ၶဝ်ႈၸုမ်းၼႆႉ ၵေႃႈ MT လူဝ်ႇဢဝ်ၵူၼ်းၶဝ်ႈၵွၼ်ႇလူး ၸွင်ႇၸႂ်ႈ။ ပေႃးၶဝ်ႁွင်ႉမႃး 10 MT ၼႆႉ ႁဝ်းပဵၼ်ၵူၼ်းဢဝ်ၵူၼ်းဢဝ်ၶဝ်ႈၸုမ်း ႁဝ်းၵေႃႈတေလႆႈ 15,000 ၶႃႈလူး ၸွင်ႇၸႂ်ႈၶႃႈ။ ပေႃး MTX ၼႆႉၵေႃႈမိူၼ်ၵၼ်ၶႃႈလူး။ ပေႃးၶဝ်ဢဝ် MTX ၶဝ်ႈမႃးပၼ်ၶီးၼႆႉ တႃႇ 10 ၵေႃႉၵေႃႈ 4,500 ယဝ်ႉ ၸွင်ႇၸႂ်ႈၶႃႈ။ ဢေႃႈ 45,000 ယဝ်ႉၶႃႈ သူင်ၸဝ်ႈၶႃႈ။ ၼႆႉၶႃႈ ၽွၼ်းလီၼႆႉ ယွၼ်ႉပိူဝ်ႈဝႃႈ ႁဝ်းမီးဝႅပ်ႉသၢႆႉသေလႄႈ မီးဢႅပ်ႉပလီႇၶေးသျိၼ်းတူဝ်ၼႆႉ ယူႇတီႈလႂ် ႁဵတ်းၼႃႈၵၢၼ်လႆႈမူတ်းၶႃႈ။ ယူႇတီႈဝႃႈ ပီႈၼွင်ႉၶဝ် မီးဢိၼ်ႇထႃႇၼႅတ်ႉ မီးၽူင်းဢၼ်လီမၼ်း ၵေႃႈႁဵတ်းၼႃႈၵၢၼ်လႆႈၵမ်းလဵဝ်ၶႃႈ။ ၼႆႉၶႃႈ ၶေႃႈသီႇ။ ပေႃးႁဝ်းပဵၼ် MD ႁိုဝ် MDX ၼႆ ႁဝ်းတေလႆႈၶေႃႈၼိုင်ႈ ၶေႃႈသွင် ၶေႃႈသၢမ် ၶေႃႈသီႇ ၸွင်ႇၸႂ်ႈၶႃႈ။ ပေႃးပဵၼ် SG ၼႆ ႁဝ်းတေလႆႈၶေႃႈၼိုင်ႈ ၵႃႈဢူၺ်းၵူၼ်း ၶေႃႈသွင် ႁဝ်းဢမ်ႇလႆႈ ၶေႃႈသၢမ် မႃးၵႃႈၸပ်းၵူႈ ႁဝ်းတေလႆႈ တႄႉမၼ်းလႆႈၵႄႇ။ ပေႃးၶေႃႈသီႇၶႃႈလူး ႁဝ်းတေလႆႈၶႃႈၶီႈဢွၼ်ႇလၢႆးၶႃႈလူး ၵႃႈဢဝ်ႁွင်ႉၵူၼ်းၶဝ်ႈၸူမ်းပႃး။ ၼႆႉၶႃႈ ၵုမ်ႇၼီႇၸၢႆႇပၼ်ႁဝ်းၼႆႉ ၶႃႈၶွမ်ႇမိသျိၼ်ႇ ၽႅၼ် A ၼႆဝႃႈ လၢႆးလႆႈၽႅၼ် A ႁဝ်းၼႆႉ မၼ်းပဵၼ်ၸိူင်ႉႁိုဝ်။ 100% ၼႆႉ ၵုမ်ႇၼီႇၸၢႆႇၽႄၵႂႃႇသၢမ်ပိုၼ်ၶႃႈ။ ပိုၼ်ၼိုင်ႈ 75% ၼႆႉ ၶဝ်ႈၵႂႃႇပဵၼ်ငိုၼ်း တွၼ်ႈတႃႇႁဝ်းဢဝ်ၶဝ်ႈပၢၼ်ႇသေလႄႈ ဢဝ်မႃးၸၢႆႇပဵၼ်ငိုၼ်းၵမ်းလဵဝ် လႆႈၵမ်းလဵဝ် ပဵၼ်ငိုၼ်းသူတ်း ပဵၼ်ငိုၼ်းသူတ်းၼၼ်ႉၶႃႈၼႃႇ။ ပေႃးထႅင်ႈ 5% ၼႆႉ ပဵၼ်ၵႃႈႁၵ်ႉၽႃႇသီႇၼႆဝႃႈ ၶႃႈၼႃႈတီႈၸၢႆႇၼႃႇ။ ၶႃႈၽႃႇသီႇၼႆႉ ပဵၼ်ၶႃႈၶွၼ်ႇၶႃႈ။ ၶွၼ်ႇၸိူင်ႉႁိုဝ် ၶွၼ်ႇၶူဝ်းၶွင်ႁႃႉ ၶွၼ်ႇဢၸူဝ်းယႃႉႁႃႉ ၶွၼ်ႇတၢင်းပၢၼ်ႇႁႃႉၼႆ မၼ်းတေမီးၶွၼ်ႇၸိူင်ႉၼႆသေ ၶဝ်ႁၵ်ႉ 5% ၶႃႈ။ ႁဝ်းလူဝ်ႇၸၢႆႇပၼ်ဢၸူဝ်းယႃႉ ယွၼ်ႉပိူဝ်ႈဝႃႈ ၼႃႈၵၢၼ်ႁဝ်းၼႆႉ ပဵၼ်ၼႃႈၵၢၼ်ဢၼ်တီႈမၢၼ်ႇမႅၼ်ႈ ဢၼ်တီႈထုၵ်ႇတွင်ႈတၢမ်းၵူတ်းမၢႆ ဢၼ်တီႈထုၵ်ႇတွင်ႈမၢႆမီႈပၵ်းပိူင်ၼႂ်းမိူင်းထႆး ႁဝ်းထိုင်လႆႈၸၢႆႇၶႃႈၽႃႇသီႇဝႆႉ။ ပီႈၼွင်ႉၶဝ်ဢမ်ႇလူဝ်ႇၵူဝ်ၶႃႈ မၼ်းပႅတ်ႉလႅၼ်ၵၼ်မၼ်းမီးၶႃႈ။ ယွၼ်ႉပိူဝ်ႈႁဝ်းၸၢႆႇၶႃႈၽႃႇသီႇပၼ် ဢၸူဝ်းယႃႉပႃး ပၢၼ်ႇပႃး ၶူဝ်းၶွင်ပႃး ယွၼ်ႉပိူဝ်ႈၼၼ် မၼ်းပဵၼ်ၼႃႈၵၢၼ်တီႈဢၼ်မၢၼ်ႇမႅၼ်ႈ မၵ်းမီႈၸွမ်းၵူတ်းမၢႆၼႂ်းမိူင်းထႆး 100% ၶႃႈ။ သေလႄႈ မီးထႅင်ႈ 20% ၶႃႈလူး။ 100% ၶဝ်ၸၢႆႇမႃးၼႆႉ ၵိုတ်းယူႇ 20% ၼႆႉ ပဵၼ်ဢီႈသင်ၶႃႈ။ ပဵၼ်ၵၢၼ်ႁၵ်ႉသႃယွတ်ႈ ဢေႃႇတူဝ်ႇသျိပ်ႉ ၼႆဝႃႈ ပဵၼ်ၶႃႈၸတ်းသူင်ႇသိၼ်ၶႃႉ ၼႆဝႃႈ ပဵၼ်ၵၢၼ်တေႃႉသူင်ႇၶႃႈ။ ပီႈၼွင်ႉၶဝ်ဢမ်ႇလူဝ်ႇၵႂႃႇၶိူဝ်းလီႇၵူၺ်းၵေႃႈလႆႈ ပီႈၼွင်ႉၶဝ်ဢမ်ႇလူဝ်ႇၵႂႃႇသူင်ႇၶွင်ၵူၺ်းၵေႃႈလႆႈ ႁႂ်ႈတၢင်းၵုမ်ႇၼီႇၶဝ်ၸတ်းသူင်ႇပၼ်ႁဝ်းတင်းမူတ်းလႆႈၵမ်းလဵဝ်ၶႃႈ။ ၶဝ်တေႁၵ်ႉငိုၼ်းၼႂ်း 20% ႁဝ်းၼႆႉ ပဵၼ်ငိုၼ်းၵဵပ်းၶႃႈ။ တွၼ်ႈတႃႇဢဝ်ၵႂႃႇပဵၼ်ၵႃႈတေႃႉသူင်ႇသေလႄႈ ဢၼ်တီႈၵိုတ်းဝႆႉ မၼ်းပဵၼ်ၵၢၼ်ႁၵ်ႉသႃယွတ်ႈသေလႄႈ ႁႂ်ႈႁဝ်းဢဝ်ငိုၼ်းၼႆႉသေလႄႈ ၵႂႃႇသိုဝ်ႉၶူဝ်းၶွင်မႃးၵိၼ် တွၼ်ႈတႃႇတူဝ်ၸဝ်ႈၵဝ်ႇလႆႈၵိၼ်ၶူဝ်းၶွင်ၾရီး ပဵၼ်ၵၢၼ်ႁၵ်ႉသႃယွတ်ႈ ပႅပ်ႇဢေႃႇတူဝ်ႇသျိပ်ႉ ႁဝ်းဢမ်ႇလူဝ်ႇၵႂႃႇဢဝ်ငိုၼ်းတူဝ်ၸဝ်ႈၵဝ်ႇၵႂႃႇႁၵ်ႉသႃယွတ်ႈ 1 လိူၼ်ၼိုင်ႈပွၵ်ႈ။ တီႈၼႆႉ ယွၼ်ႉပိူဝ်ႈၼၼ်သေလႄႈ မၼ်းတေမႃးၸၢႆႇပဵၼ်ၽႅၼ်ပီ ပဵၼ်လၢႆးလႆႈ 1 လိူၼ်ၼိုင်ႈပွၵ်ႈ တွၼ်ႈတႃႇႁဝ်းထႅင်ႈၵမ်းၼိုင်ႈ။ ႁဝ်းလႆႈလၢႆးလႆႈၽႅၼ် A ယဝ်ႉသေလႄႈ ႁဝ်းယင်းလႆႈလၢႆးလႆႈၽႅၼ်ပီ လၢႆးလိူၼ်ပႃး။ ၵုမ်ႇၼီႇႁဝ်းၸၢႆႇၼႆႉ ပဵၼ်လၢႆးလႆႈၽႅၼ် လၢႆးဝိၼႃးထီး ပဵၼ်မိၼိတ်ႉၵမ်းလဵဝ်ၶႃႈ။ သွင် လၢႆးဝၼ်း ၵႃႈၸပ်းၵူႈ။ သၢမ် ၽႅၼ်ပီ ၵၢၼ်ႁၵ်ႉသႃယွတ်ႈ မႃးၸၢႆႇပဵၼ်လၢႆးလိူၼ်ပၼ်ႁဝ်း။ ၵူၼ်းႁဝ်းၵူႈၵေႃႉ မၼ်းတေမီးငိုၼ်းၵဵပ်းယူႇ 20% ၼႆႉသေလႄႈ ဢဝ်ၵႂႃႇသိုဝ်ႉၶူဝ်းၶွင်မႃးၸႂ်ႉ တွၼ်ႈတႃႇတူဝ်ၸဝ်ႈၵဝ်ႇသေလႄႈ ၵူႈၵေႃႉၵေႃႈသိုဝ်ႉ 1 လိူၼ်ၼိုင်ႈပွၵ်ႈ။ ဢဝ် 20% ငိုၼ်းၵဵပ်းၼႆႉ ၵႂႃႇသိုဝ်ႉ ဢမ်ႇလူဝ်ႇဢဝ်ငိုၼ်းတူဝ်ၸဝ်ႈၵဝ်ႇသေလႄႈ ႁဝ်းတေလႆႈႁပ်ႉငိုၼ်းၵၼ် 1 လိူၼ်ၼိုင်ႈပွၵ်ႈ တွၼ်ႈတႃႇၽႅၼ်ၼႆႉၶႃႈ။ ဢေႃႈၶႃႈ ပေႃးႁႂ်ႈပီႈၼွင်ႉၶဝ်လိူၵ်ႈဝႃႈ ၸၼ်ႉလႂ် တွၼ်ႈတႃႇပီႈၼွင်ႉၶဝ်ဝႃႈ မၼ်းလႆႈငိုၼ်းလမ်တီႈသုတ်း လႆႈငိုၼ်းလီတီႈသုတ်းၼႆ S ႁႃႉ G ႁႃႉ MD ႁႃႉ MDH ႁႃႉ ယူႇတီႈပီႈၼွင်ႉၶဝ် တႅပ်းတတ်းသိၼ်ၸႂ်သေလႄႈ လိူၵ်ႈဢဝ်ၶႃႈ။ ၶႂ်ႈပဵၼ် S ၵေႃႈယဝ်ႉ ၶႂ်ႈပဵၼ် G ၵေႃႈယဝ်ႉ ၶႂ်ႈပဵၼ် MD ၵေႃႈယဝ်ႉ ၶႂ်ႈပဵၼ် MDH ၵေႃႈယဝ်ႉ ယူႇတီႈပီႈၼွင်ႉၶဝ် တႅပ်းတတ်းသိၼ်ၸႂ်သေလႄႈ လိူၵ်ႈဢဝ်ၶႃႈ။ ၼႆႉၶႃႈ ၼႃႈၵၢၼ်ႁဝ်း။ ၵမ်းၼႆႉ เราจะคืนทุนได้ยังไง ႁဝ်းတေၶိုၼ်းႁႂ်ႈမၼ်းၶိုၼ်းထုၼ်းလႆႈၸိူင်ႉႁိုဝ်ၼႆဝႃႈ။ ႁဵတ်းၸိူင်ႉႁိုဝ်သေလႄႈ တေလႆႈ ဢၼ်ႁဝ်းလူင်းၸိလိၵ်ႈၵႂႃႇ ဢမ်ႇႁၢႆၵႂႃႇလၢႆလၢႆသေ တေလႆႈငိုၼ်း ႁဵတ်းၸိူင်ႉႁိုဝ်တေလႆႈမႃးၼမ်ႉတွၼ်း လႆႈပႃးတူၼ်ႈထုၼ်းသေလႄႈ ၼမ်ႉတွၼ်းပႃးၼႆဝႃႈ။ ႁဝ်းမႃးတူၺ်းၶႃႈ။ ၼႆႉပီႈၼွင်ႉၶဝ်ႁူႉၸၵ်းၵၼ်ၶႃႈ ပဵၼ်ၸဝ်ႈၶွင်ၵိတ်ႉၸၵၢၼ်ၼႆဝႃႈ တၢင်းမိူင်းထႆးႁွင်ႉဝႃႈ ပဵၼ်ၸဝ်ႈၶွင်လၢၼ်ႉ ယႂ်ႇၼႃႇ လူင်းၸိလိၵ်ႈၵေႃႈၼမ်ၼႃႇ တွၼ်ႈတႃႇတေဢဝ်ၼမ်ႉတွၼ်းၼႆႉ တွၼ်ႈတႃႇတေၶၢႆၶူဝ်းၶွင်ဢွၵ်ႇၼႆႉ ပေႃးၶၢႆၶူဝ်းၶွင်ၸိူဝ်းၼႆႉဢွၵ်ႇဢမ်ႇမူတ်းၼႆၵေႃႈ ငိုၼ်းဢၼ်တီႈႁဝ်းလူင်းၸိလိၵ်ႈၵႂႃႇ မၼ်းၵေႃႈၵိုတ်းယူႇၼႂ်းၶူဝ်းၶွင်ၼႆႉ ၸွင်ႇၸႂ်ႈပီႈၼွင်ႉၶဝ်ဝႃႈ။ ပေႃးပီႈၼွင်ႉၶဝ်မီးငိုၼ်းၼမ်တႄႉတႄႉ ပီႈၼွင်ႉၶဝ်ႁဵတ်းၼႃႈၵၢၼ်ၸိူင်ႉလႂ်လႆႈၶႃႈ တႄႉၼမ်ႉတွၼ်းမၼ်း ၶႂ်ႈလႆႈ 1 လိူၼ် 100,000 ၼႆ ႁဝ်းလူဝ်ႇလူင်းၸိလိၵ်ႈၵႃႈႁိုဝ်ၶႃႈ ပီႈၼွင်ႉၶဝ်ဝႃႈ။ 10,000 20,000 တႄႉဢမ်ႇလႆႈၶႃႈ ငိုၼ်းထႆးၼႆႉ တွၼ်ႈတႃႇတေလူင်းၼႆႉ ပေႃးပဵၼ်ငိုၼ်းတၢင်းမိူင်းႁဝ်းၼႆႉ ႁူဝ်ပၢၵ်ႇလၢၼ်ႉမၼ်း တႃႇတေပဵၼ်ၸဝ်ႈၶွင်လၢၼ်ႉယႂ်ႇယႂ်ႇၸိူင်ႉၼႆ ၸွင်ႇၸႂ်ႈၶႃႈ။ ၶူဝ်းၶွင်တွၼ်ႈတႃႇတေၶၢႆဢွၵ်ႇ ၼိုင်ႈဢၼ်သွင်ဢၼ်ၼႆႉ တႃႇတေလႆႈၼမ်ႉတွၼ်းမၼ်းပဵၼ်ႁူဝ်ပၢၵ်ႇ ႁူဝ်မိုၼ်ႇ ႁူဝ်သႅၼ်မၼ်းၼႆႉ မၼ်းလူဝ်ႇလူင်းၸိလိၵ်ႈၼမ်ၶႃႈ ပီႈၼွင်ႉၶဝ်ၶႃႈ။ ၼႆႉၶဝ်ဝႃႈ ပေႃးၶႂ်ႈလႆႈၵမ်းလႆ 1 လိူၼ် 100,000 ၼႆဝႃႈ ၼမ်ႉတွၼ်း 1 လိူၼ် 100,000 ၼႆႉ ยอดขายได้ 500,000 ၼႆဝႃႈ ပေႃးၶၢႆဢွၵ်ႇၵႂႃႇလႆႈ 500,000 ၼႆႉ ႁဝ်းၸင်ႇလႆႈၼမ်ႉတွၼ်းဝႃႈ 20% ၼႆဝႃႈ။ တႃႇတေလႆႈၼမ်ႉတွၼ်း ၼႂ်းငိုၼ်း 500,000 ၼႆႉ ႁဝ်းတေလႆႈၼမ်ႉတွၼ်းမၼ်း 20% ၼႆႉ ႁဝ်းတႃႇတေလႆႈငိုၼ်း 100,000 ၼႆႉ ႁဝ်းလူဝ်ႇလူင်းၸိလိၵ်ႈၵႃႈႁိုဝ်ၼႆဝႃႈ ႁဝ်းလူဝ်ႇလူင်းၸိလိၵ်ႈ 400,000 ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ႁဝ်းၶႂ်ႈလႆႈၼမ်ႉတွၼ်းၶဝ် 100,000 ၼိုင်ႈလႂ်ၼႆႉ ႁဝ်းလူဝ်ႇလူင်းၸိတ်ႉလိၵ်ႈ ပဵၼ်ႁူဝ်သႅၼ် 4-500,000 5-600,000 ၶႃႈ ၸင်ႇလႆႈၼမ်ႉတွၼ်း 100,000။ ႁဝ်းမႃးတူၺ်းၶႃႈ ပေႃးႁဝ်းယုတ်းၶၢႆၼႆဝႃႈ ငိုၼ်းယုတ်းၼႆဝႃႈ ပေႃးယုတ်းၶၢႆၶႃႈ ႁဝ်းဢမ်ႇၶၢႆၶႃႈ ႁဝ်းပိၵ်ႉလၢၼ်ႉၶႃႈ ႁဝ်းပိၵ်ႉလၢၼ်ႉၶႃႈ ငိုၼ်းၵေႃႈဢမ်ႇၶဝ်ႈၶႃႈ။ ယွၼ်ႉပိူဝ်ႈၼၼ်သေလႄႈ မၢင်ၵေႃႉၼႆႉ ႁဵတ်းၼႃႈၵၢၼ်ၸိူင်ႉၼႆသေလႄႈ ပဵၼ်ၼီႈၵေႃႈၼမ်ၼႃႇ။ ယွၼ်ႉပိူဝ်ႈဝႃႈ ငိုၼ်းဢၼ်တီႈၵႂႃႇၵိုတ်းဝႆႉၼႂ်းၶူဝ်းၶွင်ၵေႃႈ မၼ်းပဵၼ်ငိုၼ်းႁဝ်းလၢႆလၢႆၶႃႈလူး၊ ၶူဝ်းၶွင်ၶၢႆဢွၵ်ႇမူတ်း ၸွင်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ၼႆၶႃႈ တႄႇၼႃႈၵၢၼ်ႁဝ်းၼႆႉ မၼ်းပဵၼ်ၼႃႈၵၢၼ်ၸိူင်ႉလႂ် ၸိူင်ႉႁိုဝ်ၼႆၶႃႈ။ ၼႃႈၵၢၼ်ၶိူဝ်းယႂ်ႇၶိူဝ်းယႂ်ႇ တီႈၶႃႈဝႃႈၼၼ်ႉ ၶဝ်ဝႃႈ หนึ่งคนคือหนึ่งเครือข่ายขนาดใหญ่ที่ไม่มีวันสิ้นสุด ၼႆဝႃႈ။ ပေႃးၵႂၢမ်းထႆးဝႃႈ ၼိုင်ႈၵေႃႉၼႆႉ ပဵၼ်ၼိုင်ႈၶိူဝ်းၶၢႆႇ ၼိုင်ႈၶိူဝ်းယႂ်ႇ တွၼ်ႈတႃႇပီႈၼွင်ႉၶဝ် ဢမ်ႇမီးဝၼ်းမူတ်းၶႃႈ။ ႁဵတ်းၼႃႈၵၢၼ်ၸွမ်းၵူၼ်းၶႃႈ။ ၼိုင်ႈၵေႃႉၼႆႉ ပဵၼ်ၼိုင်ႈၶိူဝ်းၶၢႆႇၶၼၢတ်ႇယႂ်ႇၶႃႈ။ ၼိုင်ႈၵေႃႉၼႆႉ တေမီးဢူၺ်းၵေႃႉတႆးၵေႃႉတႆးသႄႈ ပီႈၼွင်ႉတႆးၵေႃႉတႆးသႄႈ ၵူႈမိူင်းမိူင်း ၵူႈဝၢၼ်ႈဝၢၼ်ႈၼႆႉ။ ပေႃးၵေႃႉလႂ်ဢမ်ႇမီးတႆးၵေႃႉ ဢမ်ႇလူဝ်ႇႁဵတ်းၶႃႈ ၼႃႈၵၢၼ်ၼႆႉ။ ပေႃးၵေႃႉလႂ်မီးတႆးၵေႃႉ ၸွင်ႇႁဵတ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ ၼိုင်ႈၵေႃႉၼႆႉ ပဵၼ်ၶိူဝ်းၶၢႆႇ ၼိုင်ႈၶိူဝ်းၶၢႆႇ ၶိူဝ်းယႂ်ႇၼႆဝႃႈ။ พนักงานประจำที่ต้องการรายได้เสริม ၼႆဝႃႈ။ ၵေႃႉဢၼ်ပဵၼ်ၵူၼ်းႁဵတ်းၼႃႈၵၢၼ် ယူႇၵူႈမိူဝ်ႈၵူႈဝၼ်းၼႆႉ ၵေႃႈၸွင်ႇၶႂ်ႈမီးငိုၼ်းထႅင်ႈၶႃႈ။ ပေႃးၶႂ်ႈမီးငိုၼ်းၼႆၵေႃႈ မႃးႁဵတ်း မႅင်ႇၶိင်ႇၶၢဝ်းယၢမ်းသေ မႃးႁဵတ်းၼႃႈၵၢၼ်လႆႈၵမ်းလဵဝ်ၶႃႈ။ เจ้าของกิจการที่จะเป็น เจ้าของกิจการที่จะเปิดธุรกิจเพิ่ม ၼႆဝႃႈ။ ၵေႃႉဢၼ်ပဵၼ်ၸဝ်ႈၶွင်လၢၼ်ႉယဝ်ႉ ၸွင်ႇၶဝ်ၶႂ်ႈမီးငိုၼ်းထႅင်ႈၼႆ ပေႃးၶႂ်ႈမီးၼႆၵေႃႈ ၶႂ်ႈမီးၼႃႈၵၢၼ်ထႅင်ႈၼႆၵေႃႈ မႅင်ႇၶိင်ႇၶၢဝ်းယၢမ်း မႃးႁဵတ်းၼႃႈၵၢၼ်ၸွမ်းလႆႈၵမ်းလဵဝ်ၶႃႈ။ ၶၢဝ်းတၢင်းမၼ်းဢမ်ႇႁိုင်ၶႃႈ ၼႃႈၵၢၼ်ၼႆႉ။ นักลงทุนที่ได้สินค้าด้วย ၼႆႉ ၵေႃႉလႂ်ပဵၼ်ၼၵ်ႉလူင်းတိုၼ်းၼႆဝႃႈ ၶႂ်ႈမႃးႁဵတ်းၼႃႈၵၢၼ်ၸွမ်းသေလႄႈ ၶႂ်ႈႁႂ်ႈလႆႈၶူဝ်းၶွင်ပႃး လႆႈၵေႃႈၶဝ်ႈမႃးႁဵတ်းၸွမ်းၼႆဝႃႈ တွၼ်ႈတႃႇပီႈၼွင်ႉၶဝ်ၵူႈၵေႃႉ။ คนรักสุขภาพ ၼႆႉ ၵေႃႉဢၼ်ႁၵ်ႉတူဝ်ၸဝ်ႈၵဝ်ႇသေလႄႈ ႁၵ်ႉပၢႆးယူႇလီတူဝ်ၸဝ်ႈၵဝ်ႇ ၵေႃႈၶဝ်ႈမႃးႁဵတ်းၼႆႉ ပႃးၼႃႈၵၢၼ်ၼႆႉၼႆဝႃႈ။ นักขายออนไลน์ ၼႆႉ ၵေႃႉလႂ်ၶၢႆဢွၼ်ႊလၢႆႊယူႇယဝ်ႉၼႆၵေႃႈ ၶိုၼ်းၶဝ်ႈမႃး မႅင်ႇၶိင်ႇၶၢဝ်းယၢမ်းသေလႄႈ မႃးႁဵတ်းၼႃႈၵၢၼ်ၼႆႉလႆႈၵမ်းလဵဝ်ၶႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ธุรกิจออนไลน์ ပဵၼ်ၼႃႈၵၢၼ်ဢွၼ်ႊလၢႆႊမိူၼ်ၵၼ်ၶႃႈ။ แม่บ้านทำงานจากที่บ้าน ၼႆဝႃႈ ၵေႃႉဢၼ်ႁဵတ်းၼႃႈၵၢၼ်ယူႇတီႈႁိူၼ်းၼႆဝႃႈ ၶႂ်ႈမီးငိုၼ်းထႅင်ႈၼႆၵေႃႈ ယူႇတီႈႁိူၼ်းၵေႃႈ ႁဵတ်းၼႃႈၵၢၼ်ၼႆႉလႆႈပႃးထႅင်ႈၵမ်းၼိုင်ႈၼႆဝႃႈ။ မႅင်ႇၶိင်ႇၶၢဝ်းယၢမ်းမႃးႁဵတ်းလႆႈၶႃႈ ပီႈၼွင်ႉၶဝ်ၶႃႈ။ ႁဝ်းမႃးတူၺ်းၶႃႈ ငိုၼ်းၽၢၵ်ႇဝႃႈ 50,000 ဝၢတ်ႇၼႆဝႃႈ ငိုၼ်းၽၢၵ်ႇၼႆႉ 50,000 ဝႃႈ တႃႇ 3 လိူၼ်ၼႆႉ ႁဝ်းတေလႆႈလွၵ်ႇပႅၵ်ႇမၼ်းမႃးၼႆႉ တႃႇ 500 ငိုၼ်းထႆးၼႆႉ ၵေႃႈၽၢၵ်ႇဝႆႉတီႈပၢၼ်ႇၶႃႈ တႃႇ 50,000 တႃႇ 3 လိူၼ်ၼႆႉ လွၵ်ႇမၼ်း ၶီႈမၼ်းတေဢွၵ်ႇမႃးၼႆႉ 500 ၸွင်ႇၸႂ်ႈၼႆဝႃႈ ပီႈၼွင်ႉၶဝ်ၶႃႈ။ ขยายฝากเงินมาลงทุน ၼႆဝႃႈ ႁဝ်းဢဝ်ငိုၼ်းတီႈႁဝ်းတေၵႂႃႇၽၢၵ်ႇဝႆႉတီႈပၢၼ်ႇသေလႄႈ မႃးလူင်းၸိတ်ႉလိၵ်ႈၸွမ်းၼႃႈၵၢၼ်ၼႆႉတူၺ်းၼႆဝႃႈ။ 1 MT ၼႆႉ 46,000 ၸွင်ႇၸႂ်ႈၶႃႈ။ ဢၼ်တီႈၵိုတ်းဝႆႉ 4,000 ၼၼ်ႉ ဢဝ်ပီႈၼွင်ႉၶဝ်ၵႂႃႇၸႂ်ႉၸၢႆႇၶႃႈ၊ ဢဝ်မႃးၽၢၵ်ႇဝႆႉတီႈၼႃႈၵၢၼ်ၼႆႉ 46,000။ သူတေလႆႈဢီႈသင်ၼႆဝႃႈ ပီႈၼွင်ႉၶဝ်တေလႆႈဢီႈသင်ၼႆဝႃႈ။ ၼိုင်ႈ တေလႆႈၶူဝ်းၶွင်ၵႂႃႇ 36 ဢႅပ်ႇၶႃႈ ၸွင်ႇၸႂ်ႈၶႃႈ။ ၼိုင်ႈ ၶူဝ်းၶွင်တီႈလႆႈၵႂႃႇ 36 ဢႅပ်ႇၼၼ်ႉ ၶေႃႈထီႉၼိုင်ႈ ႁႂ်ႈဢဝ်ၵႂႃႇၵိၼ် တွၼ်ႈတႃႇပၢႆးယူႇလီတူဝ်ၸဝ်ႈၵဝ်ႇၼႆဝႃႈ။ သွင် ဢဝ်ၵႂႃႇတတ်းၶျိမ်းၼႆဝႃႈ၊ ဢဝ်ၵႂႃႇပၼ်ပီႈၼွင်ႉ တီႈဢၼ်ၶႂ်ႈႁဵတ်းၼႃႈၵၢၼ်ၼႆႉ ၸိမ်းတူၺ်းၶႃႈ။ တႄႉဢမ်ႇၸႂ်ႈဝႃႈ ႁႂ်ႈၵႂႃႇၸိမ်းၵူႈၵေႃႉၸိူင်ႉၼၼ်ၶႃႈ ဢမ်ႇၸႂ်ႈၶႃႈ။ ၵေႃႉလႂ်ၶႂ်ႈမႃးႁူမ်ႈၼႃႈၵၢၼ်ၼႆႉ ၸွင်ႇပၼ်ၸိမ်းၶႃႈၼႃႈ။ သၢမ် หมุนเวียน ၼႆဝႃႈ ဢဝ်ၵႂႃႇပၼ်ႇၼႂ်းၼႃႈၵၢၼ်ႁဝ်းၶိုၼ်းၶႃႈ။ ပေႃးဝႃႈ တႆးၵေႃႉၶႂ်ႈလႆႈသွင်ဢႅပ်ႇ တႆးၵေႃႉၵေႃႉၼႆႉၶႂ်ႈလႆႈသၢမ်ဢႅပ်ႇၼႆၵေႃႈ ႁဝ်းၵေႃႈဢဝ်ၶူဝ်းၶွင်တီႈႁဝ်းလူင်းၵႂႃႇ 36 ဢႅပ်ႇၼႆႉ ပၼ်ၶဝ်ၶႃႈ သွင်ဢႅပ်ႇ။ မၢင်ၵေႃႉၶႂ်ႈၵိၼ် 12 ဢႅပ်ႇၼႆၵေႃႈ ႁဝ်းၵေႃႈပၼ်ၶဝ် 12 ဢႅပ်ႇ။ တီႈၶဝ်လူင်းၸိတ်ႉလိၵ်ႈမႃး ႁဝ်းၶိုၼ်းဢဝ်မႃးလူင်း ဢဝ်ၶဝ်ၶဝ်ႈၸုမ်းပႃး ၶူဝ်းၶွင်တီႈလႆႈမႃး ႁဝ်းၶိုၼ်းသူင်ႇမႃးတၢင်းႁိူၼ်းႁဝ်း ႁဝ်းတေလႆႈၶွင်မႂ်ႇပၼ်ႇၵႂႃႇပၼ်ႇမႃးၸိူင်ႉၼႆၶႃႈ။ ၶူဝ်းၶွင်ဢမ်ႇႁၢႆၶႃႈၼႃႈ ပီႈၼွင်ႉၶဝ်ၶႃႈ။ သီႇ ขายได้ ขายได้ก็ขาย ၼႆဝႃႈ ပေႃးၶၢႆလႆႈၵေႃႈၶၢႆၶႃႈ။ ၵေႃႉလႂ်ၶႂ်ႈၸိမ်းတူၺ်း ၼိုင်ႈၵွင်ႇ ၼိုင်ႈဢႅပ်ႇ သွင်ဢႅပ်ႇၼႆၵေႃႈၶၢႆ၊ ပေႃးၶဝ်ပႆႇၶႂ်ႈႁဵတ်းၼႃႈၵၢၼ်ၼႆၵေႃႈ ၶၢႆပၼ်ၶဝ်ၵိၼ်တူၺ်းၶႃႈ။ ၼႆၶႃႈ ပီႈၼွင်ႉၶဝ်ၶႃႈ။ ပေႃးပဵၼ် MT ယဝ်ႉ ၸွင်ႇမီးၵူၼ်းတႆးၵေႃႉတႆးသႄႈ ဢၼ်တီႈႁဝ်းၶႂ်ႈပၼ်ၼႃႈၵၢၼ်ၼႆႉ ႁႂ်ႈၶဝ်ႁဵတ်းၸွမ်း ႁႂ်ႈၶဝ်လႆႈမိူၼ်ႁဝ်း။ ပေႃးၶဝ်မႃးလူင်း MT ႁဝ်းၵေႃႈတေလႆႈ ၶဝ်ၵေႃႈတေလႆႈၶူဝ်းၶွင်မိူၼ်ႁဝ်းၶႃႈ။ တႄႉႁဝ်းတေလႆႈဢီႈသင်ဢႃႈ၊ ႁဝ်းတေလႆႈၵႃႈၶွမ်ႇမိသျိၼ်ႇမၼ်းၵမ်းလဵဝ်ၶႃႈ။ 1 MT ၶဝ်ႈမႃးၼႆႉ ႁဝ်းတေလႆႈ 12,000၊ သွင်ၵေႃႉၵေႃႈပဵၼ် 24,000 ၶႃႈ ၸွင်ႇၸႂ်ႈၶႃႈ။ ၵႃႈၼႄႉၼမ်းၼႆဝႃႈ ၵႃႈၵပ်းသိုပ်ႇ ၶႃႈၶီႇဢွၼ်ႊလၢႆႊ။ ယွၼ်ႉပိူဝ်ႈဝႃႈ ထုၵ်ႉၵိတ်ႉႁဝ်းၼႆႉ ပဵၼ်ၶီႇ ပဵၼ်ထုၵ်ႉၵိတ်ႉဢွၼ်ႊလၢႆႊ ပဵၼ်ၼႃႈၵၢၼ်ဢွၼ်ႊလၢႆႊ။ ႁဝ်းၶီႇၼိုင်ႈၵေႃႉၶဝ်ႈမႃးၼႆႉ 1 MT ႁဝ်းတေလႆႈ 1,500၊ 2 MT ၵေႃႈတေလႆႈ 3,000 ၸွင်ႇၸႂ်ႈ ပီႈၼွင်ႉၶဝ်ၶႃႈ။ လင်တဵင်ႈၶိုၼ်းၼႆႉ ပဵၼ်ၵႃႈၸပ်းၵူႈ 18 ၶူႈ MT သၢႆႉ MT ၶႂႃၼႆႉ ႁဝ်းၵေႃႈတေလႆႈ 6,120 ၵႃႈၸပ်းၵူႈၼႆဝႃႈ။ ပွင်းၵၼ်ၼႆႉ ႁဝ်းတေလႆႈ 33,120 ၶႃႈ။ ၸွင်ႇပႃးၶိုၼ်းတိုၼ်းၶႃႈ၊ ဢမ်ႇပႆႇၶိုၼ်း တေၶိုၼ်းယဝ်ႉ ဢမ်ႇပႆႇၶိုၼ်းၶႃႈ။ ၵမ်းၼႆႉ ႁဝ်းလူင်းၵႂႃႇၸွႆႈ တႆးၵေႃႉသွင်ၵေႃႉၼႆႉ ႁႂ်ႈၶဝ်မီး ဢႅမ်ႇတီႇသၢႆႉ ဢႅမ်ႇတီႇၶႂႃ ၸွႆႈၵၼ်ႁဵတ်းၶႃႈၼႃႈ။ ၵၢၼ်ၼႆႉ ဢမ်ႇပွႆႇၽႂ် ႁဵတ်းၵေႃႉလဵဝ်ၶႃႈ။ ၸွႆႈၵၼ်ႁဵတ်းသေလႄႈ ၶဝ်ၵေႃႈလႆႈဢွႆးၵေႃႉၶဝ်မႃး သွင်ၵေႃႉ ၾင်ႇသၢႆႉၾင်ႇၶႂႃ ၶဝ်ၵေႃႈတေလႆႈငိုၼ်း 33,120 မိူၼ်ႁဝ်း ၸွင်ႇၸႂ်ႈ။ ႁဝ်းတေလႆႈဢီႈသင်ၵမ်းၼႆႉ ႁဝ်းတေလႆႈသွင်ၵူႈၶႃႈ။ ဢႅမ်ႇတီႇသၢႆႉ ဢႅမ်ႇတီႇၶႂႃ မႃးၸပ်းၵူႈၵၼ် ႁဝ်းတေလႆႈသွင်ၵူႈ။ သွင်ၵူႈၼႆႉ ၼိုင်ႈၵူႈ 6,120 သွင်ၵူႈၵေႃႈ ၵႃႈႁိုဝ်ၶႃႈ 12,240 ဝၢတ်ႇ။ မႃးပွင်းၵၼ်တင်းဢၼ်ႁဝ်းလႆႈမႃးတၢင်းၼိူဝ်ၼၼ်ႉ ႁဝ်းလႆႈ 45,360 ဝၢတ်ႇ။ ႁဝ်းၶိုၼ်းတိုၼ်းယဝ်ႉ ႁဝ်းလႆႈၸရိၵ်ႈမၼ်းယဝ်ႉၼႆ ၶူဝ်းၶွင်တီႈႁဝ်းလႆႈ 36 ဢႅမ်ႇၼၼ်ႉ မိူၼ်တီႈႁဝ်းလႆႈၵႂႃႇၵိၼ်ၾရီး ၸွင်ႇၸႂ်ႈၶႃႈ။ ယွၼ်ႉပိူဝ်ႈၼၼ်သေလႄႈ ၵမ်းၼႆႉ ပေႃးႁဝ်းလႆႈၸရိၵ်ႈမၼ်းမိူဝ်ႈလႂ် ဢၼ်တီႈႁဝ်းလူင်းၵႂႃႇၼၼ်ႉသေလႄႈ ၵမ်းတေႃႇပႆၼႆႉ ႁဝ်းတေလႆႈၵိၼ်ၶူဝ်းၶွင်ၾရီး ၸွင်ႇၸႂ်ႈၶႃႈ သေလႄႈ ႁဝ်းတေမီးၵမ်းလႆၶႃႈ။ မႃးတူၺ်းၶႃႈ ပေႃးႁဝ်းလႆႈငိုၼ်းတိုၼ်းၶိုၼ်းယဝ်ႉသေလႄႈ ၵမ်းၼႆႉ ႁဝ်းတေလႆႈၵမ်းလႆၸိူင်ႉႁိုဝ်ၶႃႈ။ 1S ၽႂ်ႁွင်ႉမႃးၵေႃႈဢမ်ႇႁူႉ။ 1S တႆးၵေႃႉႁွင်ႉမႃး ၵေႃႉဢၼ်ႁွင်ႉမႃး တေလႆႈၵႃႈႁိုဝ်ၶႃႈ 600။ ႁဝ်းဢမ်ႇၸႂ်ႈၵူၼ်းႁွင်ႉမႃး ႁဝ်းတေဢမ်ႇလႆႈၶႃႈ။ ႁဝ်းတေလႆႈၵႃႈၸပ်းၵူႈ ၾင်ႇသၢႆႉၾင်ႇၶႂႃ မႃးၸပ်းၵူႈ ပၼ်ႁဝ်းၼိုင်ႈၵူႈ ႁဝ်းတေလႆႈၶႃႈ ၵႃႈႁိုဝ် လင်တဵင်ႈၶိုၼ်း ႁဝ်းတေလႆႈယူႇ 340 ဝၢတ်ႇ။ ပူၼ်ႉၵႂႃႇ 1 လိူၼ် 2 လိူၼ် ၸွင်ႇတေမီးၶႃႈ။ 1 ဝၼ်း 11 21 ပေႃး 1 ဝၼ်းမႃး 11 1 ဝၼ်းႁဝ်းၵေႃႈလႆႈ 3,400၊ 1 လိူၼ်ၵေႃႈ ႁဝ်းလႆႈပဵၼ်သႅၼ်ယဝ်ႉ ငိုၼ်းထႆး။ ၵမ်းၼႆႉ ႁဝ်းမႃးတူၺ်းၶႃႈ ပေႃးၼိုင်ႈၵူဝ်းၶဝ်ႈမႃးၾင်ႇသၢႆႉၼိုင်ႈၵေႃႉ ၼိုင်ႈၵူဝ်းၶဝ်ႈမႃးၾင်ႇၶႂႃၼိုင်ႈၵေႃႉ ၵေႃႉတီႈႁွင်ႉၵူဝ်းမႃး ၶဝ်တေလႆႈၵႃႈၵပ်းသိုပ်ႇမၼ်း 4,000။ တႄႇပေႃးပဵၼ်ႁဝ်း ပဵၼ်ၵူၼ်းႁွင်ႉမႃး ႁဝ်းၵေႃႈတေလႆႈ 4,000။ ပေႃးဢမ်ႇၸႂ်ႈပဵၼ်ႁဝ်းႁွင်ႉမႃး ႁဝ်းတေလႆႈၵႃႈႁိုဝ်ၶႃႈ။ ႁဝ်းဢမ်ႇလႆႈၶႃႈ 4,000၊ ႁဝ်းတေလႆႈၵႃႈၸပ်းၵူႈႁူၵ်းၵူႈၶႃႈ။ ႁူၵ်းၵူႈ ပဵၼ် 2,400။ 2,400 ၼႆႉ ပေႃးႁိုင်ႁိုင်ၵႂႃႇ ႁဵတ်းမႃး 4-5 လိူၼ်ၼႆ 1 ဝၼ်း 10 ၵူဝ်း ၸွင်ႇတေမီးၶႃႈ။ ပဵၼ်ပႆႇလႆႈၶႃႈ။ 1 ဝၼ်း 10 ၵူဝ်း 1 ဝၼ်း 24,000၊ 1 လိူၼ် ၵႃႈႁိုဝ်ၶႃႈ ပီႈၼွင်ႉၶဝ် တွပ်ႇတူၺ်းၶႃႈၼႃႈ။ ပေႃးဢႅမ်ႇတီႇသၢႆႉ ဢႅမ်ႇတီႇၶႂႃမႃး ၸိူင်ႉၼႆ ပေႃးႁဝ်းပဵၼ်ၵူၼ်းႁွင်ႉ ႁဝ်းတေလႆႈ 12,000။ ပေႃးဢမ်ႇၸႂ်ႈႁဝ်းပဵၼ်ၵူၼ်းႁွင်ႉမႃး ႁဝ်းတေလႆႈၵႃႈႁိုဝ် ၵႃႈၸပ်းၵူႈၶႃႈ။ ႁဝ်းဢမ်ႇတေလႆႈၵႃႈႁွင်ႉမၼ်း ႁဝ်းတေလႆႈၵႃႈၸပ်းၵူႈ။ ၾင်ႇသၢႆႉၾင်ႇၶႂႃမႃးၸပ်းၵူႈၵၼ် ႁဝ်းတေလႆႈ 6,120။ ပေႃးႁိုင်ႁိုင်ၵႂႃႇ 1 ဝၼ်း 10 ဢႅမ်ႇတီႇ ၸွင်ႇတေပဵၼ်လႆႈၶႃႈ။ 1 ဝၼ်း 60,000၊ 10 ဝၼ်း 600,000၊ 1 လိူၼ် လၢၼ်ႉပၢႆၶႃႈ။ ၼႆၶႃႈ ၶဝ်ဝႃႈ လူင်းတိုၼ်းၶၢင်ႈလဵဝ် ၶိုၼ်ႈတိုၼ်းမိူဝ်ႈလႂ် ၵမ်ႇရႆ 100% ဝႃႈ ဢႅမ်ႇဝိတ်ႉၼႆႉ လူင်းတိုၼ်းပွၵ်ႈလဵဝ်ၵူၺ်းၶႃႈ၊ လူင်းၸရိၵ်ႈပွၵ်ႈလဵဝ်။ ပေႃးမိူဝ်ႈလႂ်ႁဝ်းလႆႈၵမ်ႇရႆ ႁဝ်းလႆႈတူၼ်ႈတိုၼ်းႁဝ်းမႃးယဝ်ႉသေလႄႈ ၵႂႃႇၶၢဝ်းတၢင်းမိူဝ်းၼႃႈၼႆႉ တေပဵၼ်ၵမ်ႇရႆႁဝ်း 100% ၶႃႈ ပီႈၼွင်ႉၶဝ်ၶႃႈ။ မႂ်းဝႃႈ ၶႂ်ႈယွၼ်းၵူၼ်းလူင်မႃး ဢမ်ႇဝႃႈၽႂ်ႁွင်ႉၵူၼ်းမႃး သႂ်ႇလူင်းမႃးၼႆဝႃႈ คำนวณค่าจับคู่ทั้งหมด မႃးတွၵ်ႇပဵၼ်ၵႃႈၸပ်းၵူႈပၼ်ႁဝ်းတင်းမူတ်းဝႃႈ။ ဢမ်ႇဝႃႈယူႇၾင်ႇသၢႆႉႁဝ်းၵေႃႈယဝ်ႉ ၾင်ႇၶႂႃ ယူႇတၢင်းလိုၵ်ႉၵႃႈႁိုဝ်ၵေႃႈယဝ်ႉ ၾင်ႇလႂ်ၵေႃႈယဝ်ႉ ပေႃးမၼ်းမႃးယူႇၾင်ႇသၢႆႉၾင်ႇၶႂႃ ၶဝ်တေၶိတ်ႉတွၵ်ႇပၼ်ပဵၼ်ၵႃႈၸပ်းၵူႈပၼ်ႁဝ်းမူတ်းၶႃႈ။ ယွၼ်ႉပိူဝ်ႈၼၼ်ၶႃႈ ၶေႃႈလီၶွင်ၵုမ်ႇဢႅမ်ႇဝိတ်ႉၼႆႉ ႁဝ်းမႃးတူၺ်းၶႃႈ။ ၼႆႉတေပဵၼ်ၸၼ်ႉ MTX ၶႃႈ။ MTX လႆႈ MTX မႃးၼိုင်ႈၵေႃႉ ၶဝ်တေလႆႈ 35,000 ၵႃႈၶီးမၼ်း 4,400။ ၾင်ႇၼိုင်ႈ 35,000 4,400 မႃးပွင်းၵၼ်ၶႃႈ။ ၵႃႈၶႃႈၼႄႉၼမ်းမၼ်း 2 MTX ၼႆႉ ႁဝ်းတေလႆႈ 70,000 ၶႃႈ။ ၵႃႈၶီးမၼ်း ႁဝ်းတေလႆႈ 8,800။ ၵႃႈၸပ်းၵူႈမၼ်း ႁဝ်းတေလႆႈ 17,580 မႃးပွင်းၵၼ်ၶႃႈ 96,000 380။ ႁဝ်းလူင်းၵႂႃႇ 140,000 တႄႇႁဝ်းလႆႈမႃး 100,000။ ၶူဝ်းၶွင်တီႈႁဝ်းလႆႈၵေႃႈ 120 ဢႅတ်ႉ ၸွင်ႇၸႂ်ႈၶႃႈ။ မၼ်းတေၶိုၼ်ႈတိုၼ်းယဝ်ႉ တႄႇဢမ်ႇပႆႇၶိုၼ်ႈတိုၼ်းၶႃႈ။ ပေႃးႁဝ်းမႃးၸိူင်ႉၼႆၶႃႈလူး ႁဝ်းမႃးတူၺ်းၶႃႈ။ မၼ်းမႃးၼိုင်ႈၵူႈ ႁဝ်းလႆႈ 96,000 380။ ပေႃးမၼ်းမႃးသွင်ၵူႈၶႃႈလူး ပေႃးမၼ်းမႃးသၢမ်ၵူႈၶႃႈလူး မၼ်းတေလႆႈၵႃႈႁိုဝ် 280,000 300,000 ၸွင်ႇလႆႈၵမ်ႇရႆၶႃႈ။ ၼႆႉၶႃႈ ၼမ်ႉတွၼ်းမၼ်းၶႃႈ ပီႈၼွင်ႉၶဝ်ၶႃႈ။ ၼႆႉၶႃႈ ပဵၼ်ၼမ်ႉတွၼ်းၶႃႈ။ မိူၼ်ၼႆႉ ၼႃႈၵၢၼ်ၼႆႉ ပေႃးႁဝ်းမႃးဢွၼ်တၢင်းၼႆ ႁဝ်းတေယူႇတၢင်းၼိူဝ်ၶႃႈ။ တေမီးၽႂ်တႄႉဢမ်ႇႁူႉ မႃးလူင်းၸွမ်းၶႃႈ။ တေမီးၽႂ်တႄႉဢမ်ႇႁူႉၶႃႈ မႃးလူင်းၸီးပႃးၶႃႈ။ တေမီးၽႂ်ဢမ်ႇႁူႉၶႃႈ မႃးလူင်း MT ၶႃႈ။ ၼႃႈၵၢၼ်ၼႆႉ တေပဵၼ်ၸိူင်ႉၼႆၶႃႈ။ ႁဝ်းယူႇတၢင်းၼိူဝ် ႁဝ်းဢမ်ႇပႆႇလႆႈႁွင်ႉၽႂ်ၶႃႈ။ တေမီးၵူၼ်းမႃးႁဵတ်းၼႆၶႃႈ။ ပေႃးၼႃႈၵၢၼ်ၼႆႉ ၶႃႈႁဵတ်းၵူႈမိူဝ်ႈၵူႈဝၼ်း၊ တႆးၵေႃႉဢၼ်ႁဵတ်းၸွမ်းၶႃႈၵေႃႈ ႁဵတ်းၵူႈမိူဝ်ႈၵူႈဝၼ်း။ ပေႃးၵေႃႉလႂ်မႃးယူႇတီႈၼႆႈ တေမီးထိမ်းငၢၼ်းမႃးၸိူင်ႉၼႆၶႃႈ။ 1 ဢႅတ်ႉၵေႃႈ 340 ၶႃႈလူး၊ 1 ၵူဝ်းၵေႃႈ 2,400 ၶႃႈလူး၊ 1 MT ၵေႃႈ ၵႃႈႁိုဝ် 6,120 မႃးပႂ်ႉယဝ်ႉ တွၼ်ႈတႃႇပီႈၼွင်ႉၶဝ်ၶႃႈ။ တႄႇပေႃးမိူဝ်ႈၼႆႉ ပီႈၼွင်ႉၶဝ်ပႆႇမႃး မီးဢွႆးၵေႃႉမႃး ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ ပီႈၼွင်ႉၶဝ်မႃးယူႇတီႈၼႆႈ ပီႈၼွင်ႉၶဝ်ၸွင်ႇၶႂ်ႈပဵၼ်ၸိူင်ႉၼႆၶႃႈ။ ၶႂ်ႈပဵၼ်ၽႅၼ် ၶႂ်ႈပဵၼ်ဢၼ်ထီႉၼိုင်ႈႁႃႉ ဢၼ်ထီႉသွင်ႁႃႉ ၶႂ်ႈမႃးဢွၼ်တၢင်းႁႃႉ ၶႂ်ႈမႃးၵမ်းလိုၼ်းႁႃႉ ယူႇတီႈပီႈၼွင်ႉႁဝ်း တတ်းသိၼ်ၸႂ်ဢဝ်မိူၼ်ၵၼ်ၶႃႈ ၼႃႈၵၢၼ်ၼႆႉ။ ပေႃးႁဝ်းမႃးဢွၼ်တၢင်း ႁဝ်းၵေႃႈတေလႆႈယူႇတၢင်းၼိူဝ်၊ ပေႃးႁဝ်းမႃးၵမ်းလိုၼ်းသုတ်း ႁဝ်းၵေႃႈတေလႆႈယူႇၽၢႆႇတႂ်ႈပိူၼ်ႈၼႆ။ ၵေႃႈႁဵတ်းၼႃႈၵၢၼ်ၵႂႃႇၼၼ်ႉ မၼ်းတေဢမ်ႇမီးသင်တွၼ်ႈတႃႇတူဝ်ႁဝ်းၶႃႈ။ ပေႃးႁဝ်းမႃးဢွၼ်တၢင်းၼႆ ဢၼ်တႆးၵေႃႉသႂ်ႇလူင်းမႃးၼၼ်ႉ မၼ်းတေပဵၼ်ၽွၼ်းလီတွၼ်ႈတႃႇတူဝ်ႁဝ်းတင်းမူတ်းၶႃႈ။ ၼႆၶႃႈ ပေႃးမိူဝ်ႈၼႆႉ ႁဝ်းလူင်း ဢႅတ်ႉ 2,660 ပေႃးလူင်းၸီး 16,000 ၼွင်ႉၸႂ်ႈၶႃႈ။ ပေႃးၶႂ်ႈပဵၼ် MD ၼႆ ႁဝ်းတေလႆႈၽိူမ်ႉ 46,000 ၶႃႈ။ မီးၶိင်ႇၶၢဝ်းယၢမ်း 60 ဝၼ်း တွၼ်ႈတႃႇတေပဵၼ် MD ၶႃႈ။ ပေႃးပူၼ်ႉ 60 ဝၼ်း ႁဝ်းၵေႃႈတေဢမ်ႇၶိုၼ်ႈလႆႈၶႃႈၸၼ်ႉ။ ပေႃးပဵၼ်ၵူဝ်း ႁဝ်းလူင်း 16,000 ပေႃးမႃးလူင်းထႅင်ႈၵမ်း 46,000 ႁဝ်းတေလႆႈမႅၼ်ႈငိုၼ်း 62,000 ၶႃႈ။ မိူၼ်ၵၼ်ၶႃႈ တႃႇတေပဵၼ် MD ၶၢဝ်းတၢင်းယူႇလႆႈ 60 ဝၼ်း မိူၼ်ၵၼ်ၶႃႈ။ ပေႃးမိူဝ်ႈၼႆႉပဵၼ် MD ၵမ်းလဵဝ်ၶႃႈလူး လူင်းတိုၼ်းၶၢင်းလဵဝ်ဢႃႉ 46,000 ပဵၼ် MD ၵမ်းလဵဝ် လီၵႂႃႇၸွင်ႇၸႂ်ႈၶႃႈ။ လူင်းတိုၼ်းပွၵ်ႈလဵဝ် ၸူပ်းၶႃႈ ၼႃႈၵၢၼ်ၼႆႉ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၶဝ် ယူႇတီႈပီႈၼွင်ႉၶဝ် ၶႂ်ႈပဵၼ်ၸၼ်ႉႁၢင်ႈၶႃႈ ၶႂ်ႈပဵၼ်ၸၼ်ႉလႂ်ၵေႃႈ ယူႇတီႈပီႈၼွင်ႉၶဝ်ၶႃႈ။ ၼႆႉပဵၼ်ၶမ်းထၢမ်တီႈႁဝ်း ၵူၼ်းဢၼ်ၶဝ်ႈမႃးႁဵတ်းၼႃႈၵၢၼ်ၼႆႉသေလႄႈ လႆႈၵႂႃႇထူပ်းၺႃး ဢႅမ်ႇဝိတ်ႉ ၶိုဝ်း แชร์ลูกโซ่ ใช่ไหม ၼႆဝႃႈ။ ဢႅမ်ႇဝိတ်ႉၼႆႉ မၼ်းပဵၼ်ၼႃႈၵၢၼ်တီႈမၼ်းၽိတ်းပၵ်းပိူင်ၸွင်ႇၸႂ်ႈ ၼႆဝႃႈ။ ပေႃးၽိတ်းပၵ်းပိူင် ၶႃႈဢမ်ႇမႃးႁဵတ်းၶႃႈလေႃႇပီႈ။ ပေႃးၽိတ်းပၵ်းပိူင် ၸဝ်ႈၶွင်ၵုမ်ႇပၼီႇၶဝ်ဢမ်ႇႁွင်ႉ ယုၵ်ႉသိၼ်ႇမႄႈၼမီး ဢၼ်တေမီးၸိုဝ်ႈမီးသဵင်မႃးႁဵတ်းၸွမ်းလေႃႇပီႈ ၸွင်ႇၸႂ်ႈ။ ပေႃးမၼ်းၽိတ်းပၵ်းပိူင်ၼႆ ပၢၼ်ႇတီႈယႂ်ႇတီႈသုတ်းၼႂ်းမိူင်းထႆး ၸိုဝ်ႈႁွင်ႉဝႃႈ ၵသိၵွၼ်းၼႆႉ ဢမ်ႇၶဝ်ႈမႃးႁဵတ်းၼႃႈၵၢၼ်ၸွမ်းလေႃႇပီႈ။ ပေႃးမၼ်းၽိတ်းပၵ်းပိူင်ၼႆ ပေႃးပီႈၼွင်ႉၶဝ်ၵူဝ်ဝႃႈ မၼ်းၽိတ်းပၵ်းပိူင်ၼႆ သႅၼ်းပၢႆးဢူးထဵၵ်ႉၼႆႉ ဢမ်ႇၶဝ်ႈမႃးႁဵတ်းၼႃႈၵၢၼ်ၸွမ်းလေႃႇပီႈၼႆ ဝႆႉၸႂ်ဢႅမ်ႇဝိတ်ႉလႆႈၶႃႈ။ မၼ်းဢမ်ႇၽိတ်းၵူတ်းမၢႆၶႃႈ။ ขอปรึกษาคนที่บ้านก่อน ၼႆဝႃႈ ထၢမ်ၵူၼ်းတၢင်းႁိူၼ်းၸွင်ႇတေလႆႈႁႃႉ ထၢမ်လႆႈၶႃႈဢေႃႈ။ တႄႉၵူၼ်းတီႈႁိူၼ်းၼႆႉ ၸွင်ႇလႆႈမႃးထွမ်ႇၶႃႈ ၼႃႈၵၢၼ်ၼႆႉ။ ပေႃးၵူၼ်းတီႈႁိူၼ်းဢမ်ႇလႆႈမႃးထွမ်ႇၼႆ ႁႂ်ႈၼွင်ႉ ႁႂ်ႈပီႈ ႁႂ်ႈပႃႈ ႁႂ်ႈဢႃ ဢဝ်တူဝ်ၸဝ်ႈၵဝ်ႇသေ တႅပ်းတတ်းသဵၼ်ႈၸႂ်ၵူၺ်းၶႃႈ။ ယႃႇပေၵႂႃႇထၢမ်ၵူၼ်းတီႈႁိူၼ်းၵွၼ်ႇၶႃႈ။ ပေႃးဝႃႈၵူၼ်းတီႈႁိူၼ်းတေဢမ်ႇပၼ်သူႁဵတ်းၶႃႈ ယွၼ်ႉပိူဝ်ႈဝႃႈ ၶဝ်ဢမ်ႇလႆႈမႃးထွမ်ႇ ၶဝ်ဢမ်ႇႁူႉၶႃႈ ၼႃႈၵၢၼ်ၼႆႉပဵၼ်ၸိူင်ႉႁိုဝ်ၼႆ။ ပေႃးပဵၼ်ၶႃႈၼႆ ၶႃႈတေဢမ်ႇပႆႇထၢမ်ၶႃႈ ၵူၼ်းတၢင်းႁိူၼ်း။ ၶႃႈႁဵတ်းၵွၼ်ႇသေ လႆႈငိုၼ်းၵွၼ်ႇသေ ၶႃႈၶိုၼ်းဢဝ်ဝႃႈ ၶႃႈႁဵတ်းယဝ်ႉ လႆႈယဝ်ႉသေ ဢဝ်လၢႆးလႆႈ ဢဝ်ငိုၼ်းၼႆႉၵႂႃႇၼႄၶဝ်ၶႃႈ ဝႃႈၶႃႈႁဵတ်းၼႃႈၵၢၼ်ဢႅမ်ႇဝိတ်ႉယူႇၶႃႈ။ กลัวลงทุนแล้วไม่คืนทุน ၼႆ ၵူဝ်လူင်းၸရိၵ်ႈၵႂႃႇသေလႄႈ ဢမ်ႇလႆႈငိုၼ်းၶိုၼ်းၼႆဝႃႈ။ ၶႃႈၵေႃႈၵူဝ်မိူၼ်ၵၼ်ၶႃႈ ဢွၼ်တၢင်းသုတ်း ၶႃႈၵေႃႈၵူဝ်မိူၼ်ၵၼ်ၶႃႈ။ တႄႉယွၼ်ႉပိူဝ်ႈဝႃႈ ၶႃႈၶဝ်ႈမႃးသေ ၼႃႈၵၢၼ်ၼႆႉ မၼ်းဢမ်ႇၸႂ်ႈတီႈဝႃႈ လူင်းၸရိၵ်ႈသေ ဢမ်ႇလႆႈငိုၼ်းၶႃႈ။ မၼ်းယူႇတီႈဝႃႈ ႁဝ်းလူင်းၸရိၵ်ႈ ႁဝ်းၸင်ႇလႆႈႁဵတ်းၶႃႈ။ ပေႃးမိူဝ်ႈၼႆႉ ႁဝ်းလူင်းၸရိၵ်ႈၵႂႃႇ ႁဝ်းဢမ်ႇလႆႈႁဵတ်း ဢမ်ႇလႆႈႁဵတ်း ဢမ်ႇလႆႈလဵပ်ႈႁဵၼ်း ဢမ်ႇလႆႈဢီႈသင်ၼႆ ဢၼ်တီႈၶဝ်ဝႃႈ มีความเสี่ยงที่สุดคือลงทุนแล้วไม่ยอมศึกษา ဢၼ်တီႈၼႃႈၵူဝ်တီႈသုတ်းၼၼ်ႉ ႁဝ်းလူင်းၸရိၵ်ႈၵႂႃႇယဝ်ႉ ႁဝ်းဢမ်ႇလဵပ်ႈႁဵၼ်းၶႃႈ။ ၼႆၶႃႈ ဢၼ်တီႈဝႃႈ ၵူဝ်လူင်းတိုၼ်းသေလႄႈ ဢမ်ႇလႆႈငိုၼ်းၶိုၼ်း။ ပေႃးလဵပ်ႈႁဵၼ်းၼႆ မၼ်းတေလႆႈငိုၼ်းၶိုၼ်း 100% ၶႃႈ။ ไม่ถนัดงานแบบนี้ ၼႆ ႁဝ်းဢမ်ႇၵဵၵ်ႈဢေႈ ငၢၼ်းၸိူင်ႉၼႆ ႁဝ်းဢမ်ႇမေႃႁဵတ်းဢေႈ ၼႆဝႃႈ။ ပီႈၵေႃႈမိူၼ်ၵၼ်ၶႃႈ ၶႃႈၵေႃႈမိူၼ်ၵၼ်ၶႃႈ။ ၶႃႈၶဝ်ႈမႃးၼႆႉ ၶႃႈဢမ်ႇႁဵတ်းပဵၼ်ၶႃႈ ၼႃႈၵၢၼ်ၼႆႉ ယွၼ်ႉပိူဝ်ႈဝႃႈ ၶႃႈၵေႃႈယၢမ်ႈႁဵတ်းၼႃႈၵၢၼ် ဢၼ်တီႈၵူၼ်းၶဝ်ႁဵတ်းယူႇ ၵူႈမိူဝ်ႈၵူႈဝၼ်းၼၼ်ႉၵူၺ်း။ ၼႃႈၵၢၼ်ၸိူင်ႉၼႆ ၶႃႈဢမ်ႇယၢမ်ႈႁဵတ်း။ တႄႉမိူဝ်ႈၼႆႉ ပေႃးၶႂ်ႈႁဵတ်းၼႃႈၵၢၼ်တီႈဝႃႈ ႁဝ်းဢမ်ႇမေႃႁဵတ်း တႄႉပေႃးႁဝ်းမႃးလဵပ်ႈႁဵၼ်းတူၺ်း ႁဝ်းၵေႃႈတေမေႃႁဵတ်း ၸွင်ႇၸႂ်ႈၶႃႈ။ ၼႆႉၵေႃႈမိူၼ်ၵၼ်ၶႃႈ။ ၼႃႈၵၢၼ်ဢီႈသင်ၵေႃႈယဝ်ႉ ၼႂ်းမိူင်းထႆးၼႆႉၶႃႈ ၼႃႈၵၢၼ်ဢီႈသင်ၵေႃႈယဝ်ႉ ၼႂ်းၵမ်ႇၽႃႇၼႆႉၶႃႈ ပေႃးႁဝ်းဢမ်ႇႁဵတ်းတူၺ်းၼႆ ႁဝ်းၵေႃႈဢမ်ႇမေႃႁဵတ်းၶႃႈလူး ၸွင်ႇၸႂ်ႈၶႃႈ။ ၵေႃႈမိူၼ်ဢၼ်တီႈႁဝ်းၵႂႃႇႁဵတ်းၼႃႈၵၢၼ်ဝၢၼ်ႈၵေႃႈယဝ်ႉ ၼႃႈၵၢၼ်ဢၼ်ႁဝ်းႁဵတ်းၵူႈမိူဝ်ႈၵူႈဝၼ်းၵေႃႈယဝ်ႉ မႃးဢွၼ်တၢင်းသုတ်း ႁဝ်းၸင်ႇမေႃႁဵတ်းၶႃႈ ႁဝ်းၵေႃႈဢမ်ႇမေႃႁဵတ်းၶႃႈယူဝ်ႉ ႁဝ်းၵေႃႈဢမ်ႇမေႃႁဵတ်း ၸွင်ႇၸႂ်ႈၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇ ไม่ถนัดงานแบบนี้ ဢမ်ႇႁဵတ်းလႆႈ ဢမ်ႇၵဵၵ်ႈၼႆၵေႃႈ တႄႉဢၼ်မၼ်းၸၢႆႇမႃးပဵၼ်ၽွၼ်းႁပ်ႉ 1 ဝၼ်း 10,000 20,000 1 ဝၼ်း 1 လိူၼ် 100,000 200,000 ၼႆ ၶႃႈၶႂ်ႈလႆႈၸိူင်ႉၼႆၶႃႈ ၶႃႈလႆႈၽွၼ်းလီမၼ်းၸိူင်ႉၼႆၶႃႈ။ ၼႃႈၵၢၼ်ၼႆႉ ၶႃႈၵေႃႈဢမ်ႇၵဵၵ်ႈၶႃႈ ၶႃႈၵေႃႈႁဵတ်းဢမ်ႇပဵၼ်ၶႃႈ။ ယွၼ်ႉပိူဝ်ႈၼၼ် ႁႂ်ႈပီႈၼွင်ႉၶဝ် ၶဝ်ႈမႃးလဵပ်ႈႁဵၼ်းတူၺ်းၶႃႈ။ คนทำเยอะแล้วหรือยัง ၵူၼ်းၸွင်ႇႁဵတ်းၼမ်ၶႃႈ။ ၵေႃႉဢၼ်ႁူႉၸၵ်းဢႅမ်ႇဝေးၼၼ်ႉ ၸွင်ႇၼမ်ၶႃႈ။ ၵူၼ်းၸၢဝ်းၶိူဝ်းတႆးၼႆႉ ၶႃႈၼႆႉပဵၼ်ၵေႃႉဢွၼ်တၢင်းသုတ်းၶႃႈ ၵေႃႈဝႃႈလႆႈယၢမ်းၼႆႉၶႃႈၼႃႇ။ ဢမ်ႇမီးၽႂ်ႁူႉၸၵ်းၶႃႈ။ ၵူၼ်းႁူႉၸၵ်းၵႄႇၼႃႇၶႃႈၼႃႇ ပီႈၼွင်ႉတႆး ဢမ်ႇဝႃႈပီႈၼွင်ႉတၢင်းမိူင်းမၢၼ်ႈ ဢမ်ႇမီးၽႂ်ႁူႉၸၵ်းၶႃႈ ၼႃႈၵၢၼ်ၼႆႉ။ ပေႃးဢမ်ႇမီးၵူၼ်းႁူႉၸၵ်းသေ ပေႃးႁဝ်းႁူႉၸၵ်းဢွၼ်တၢင်းၼႆႉ ႁဝ်းမႃးႁဵတ်းၼႆႉ ႁဝ်းၸွင်ႇတေမၢၵ်ႈမီး ယွၼ်ႉပိူဝ်ႈဝႃႈ ႁဝ်းႁဵတ်းဢွၼ်တၢင်းၶႃႈ။ ၼႆၶႃႈ ပီႈၼွင်ႉႁဝ်းၶႃႈ။ ไม่มีเวลาทำได้ไหม ဢမ်ႇမီးၶိင်ႇၶၢဝ်းယၢမ်း ၸွင်ႇတေႁဵတ်းလႆႈၶႃႈ။ ပီႈၼွင်ႉႁဝ်းၶႃႈ ၵူၼ်းႁဝ်းၼႆႉ ၶိင်ႇၶၢဝ်းယၢမ်းမီးယူႇ 24 ၸူဝ်ႈမူင်း။ ပဵင်းၵၼ်ၵူႈၵေႃႉၶႃႈ။ တႄႇ 24 ၸူဝ်ႈမူင်းၼႆႉ ႁဝ်းမႅင်ႇဢွၵ်ႇမႃးၸိူင်ႉႁိုဝ်ၶႃႈ။ မၢင်ၵေႃႉမႅင်ႇၵေႃႈ ႁဵတ်းၵၢၼ် 8 ၸူဝ်ႈမူင်း ဢဝ်လိုဝ်ႈႁိုဝ် 8 ၸူဝ်ႈမူင်း ဢဝ်ၼွၼ်းယူႇ 8 ၸူဝ်ႈမူင်း ၸွင်ႇၸႂ်ႈၶႃႈ။ တႄႇၶိင်ႇၶၢဝ်းယၢမ်း ဢၼ်တီႈၵိုတ်းယူႇၼၼ်ႉ 8 ၸူဝ်ႈမူင်း ဢၼ်တီႈႁဝ်းလိုဝ်ႈႁိုဝ်ၼၼ်ႉ မႅင်ႇဢွၵ်ႇမႃး 1 ဝၼ်း 1 ၸူဝ်ႈမူင်း 2 ၸူဝ်ႈမူင်းသေ မႃးလဵပ်ႈႁဵၼ်းတူၺ်းသေ မႃးႁဵတ်းၸွမ်း ၸွင်ႇလီၶႃႈ။ ၶႃႈၵေႃႈ ဢမ်ႇမီးၶိင်ႇၶၢဝ်းယၢမ်းၶႃႈ ဢွၼ်တၢင်းၼၼ်ႉ။ တႄႇၵူႈမိူဝ်ႈၵူႈဝၼ်းၼႆႉ ၶႃႈမီးၶိင်ႇၶၢဝ်းယၢမ်းတဵမ်တီႈလႆႈ ယွၼ်ႉပိူဝ်ႈဝႃႈ ဝၼ်းၼၼ်ႉ ၶႃႈဢမ်ႇမီးၶိင်ႇၶၢဝ်းယၢမ်းသေ ၶႃႈလႆႈမႃးႁဵတ်းၼႃႈၵၢၼ်ၼႆႉ။ မိူဝ်ႈၼႆႉ ၶႃႈမီးၶိင်ႇၶၢဝ်းယၢမ်းတဵမ် 100% ၶႃႈ။ ไม่รู้จะชวนใคร ทำไงดี မိူဝ်ႈၼႆႉ ဢမ်ႇႁူႉဝႃႈ တေႁွင်ႉၽႂ်မႃးႁဵတ်းၼႆဝႃႈ ႁဝ်းတေႁဵတ်းၸိူင်ႉႁိုဝ်ႁဵတ်းလႆႈၼႆဝႃႈ။ ဢမ်ႇလူဝ်ႇႁွင်ႉၽႂ်ၶႃႈ၊ ႁွင်ႉတူဝ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇၶဝ်ႈမႃးၵွၼ်ႇၶႃႈ။ ၼႃႈၵၢၼ်ၼႆႉ မၼ်းဢမ်ႇၸႂ်ႈ ႁဝ်းတေၵႂႃႇႁွင်ႉပိူၼ်ႈမႃးႁဵတ်းၸွမ်းၵမ်းလဵဝ်ၶႃႈ။ ပေႃးၼႂ်းတူဝ်ၸဝ်ႈၵဝ်ႇ ဢမ်ႇပႆႇႁူႉတီႈပွင်ႇမၼ်းသေလႄႈ ဢမ်ႇၶဝ်ႈမႃးဢွၼ်တၢင်းၼႆ ၵႂႃႇႁွင်ႉတႆးၵေႃႉမႃးႁဵတ်းဢွၼ်တၢင်းၼႆ ၶဝ်ဢမ်ႇမႃးႁဵတ်းၶႃႈ။ ယွၼ်ႉပိူဝ်ႈဝႃႈ ไม่รู้จะชวนใคร ทำไงดี ဝႃႈ ႁဝ်းဢမ်ႇႁူႉဝႃႈ တေႁွင်ႉၽႂ်ၼႆဝႃႈ ႁွင်ႉတူဝ်ၸဝ်ႈၵဝ်ႇသေ မႃးလဵပ်ႈႁဵၼ်းတူၺ်းၵွၼ်ႇၶႃႈ ဝႃႈမၼ်းလီတႄႉ ဢမ်ႇလီတႄႉ။ ပေႃးလီတႄႉၼႆ ႁဝ်းႁွင်ႉတူဝ်ၸဝ်ႈၵဝ်ႇမႃး ႁဝ်းၸင်ႇၵႂႃႇႁွင်ႉတႆးၵေႃႉၶႃႈ။ ၼႆၶႃႈ ၼႃႈၵၢၼ်ၼႆႉ ไปชวนเพื่อนทำก่อนได้ไหม ဝႃႈ ถ้าเพื่อนลงจะลงด้วย ဢမ်ႇပဵၼ်သင်ၶႃႈ ၼႆဝႃႈ ႁဝ်းတေၵႂႃႇႁွင်ႉတႆးၵေႃႉမႃးႁဵတ်းတူၺ်းဢွၼ်တၢင်းၵွၼ်ႇ ႁဝ်းၶိုၼ်းႁဵတ်း ပေႃးတႆးၵေႃႉမႃးႁဵတ်း ႁဝ်းၶိုၼ်းႁဵတ်းၸွမ်း ၸွင်ႇလီ ၸွင်ႇလႆႈၶႃႈ ၼႆဝႃႈ။ လႆႈၶႃႈ ဢိူဝ်ႈ ႁဵတ်းၸိူင်ႉၼၼ်လႆႈ ဢိူဝ်ႈ တႄႇဝႃႈ တႆးၵေႃႉတေယုမ်ႇႁဝ်းၶႃႈ တႆးၵေႃႉဢမ်ႇယုမ်ႇႁဝ်းၶႃႈလူး။ မိူၼ်ၼႆ ႁဝ်းယင်းဢမ်ႇႁဵတ်း ႁဝ်းၵေႃႈလၢတ်ႈပႅတ်ႉလႅၼ်တႆးၵေႃႉဝႃႈ ႁဝ်းႁဵတ်းၼႆ မၼ်းၸွင်ႇလီၶႃႈ မၼ်းဢမ်ႇလီၶႃႈ။ ၼႃႈၵၢၼ်ၼႆႉ မၼ်းၸႂ်ႈၼႃႈၵၢၼ်ပႅတ်ႉလႅၼ်တႆးၵေႃႉတႆးသႄႈၶႃႈ။ မိူၼ်ၼႆ ႁဝ်းဢမ်ႇပႆႇလႆႈ မိူၼ်ႁဝ်းၽုၺ်ႇသႅင်ႇၼႃႇ ႁဝ်းၽုၺ်ႇသႅင်ႇလၢၼ်ႉၼိုင်ႈယဝ်ႉ ႁဝ်းတေၶၢႆ ထူဝ်ႇၾူႇဢုၼ်ႇၵေႃႈယဝ်ႉၼႆ ႁဝ်းယင်းဢမ်ႇပႆႇလႆႈႁဵတ်းထူဝ်ႇၾူႇဢုၼ်ႇမႃးၶႃႈ။ ႁဝ်းဝႃႈႁဝ်းၽုၺ်ႇသႅင်ႇ တွၼ်ႈတႃႇတေႁွင်ႉတႆးၵေႃႉမႃးၵိၼ်ၼႆ တႆးၵေႃႉမႃးထိုင်လၢၼ်ႉႁဝ်း တႆးၵေႃႉမႃးထိုင်သႅင်ႇႁဝ်း ၼႆဢႃႈ ထူဝ်ႇၾူႇဢုၼ်ႇ တီႈဝႃႈသူဝႃႈ သူၸွင်ႇယႃႇပၼ်ႁဝ်းဝႃႈ သူတေၶၢႆထူဝ်ႇၾူႇဢုၼ်ႇ ယင်းဢမ်ႇမီးၶႃႈလူးၼႆ မိူၼ်ႁဝ်းၵႂႃႇပႅတ်ႉလႅၼ်တႆးၵေႃႉတႆးသႄႈၶႃႈ။ ပေႃးမိူၼ်ၼႆ ႁဝ်းၵႂႃႇပႅတ်ႉလႅၼ်တႆးၵေႃႉတႆးသႄႈ မႃးႁဵတ်းၸိူင်ႉၼၼ် မၼ်းဢမ်ႇလီၶႃႈ ၼႃႈၵၢၼ်ၼႆႉ။ ပေႃးႁဝ်းႁဵတ်းဢွၼ်တၢင်းသေလႄႈ ၸင်ႇၵႂႃႇႁွင်ႉတႆးၵေႃႉမႃးႁဵတ်းၸွမ်း ၼႆလီတီႈသုတ်းၶႃႈ။ ลง SG ก่อนได้ไหม ค่อยมาเพิ่มวันหลัง လႆႈၶႃႈ။ လူင်း S ဝႆႉၵေႃႈယဝ်ႉၶႃႈ 2,600၊ လူင်း G ဝႆႉယဝ်ႉၵေႃႈ 16,000၊ ယူႇတီႈၶႂၢမ်းၽွမ်ႉတူဝ်ၸဝ်ႈၵဝ်ႇၶႃႈ။ ၸင်ႇၶိုၼ်ႈမႃးၽိူမ်ႉၵေႃႈလႆႈ။ ပေႃးမိူၼ်ၼႆ ႁဝ်းၶႂ်ႈလူင်းၵမ်းလဵဝ်သေလႄႈ ႁႂ်ႈမၼ်းယဝ်ႉယႃႇၼႆၵေႃႈ ႁဝ်းဢမ်ႇတေလႆႈငိုၼ်း လူင်းငိုၼ်းၼမ်။ တႄႇပေႃးသိုဝ်ႉပဵၼ်ၸၼ်ႉပဵၼ်ၸၼ်ႉဢဝ် မၼ်းတေမူတ်းငိုၼ်းၼမ် ဢၼ်မိူၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉၶႃႈ။ ဢေႃႈၶႃႈ လႆႈၶႃႈ။ ไม่มีเงินลงทุน ဢမ်ႇမီးငိုၼ်းလူင်းတိုၼ်းၶႃႈ။ ၼႃႈၵၢၼ်ၼႆႉ ၸွင်ႇႁဵတ်းလႆႈ ဢမ်ႇႁဵတ်းလႆႈၶႃႈ။ ပေႃးဢမ်ႇမီးငိုၼ်း တွၼ်ႈတႃႇတေမႃးလူင်းၸရိၵ်ႈ ဢမ်ႇဝႃႈလၢၵ်ႈၼႃႈၵၢၼ်ဢီႈသင်ၵေႃႈ ၼႂ်းလူင်ၾႃႉၼႆႉၵေႃႈယဝ်ႉၶႃႈ။ တွၼ်ႈတႃႇႁဝ်းတေဢွၵ်ႇၶၢဝ်းတၢင်း ၵႂႃႇႁႃတႆးၵေႃႉတႆးသႄႈ ႁဝ်းယင်းလူဝ်ႇၸၢႆႇၵႃႈလူတ်ႉၵႃႈၵႃး ၸွင်ႇၸႂ်ႈၶႃႈ။ ပေႃးႁဝ်းဢမ်ႇမီးၵႃႈလူတ်ႉၵႃႈၵႃး ႁဝ်းၵေႃႈဢမ်ႇလႆႈၵႃႈလူတ်ႉ ဢမ်ႇၸႂ်ႈၶႃႈ။ မိူၼ်ၼႆၵေႃႈမိူၼ်ၵၼ်ၶႃႈ ၼႃႈၵၢၼ်ၼႆႉ ၼႃႈၵၢၼ်ဢီႈသင်ၵေႃႈယဝ်ႉ ပေႃးဢမ်ႇမီးငိုၼ်း တွၼ်ႈတႃႇတေမႃးလူင်းၸရိၵ်ႈၼႆ ႁဝ်းဢမ်ႇႁဵတ်းလႆႈၶႃႈ။ ႁဝ်းတေဢမ်ႇမီးၼႃႈၵၢၼ်ၼၼ်ႉၼႆ။ ပေႃးၶႂ်ႈမီးၼႃႈၵၢၼ်ၼၼ်ႉ ႁဝ်းယွမ်းပဵၼ်ၼီႈၶဝ်သေ မႃးလူင်းၸရိၵ်ႈ ၵေႃႈယူႇတီႈႁဝ်းၶႃႈ။ ဢမ်ႇမီးငိုၼ်းတႄႉ ႁဵတ်းဢမ်ႇလႆႈၶႃႈ ၼႃႈၵၢၼ်ၼႆႉ ဢေႃႈၶႃႈ။ สินค้าเห็นผลหรือไม่ သိၼ်ၶႃးၸွင်ႇတေႁၼ်ၽူၼ်ၶႃႈ၊ ၵိၼ်ယဝ်ႉၸွင်ႇတေလႆႈၽွၼ်းလီၶႃႈ။ ပေႃးဢမ်ႇလႆႈၽွၼ်းလီၼႆ ၶႃႈဝႃႈၵုမ်ႇၼီႇၼႆႉ တေဢမ်ႇၽုၺ်ႇလႆႈမႃး ၶၢဝ်းတၢင်းႁိုင်ယၢဝ်းပဵၼ်ၼႆ။ ပေႃးဢမ်ႇလႆႈၽွၼ်းလီၼႆ ၶူဝ်းၶွင်ႁဝ်းၼႆႉ တေဢမ်ႇလႆႈႁပ်ႉသူး best ingredient ႁိုဝ် best innovation။ ပေႃးဢမ်ႇလႆႈၽွၼ်းလီ တွၼ်ႈတႃႇၵူၼ်းၼႆ ၶႃႈဝႃႈ ဢမ်ႇမီးၽႂ်ႁဵတ်းၶႃႈ ၼႃႈၵၢၼ်ၼႆႉ။ ယွၼ်ႉပိူဝ်ႈဝႃႈ ၶူဝ်းၶွင်ၼႆႉ မၼ်းလႆႈၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၵူႈၵေႃႉၶႃႈ။ ယူႇတီႈပီႈၼွင်ႉၶဝ် ၸွင်ႇၶႂ်ႈလႆႈၽွၼ်းလီမၼ်းၶႃႈ။ ၼႆၶႃႈ ၶၢဝ်းတၢင်းၵူၼ်းႁဝ်းၼႆႉ ၼႆဝႃႈ 20 ပီ ႁဝ်းလဵပ်ႈႁဵၼ်း၊ 20 ပီၼႆႉ ႁဝ်းလဵပ်ႈႁဵၼ်း ၶိုၼ်ႈၸွင်း ဢဝ်ပိင်ႇၺႃႇ တွၼ်ႈတႃႇတေမႃးႁႃငိုၼ်း ၸွင်ႇၸႂ်ႈၶႃႈ။ ပေႃး 40 ပီပူၼ်ႉၵႂႃႇယဝ်ႉၼႆ 20 ပီတင်း 40 ပီၼႆႉ တွၼ်ႈတႃႇႁႃငိုၼ်းၶႃႈ၊ ႁႃငိုၼ်း ႁဝ်း 60 ပီယဝ်ႉ ၸွင်ႇၸႂ်ႈၶႃႈ။ 20 ပီတင်း 40 ပီၼႆႉ 21 ပီ ႁဝ်းဢွင်ႇၸွင်းယဝ်ႉ 20 ပီသေလႄႈ 21 ပီထိုင် 40 ပီၼႆႉ မၼ်းပဵၼ်ၵၢင်ၵူၼ်း တီႈႁဝ်းမႃးႁႃငိုၼ်း တွၼ်ႈတႃႇတူဝ်ၸဝ်ႈၵဝ်ႇ။ 20 ပီတင်း 40 ပီ ပွင်ၵၼ်ၼႆႉ ပဵၼ် 60 ပီ။ ၶိင်ႇၶၢဝ်းယၢမ်း တီႈၵိုတ်းယူႇ 5 ပီၶႃႈ။ မၢင်ၵေႃႉၵေႃႈ ယူႇထိုင် 50၊ မၢင်ၵေႃႉၵေႃႈ ယူႇထိုင် 60၊ မၢင်ၵေႃႉ ယူႇထိုင် 70။ ၼႆၶႃႈ တီႈဝႃႈ ႁဝ်းၵိုတ်းလိူဝ် ၶိင်ႇၶၢဝ်းယၢမ်း 5 ပီၼႆႉ တွၼ်ႈတႃႇတေမႃးၸႂ်ႉၶၢဝ်းတၢင်းမၼ်း ၵႄႇၼႃႇၶႃႈပီႈ။ တီႈၼႆႈၶႃႈ မၼ်းပဵၼ်ၸိူင်ႉႁိုဝ်ၼႆ ၼိုင်ႈ တူၺ်းလုပ်ႈၵူၼ်းၼႆႉၶႃႈ။ ၼိုင်ႈ ႁဝ်းတင်းမူတ်းၶႃႈ ပီႈၼွင်ႉတႆးၵေႃႉတႆးသႄႈ ပီႈၼွင်ႉပေႃႈမႄႈတင်းမူတ်း လုၵ်ႈလၢင်းႁဝ်း ႁဝ်းပဵၼ်ၵူၼ်းၵေႃႉလဵဝ် တီႈၸွႆႈၵမ်ႉပၼ်။ သွင် လူတ်ႉၵႃး၊ သၢမ် ႁိူၼ်းတႄႉ တွၼ်ႈတႃႇႁဝ်းၵေႃႉလဵဝ် တႃႇတေ ၸွႆႈႁႄႉၵင်ႈပၼ်တင်းမူတ်း တွၼ်ႈတေႁႃငိုၼ်းမႃးပၼ်တင်းမူတ်း။ ပေႃးဝၼ်းလႂ်ႁဝ်းလူမ်ႉၵႂႃႇသေလႄႈ ႁဝ်းဢမ်ႇယူႇ ၵူၼ်းၼႂ်းႁိူၼ်းၼႂ်းယေးႁဝ်း ၵႃးဢၼ်တီႈႁဝ်းသိုဝ်ႉဝႆႉ ႁိူၼ်းတီႈႁဝ်းသိုဝ်ႉဝႆႉ မၼ်းၵေႃႈတေလူမ်ႉၵႂႃႇမူတ်းၶႃႈ။ ၼႆႉၶႃႈ ၼႃႈၵၢၼ်ၵူၼ်းမိူင်းယၢမ်းလဵဝ်ၼႆႉ။ တႄႉၼႃႈၵၢၼ်ဢၼ်တီႈၶႃႈလၢတ်ႈၼႆႉ မၼ်းပဵၼ်ၸိူင်ႉၼႆၶႃႈ။ 20 ပီၼႆႉ လဵပ်ႈႁဵၼ်းမိူၼ်ၵၼ်ၶႃႈၼႃႈ၊ လဵပ်ႈႁဵၼ်း တွၼ်ႈတႃႇၶိုၼ်ႈၵျွင်း တွၼ်ႈတႃႇဢဝ်ပိင်ႇၺႃႇ။ တႄႉႁဝ်းမႃးႁဵတ်းၼႃႈၵၢၼ်ၼႆႉ 5 ပီ ပႅင်ႇဢွၵ်ႇၶိင်ႇၶၢဝ်းယၢမ်းမၼ်း 5 ပီသေလႄႈ ႁဝ်းမႃးလဵပ်ႈႁဵၼ်းတူၺ်း မၼ်းတႄႉတႄႉဝႃႈဝႃႈ မၼ်းႁဵတ်းၸိူင်ႉႁိုဝ် တႃႇတီႈၵိုတ်းလိူဝ် 40 ပီၼၼ်ႉ ပဵၼ်ၶိင်ႇၶၢဝ်းယၢမ်း တွၼ်ႈတႃႇႁဝ်းၶႂ်ႈၵႂႃႇႁဵတ်းဢီႈသင်ၵေႃႈလႆႈ ၸွင်ႇၸႂ်ႈၶႃႈ။ ငၢၼ်းလဵင်ႉၸီးဝိတ်း ငၢၼ်းတွၼ်ႈတႃႇတေမႃးလဵင်ႉၸီးဝိတ်းၵူၺ်းဝႃႈ ၾင်ႇၼၼ်ႉ။ တႄႉၾင်ႇႁဝ်းၼႆႉ ပဵၼ်ငၢၼ်းသၢင်ႈၸီးဝိတ်းၼႆဝႃႈ၊ ၾင်ႇၼႆႉပဵၼ်ငၢၼ်းသၢင်ႈၸီးဝိတ်း။ ပီႈၼွင်ႉၶဝ်မႃးတူၺ်း ဢၼ်ပုင်ႇၵူၼ်းၼၼ်ႉၶႃႈ။ ပေႃးမိူဝ်ႈၼႆႉ ႁဝ်းၵေႃႈလူလႄ ၵမ်ႉၸွႆႈၵူၼ်းၼႂ်းႁိူၼ်းၼႂ်းယေးႁဝ်းသေလႄႈ ႁဝ်းမီးလူတ်ႉမီးၵႃးမီးႁိူၼ်း၊ တႄႉႁဝ်းမီးၵူၼ်းၼႂ်းၸုမ်းမႃးၵမ်ႉၸွႆႈပၼ်ၶႃႈ။ ဢမ်ႇၸႂ်ႈႁဝ်းၵေႃႉလဵဝ်ၶႃႈၼႃႈ၊ ဢမ်ႇၸႂ်ႈႁဝ်းၵေႃႉလဵဝ် ဢမ်ႇၸႂ်ႈႁဝ်းႁဵတ်းၼႃႈၵၢၼ်ၵေႃႉလဵဝ်ၶႃႈ။ မၼ်းမီးၵူၼ်းၼႂ်းၸုမ်းႁဝ်းမႃးၵမ်ႉၸွႆႈပၼ်ႁဝ်း။ ဝၼ်းၼိုင်ႈ ၾင်ႇၼႆႉႁဝ်းတူၺ်းၶႃႈ၊ ပေႃးႁဝ်းဢမ်ႇယူႇမႃး တႄႉၵေႃႈယင်းမီးၵူၼ်းၼႂ်းၸုမ်း ယင်းၵမ်ႉၸွႆႈပၼ် ၵူၼ်းၼႂ်းႁိူၼ်းၼႂ်းယေးႁဝ်းၼႆၶႃႈ။ မၼ်းႁဝ်းလူမ်ႉ ၼႃႈၵၢၼ်ႁဝ်းဢမ်ႇလူမ်ႉၶႃႈ။ ယွၼ်ႉပိူဝ်ႈၼၼ် ၼႆႉပဵၼ်ပၢႆးဝူၼ်ႉ တွၼ်ႈတႃႇပီႈၼွင်ႉၶဝ်ၶႃႈ။ ၼႆႉပဵၼ်တွၼ်ႈသွၼ်ပၼ်ပီႈၼွင်ႉၶဝ် လႆႈဝူၼ်ႉသေ လႆႈဢဝ်မႃးပဵၼ်တွၼ်ႈသွၼ်ပၼ်ပီႈၼွင်ႉၶဝ်ၶႃႈ။ งานทุกงานดีหมดၼႆဝႃႈ แต่มีรายได้ဝႃႈ။ ၼႃႈၵၢၼ် ၵူႈၸိူဝ်ႉၵူႈလွင်ႈ ၼႂ်းလူင်ၾႃႉၼႆႉ မၼ်းလီမူတ်းၶႃႈ၊ မီးငိုၼ်းၶႃႈ၊ ပေႃးႁဵတ်း မီးလၢႆးလႆႈၶႃႈ။ แต่หลายทางย่อมดีกว่าทางเดียวဝႃႈ။ ပေႃးႁဵတ်းလၢႆၸိူဝ်ႉလၢႆမဵဝ်း ย่อมดีกว่าทางเดียวၶႃႈ။ ပေႃးမိူၼ်ၼႆ ႁဝ်းႁဵတ်းၼႃႈၵၢၼ်ၼႆႉယူႇၼႆ ငိုၼ်းၶဝ်ႈမႃး ၼႃႈၵၢၼ်ၼၼ်ႉၵေႃႈမီး ႁဵတ်းၸွမ်းၵၼ်လႆႈၶႃႈ ၼႃႈၵၢၼ်ၼႆႉ။ ဢၼ်ၼႆႉၵေႃႈ တေပဵၼ်ပၢႆးၶိတ်ႉပၢႆးဝူၼ်ႉထႅင်ႈဢၼ်ၼိုင်ႈၶႃႈ။ လူတ်ႉၵႃးသီလႅင်ၼႆႉဝႃႈ ၵူႈၵေႃႉႁၼ်ၵေႃႈ ၵူႈၵေႃႉၶႂ်ႈလႆႈၼႃႇ ၶႂ်ႈလႆႈၵမ်းလဵဝ်ၶႃႈ လူတ်ႉၵႃးၼႆႉ သီလႅင်ၼႆႉ။ တႄႉပေႃးပၼ်ႁဵတ်းၼႆ ပၼ်ႁႃ တွၼ်ႈတႃႇတေဢဝ်ပၢႆးမၢၵ်ႈမီးၼႆ ဢမ်ႇဢဝ်ၶႃႈ ပီႈၼွင်ႉၶဝ်ဝႃႈ ဢမ်ႇဢဝ်ၶႃႈၼႆ။ ႁဝ်းၶိုၼ်းမႃးလိူၵ်ႈဢဝ်ပဵၼ်လူတ်ႉဢွၼ်ႇၼႆႉၶႃႈ သီသွမ်ႇၼႆႉ။ တီႈတႄႉႁဝ်းႁၼ်ၼႆႉ ႁဝ်းၶႂ်ႈလႆႈၵမ်းလဵဝ်မႃး ၵႃးလႅင်ၼႆႉ။ คนชอบสีน้ำเงินมาทั้งชีวิตဝႃႈ คนเกลียดสีแดงมาตั้งแต่เกิดၼႆဝႃႈ။ ถ้าคุณมีสิทธิ์เลือกรับหนึ่งรางวัลဝႃႈ คุณจะเลือก A หรือ B ၼႆဝႃႈ။ ႁဝ်းၵဵၵ်ႉဝႃႈ คนชอบสีน้ำเงินมาตั้งแต่ชีวิต ႁဝ်းၶႂ်ႈလႆႈ ၼႆဝႃႈ ၶူဝ်းၶွင်ဢၼ်မိူၼ်သီၼမ်ႉငိုၼ်းၼႆႉ ယွၼ်ႉပိူဝ်ႈဝႃႈ မၼ်းႁဵတ်းငၢႆႈ မၼ်းသိုဝ်ႉငၢႆႈ။ တႄႉႁဝ်းၸင်းၼႃႇဝႃႈ တွၼ်ႈတႃႇတေၶႂ်ႈလႆႈသီလႅင်ၼၼ်ႉ ယွၼ်ႉပိူဝ်ႈသင်ၼႆဝႃႈ။ ပေႃးမိူဝ်ႈၼႆႉ ႁႂ်ႈပီႈၼွင်ႉၶဝ်လႆႈႁပ်ႉသူးရၢင်းဝၼ်းဢၼ်ၼိုင်ႈၼႆဝႃႈ ပီႈၼွင်ႉၶဝ်တေဢဝ်လူတ်ႉၵႃးသီလႅင်ႁႃႉၼႆဝႃႈ၊ ပေႃးဢမ်ႇၼၼ်ၵေႃႈ တေဢဝ်လူတ်ႉၵႃးသီသွမ်ႇႁႃႉၼႆ။ ၶႃႈဝႃႈ ပီႈၼွင်ႉၶဝ်တေလိူၵ်ႈဝႃႈ လူတ်ႉၵႃးသီလႅင်။ မိူၼ်ၵၼ်ၶႃႈ၊ ၼႃႈၵၢၼ်ၼႆႉၵေႃႈ မိူၼ်ၵၼ်ၶႃႈ။ မိူဝ်ႈၼႆႉ ၼႃႈၵၢၼ်ဢၼ်တီႈၶႃႈလၢတ်ႈၵႂႃႇၼႆႉ ပီႈၼွင်ႉၶဝ်ဢမ်ႇၵဵၵ်ႉၶႃႈ၊ ဢမ်ႇၶႂ်ႈႁဵတ်းၶႃႈ။ တႄႉပေႃးမၼ်းလႆႈၽွၼ်းလီ မိူၼ်တီႈမၼ်းပၼ်မႃး ပၼ်ႁဝ်းမႃးပဵၼ်လူတ်ႉၵႃးၸိူင်ႉၼႆ ပီႈၼွင်ႉၶဝ်တေဢဝ်ဢၼ်လႅင်ႁႃႉ ဢၼ်သွမ်ႇႁႃႉၼႆ ယူႇတီႈပီႈၼွင်ႉၶဝ်လိူၵ်ႈၶႃႈ။ ၼႃႈၵၢၼ်ဢၼ်ၶႃႈႁဵတ်းၼႆႉ ၶႃႈၵေႃႈဢမ်ႇၵဵၵ်ႉၶႃႈ။ တႄႉယွၼ်ႉပိူဝ်ႈဝႃႈ မၼ်းႁႂ်ႈၽွၼ်းႁပ်ႉပၼ်ၶႃႈ လႆႈၸိူင်ႉၼႆၶႃႈ ၶႃႈၸင်ႇမႃးႁဵတ်းၼႃႈၵၢၼ်ၼႆႉၶႃႈ။ မႂ်ႇသုင်ပၼ်ပီႈၼွင်ႉၶဝ်ၶႃႈ၊ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ ဢဝ်တင်းပၢႆးႁူႉ ပၢႆးယူႇလီ မႃးသပ်းလႅင်းပၼ်ပီႈၼွင်ႉၶဝ် လႆႈၶဝ်ႈၸႂ် လွင်ႈၽႅၼ်ၵၢၼ် ၼႃႈၵၢၼ်ဢၼ်တီႈၶႃႈႁဵတ်းၼႆႉယူႇၼႆ ၶႃႈဝႃႈ ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁဵတ်းလႆႈၶႃႈ၊ ယူႇတီႈပီႈၼွင်ႉၶဝ်ၵူၺ်းၶႃႈ။ ပေႃးဢမ်ႇပွင်ႇၸႂ်ၶဝ်ႈၸႂ်ၼႆၵေႃႈ ၶိုၼ်းၵပ်းသိုပ်ႇမႃးၸူးၶႃႈ။ ၶႃႈတေပဵၼ်ၵူၼ်းသပ်းလႅင်းပၼ်ပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။